ဝူတ်ႈၼေႃႈ။ ပေႃးဝိပႃႇၵ ဝူတ်ႈပဵၼ်ဢၵျွင်း ယၢင်ႈပဵၼ်ဢၵျူဝ်း၊ ၵိလေႇသ ဝူတ်ႈပဵၼ်ဢၵျူဝ်းၼေႃႈ။ ပေႃးၵိလေႇသ ဝူတ်ႈပဵၼ်ဢၵျွင်း ယၢင်ႈပဵၼ်ဢၵျူဝ်း၊ ၵမ်ႇမ ဝူတ်ႈပဵၼ်ဢၵျူဝ်းၼေႃႈ။ ပေႃးၵမ်ႇမ ဝူတ်ႈပဵၼ်ဢၵျွင်း ယၢင်ႈပဵၼ်ဢၵျူဝ်း၊ ဝိပႃႇၵ ဝူတ်ႈပဵၼ်ဢၵျူဝ်းၼေႃႈ။ ပၼ်ႇၼုၼဝူတ်ႈၼႆႉၼေႃႈ လၢတ်ႈတူဝ်တၢင်းဝၼ်းၼေႃႈ ပၼ်ႇၼုတၢင်းဝၼ်းၼေႃႈ ၼေႃႈ။ သွင်ဝူတ်ႈၼၼ်ႉတႄႉ ဝူတ်ႈၼၼ်ႉတႄႉၼေႃႈ ႁဝ်းလၢတ်ႈလွင်ႈႁဝ်းပၼ်ႇၼေႃႈ ၵေႃႈမႆႈၼေႃႈ။ ဢၼ်ၼႆႉ ၵိလေႇသ ဝူတ်ႈသၢမ်ပႃး၊ ဢၼ်ၼႆႉ ၵမ်ႇမ ဝူတ်ႈသွင်ပႃး၊ ဢၼ်ၼႆႉ ဝိပႃႇၵ ဝူတ်ႈပႅတ်ႇပႃး ၼႆၼေႃႈ။ ဝိပႃႇၵ ဝူတ်ႈၼႆႉ မီးပႅတ်ႇဢၼ်ၼႃႇ။ ၼိပ်ႉပၢၼ်ႇၼႆႉ တေဢွၵ်ႇပူၼ်ႉဝူတ်ႈၼႆၼေႃႈ။ ပေႃးႁဝ်းဢမ်ႇဢွၵ်ႇပူၼ်ႉဝူတ်ႈၼႆ မၼ်းပဵၼ်ၸဝ်ႈၼိပ်ႉပၢၼ်ႇၼႃႇၼေႃႈ။ မိူဝ်ႈလဵဝ်ၼႆႉ ႁဝ်းယူႇၼႂ်းဝိပႃႇၵ ဝူတ်ႈၼႆႉၼေႃႈ။ ရုပ်ႈဝိၺိၺ်ႇ တေပတိသၼ်ႇထေႇ ၼႂ်းတွင်ႉမႄႈဝိၺိၺ်ႇ၊ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ ၸႃႇတိ ၸရႃႇ မရၼ ၼႆႉ ပဵၼ်ဝႆႉပႅတ်ႇဢၼ် ၼႂ်းဝိပႃႇၵဝူတ်ႈ ပဵၼ်ၶၼ်ႇထႃႇႁႃႈပႃး။ ႁဝ်းၵူႈၵေႃႉ ၵူႈၵေႃႉ တူဝ်ၸႂ်ၶွင်ႁဝ်းၼႃႇ ၵွင်ၼႆႉ တွင်းဝႆႉလီလီၼေႃႈ။ ၽွင်းဝႃႈ ဝိပႃႇၵဝူတ်ႈဝႃႈၼႆႉ ရုပ်ႈၼၢမ်ႇၶၼ်ႇထႃႇႁႃႈပႃးၵေႃႈၸႂ်ႈၼေႃႈ။ ပဵၼ်ရုပ်ႈၼၢမ်ႇၶၼ်ႇထႃႇႁႃႈပႃး တုမ်ဢၼိၵ်ႉၸ တုၵ်ႉၶ ဢၼတ်ႉတ ပဵၼ်လူႉပဵၼ်လူႉ မၼ်းပဵၼ်တုၵ်ႉၶသဵတ်ႈၸႃႇ ႁွင်ႉဝႃႈ ဝိပႃႇၵဝူတ်ႈၼႃႇ။ ဢၼ်ႁဝ်းလႆႈမႃး ဝိပႃႇၵဝူတ်ႈၼႆႉ ၵွပ်ႈပိူဝ်ႈၽႂ် ၵွပ်ႈပိူဝ်ႈၵမ်ႇမဝူတ်ႈသွင်ဢၼ်ၼႆႉ ႁဵတ်းၵၢၼ်ၼေႃႈ။ ဢၼ်ၼႆႉ သင်ႇၶႃႇရ ၵမ်ႇမၽဝၼႆႉ ႁဵတ်းၵၢၼ်သွင်ဢၼ်။ သင်ႇၶႃႇရ ၵမ်ႇမၽဝၼႆႉ ႁဵတ်းသင်လႄႈ ႁဵတ်းၵၢၼ် ၵွပ်ႈပိူဝ်ႈတူဝ်သင်ႇၵၢၼ် ပဵၼ်ၵိလေႇသဝူတ်ႈ သၢမ်ဢၼ်ၼႆႉ သင်ႇၵၢၼ်။ ပေႃးၵိလေႇသဝူတ်ႈသင်ႇၵၢၼ် ၽႂ်လႆႈႁဵတ်းၵၢၼ် ၵမ်ႇမဝူတ်ႈလႆႈႁဵတ်းၵၢၼ်။ ပေႃးၵမ်ႇမဝူတ်ႈႁဵတ်းၵၢၼ် ၽႂ်မႃးလႆႈထႅင်ႈ မႃးလႆႈၶိုၼ်းၶၼ်ႇထႃႇဝိပႃႇၵဝူတ်ႈၼႆႉ ပၼ်ႇၼုၼဝူတ်ႈၼႆႉၼေႃႈ။ ၸွင်ႇပၼ်ႇၸလူင် ပၼ်ႇၼုဝူတ်ႈၼႆႉၼေႃႈ။ မိူဝ်ႈလဵဝ်ၼႆႉ ႁဝ်းလႆႈၶၼ်ႇထႃႇႁႃႈပႃးၼႆႉၼေႃႈ။ မၼ်းလၢတ်ႈဝႆႉပႅတ်ႇဢၼ်ၼၼ်ႉၼႆႉ ဝိၺိၺ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ ၸႃႇတိ ၸရႃႇ မရၼ ၼႆႉၼႃႇ ၼႄဝႆႉလွၵ်းၼႆႉၼေႃႈ။ ဝိပႃႇၵဝူတ်ႈပႅတ်ႇပႃး တီႈတႄႉတႄႉ ပဵၼ်ရုပ်ႈၼၢမ်ႇၶၼ်ႇထႃႇႁဝ်းၼၼ်ႉၼႃႇ ၼၼ်ႉၼႃႇ။ တူဝ်ၶၼ်ႇဝိပႃႇၵဝူတ်ႈၼႆႉ တူဝ်လႄႈၸႂ်ၶွင်ႁဝ်းႁႃးၼႆႉ ဢၼ်ႁဝ်းဢိမ်ႇႁွင်ႉဝႃႈ ၵဝ်ၵဝ်ၼႆႉ ပဵၼ်တူဝ်ဝိပႃႇၵဝူတ်ႈဢေႃႈ။ မီးရုပ်ႈလႄႈၼၢမ်ႇၼႆႉ ရုပ်ႈၼႆႉၵေႃႈ လိၼ် ၼမ်ႉ လူမ်း ၾႆး၊ ၼၢမ်ႇၼႆႉၵေႃႈ ဝေႇတၼႃႇ သိၺ်ႇၺႃႇ သင်ႇၶႃႇရ ဝိၺိၺ်ႇၼႆႉ ပဵၼ်ၶၼ်ႇထႃႇႁႃႈပႃးၼႆႉ ပဵၼ်တုမ်ဢၼိၵ်ႉၸ တုၵ်ႉၶ ဢၼတ်ႉတ တုၵ်ႉၶသဵတ်ႈၸႃႇ ဝိပႃႇၵဝူတ်ႈၼႆႉ။ ၵွပ်ႈပိူဝ်ႈၵမ်ႇမဝူတ်ႈသွင်ဢၼ်ႁဵတ်းၵၢၼ်၊ ၵမ်ႇမဝူတ်ႈၼႂ်းသင်ႇၶႃႇရ ၵမ်ႇမၽဝ၊ ၵမ်ႇမဝူတ်ႈ ႁႂ်ႈမီးဢၼ်လႅင်းလႆႈႁဵတ်းၵၢၼ် ၵွပ်ႈပိူဝ်ႈၵိလေႇသဝူတ်ႈၼႂ်းသင်ႇၵၢၼ်ၼႆႉၼေႃႈ။ ၵိလေႇသဝူတ်ႈၼႆႉ မၼ်းလုၵ်ႉၵႃႈလႂ်မႃး ၵွပ်ႈပိူဝ်ႈမီးၶၼ်ႇထႃႇႁႃႈပႃးၼႆႉ မၼ်းၵေႃႈမႃးပဵၼ်ၵိလေႇသဝူတ်ႈၼၼ်ႉၼႃႇ။ လႆႈဝႃႈ ဝိပႃႇၵဝူတ်ႈပဵၼ်ဢၵျွင်း၊ ၵိလေႇသဝူတ်ႈပဵၼ်ဢၵျူဝ်း၊ ၵိလေႇသဝူတ်ႈပဵၼ်ဢၵျွင်း၊ ၵမ်ႇမဝူတ်ႈပဵၼ်ဢၵျူဝ်း။ ပေႃးၵမ်ႇမဝူတ်ႈပဵၼ်ဢၵျွင်း ဝိပႃႇၵဝူတ်ႈပဵၼ်ဢၵျူဝ်းၼႆ ပၼ်ႇၼုၼဝူတ်ႈႁႂ်ႈၼႆၼေႃႈ။ မိူဝ်ႈလဵဝ်ၼႆႉ ႁဝ်းဢွၼ်ၵၼ်ယႅၵ်ႉတြႃးၼႂ်းလွၵ်းၼႆႉ။ ႁဝ်းယႅၵ်ႉၼႂ်းရုပ်ႈၼၢမ်ႇၶၼ်ႇထႃႇႁႃႈပႃးႁဝ်းၼႆႉၼေႃႈ၊ ယႅၵ်ႉၼိူဝ်ရုပ်ႈၵေႃႈလႆႈ၊ ယႅၵ်ႉၼိူဝ်ဝေႇတၼႃႇၵေႃႈလႆႈ၊ ယႅၵ်ႉၼိူဝ်သိၺ်ႇၺႃႇ၊ ယႅၵ်ႉၼိူဝ်သင်ႇၶႃႇရ၊ ယႅၵ်ႉၼိူဝ်ဝိၺိၺ်ႇၼႆႉ ၶၼ်ႇထႃႇႁႃႈပႃးႁဝ်းၼႆႉၼေႃႈ။ ပေႃးႁဝ်းယႅၵ်ႉၼိူဝ်ရုပ်ႈၼႆ ႁွင်ႉဝႃႈ ၵႃႇယႃႇၼုပသၼႃႇ သတိပထၢၼ်ႇၼႆ လိူင်ႈလိၼ် ၼမ်ႉ လူမ်း ၾႆးၼႆႉၵေႃႈလႆႈၼေႃႈ။ ပေႃးယႅၵ်ႉၼိူဝ်ဝေႇတၼႃႇသၢမ်မဵဝ်း ႁွင်ႉဝႃႈ ဝေႇတၼႃႇၼုပသၼႃႇ သတိပထၢၼ်ႇ။ ပေႃးယႅၵ်ႉၼိူဝ်ၸႂ် ႁွင်ႉ ၸိတ်ႉတႃႇၼုပသၼႃႇ သတိပထၢၼ်ႇ။ ပေႃးယႅၵ်ႉၼိူဝ်သိၺ်ႇၺႃႇသင်ႇၶႃႇရ ႁွင်ႉဝႃႈ ထမ်ႇမႃႇၼုပသၼႃႇ သတိပထၢၼ်ႇ။ မေႃယႅၵ်ႉဢၼ်လႂ်ၵေႃႈလႆႈၼေႃႈ။ ႁဝ်းယႅၵ်ႉဢၼ်ၼႆႉၼႆၵေႃႈ ပႃးၼႆမူတ်းဢႃႈ။ ႁဝ်းယႅၵ်ႉရုပ်ႈၼႆၵေႃႈ ပႃးဝေႇတၼႃႇ ပႃးသိၺ်ႇၺႃႇသင်ႇၶႃႇရ ဝိၺိၺ်ႇဝႃႈ။ ႁဝ်းယႅၵ်ႉဝေႇတၼႃႇၼႆၵေႃႈ ပႃးရုပ်ႈ ပႃးသိၺ်ႇၺႃႇသင်ႇၶႃႇရ ဝိၺိၺ်ႇဝႃႈ။ ႁဝ်းယႅၵ်ႉဝိၺိၺ်ႇတူဝ်ၼႆႉၼႆၵေႃႈ ပႃးရုပ်ႈ ပႃးဝေႇတၼႃႇ ပႃးသိၺ်ႇၺႃႇသင်ႇၶႃႇရဝႃႈၼႆ။ တႄႇဝႃႈ ၶၼ်ႇထႃႇႁႃႈပႃးၼႆႉ ၶဝ်ႁဵတ်းၵၢၼ်ၽႂ်ၵၢၼ်မၼ်း ႁႂ်ႈပဵၼ်လူႉ ပဵၼ်လူႉၸွမ်းၵၼ်ၼႆႉၼႃႇ။ ၼႆႉ ၶၼ်ႇထႃႇႁႃႈပႃးႁဝ်းၼႆႉ ပဵၼ်တူဝ်ဝိပႃႇၵဝူတ်ႈယဝ်ႉၼႆႉ။ ပေႃးဢမ်ႇႁဵတ်းၵၢၼ်ဢွၵ်ႇလွတ်ႈ ပေႃးၼႆ ၵိလေႇသဝူတ်ႈသၢမ်ပႃးၼႆႉ မႃးၽင်ၼၼ်ႉၼႆထႅင်ႈၼေႃႈ။ ပေႃးဢမ်ႇႁဵတ်းၵၢၼ်ဢွၵ်ႇလွတ်ႈ ၸွင်ႇမႃးၽင်၊ ဢဝိၵ်ႉၸႃႇၸွင်ႇမီး ပေႃးဢမ်ႇႁဵတ်းၵၢၼ်ဢွၵ်ႇလွတ်ႈ၊ ပေႃးဢမ်ႇႁၼ်ပဵၼ်လူႉ ၸွင်ႇပဵၼ်ဢီႈသင်၊ ပေႃးဢမ်ႇႁၼ်ပဵၼ်လူႉ ပဵၼ်ဢီႈသင်၊ ပဵၼ်ဢဝိၵ်ႉၸႃႇ။ ပေႃးႁၼ်ပဵၼ်လူႉ ပဵၼ်သင်၊ ပေႃးႁၼ်ပဵၼ်လူႉ ပဵၼ်ဢီႈသင်၊ ပဵၼ်ဝိၵ်ႉၸႃႇ။ ပေႃးဢမ်ႇႁၼ်ပဵၼ်လူႉ ပဵၼ်ဢဝိၵ်ႉၸႃႇ။ ငၢႆႈငၢႆႈၼႆႉ ၸလူမ်လႃးလႃးလႃး ငၢႆႈ။ ပေႃးဢမ်ႇႁၼ်ပဵၼ်လူႉ ဢဝိၵ်ႉၸႃႇၼေႃႈ၊ ပေႃးႁၼ်ပဵၼ်လူႉၵေႃႈ ပဵၼ်ဝိၵ်ႉၸႃႇၼေႃႈ။ ပေႃးဢမ်ႇႁၼ်ပဵၼ်လူႉၵေႃႈ ဢဝိၵ်ႉၸႃႇၼႂ်းသင်ႇၶႃႇရၼၼ်ႉၼေႃႈ၊ ဢမ်ႇႁူႉၸၵ်းသဵတ်ႈၸႃႇသီႇပႃး။ သင်ႇၶႃႇရၼႆႉၵေႃႈ ႁဵတ်းၵၢၼ်ၽိတ်းတၢင်းၼႆႉတႄႉ ဢဝိၵ်ႉၸႃႇ ပိတ်ႉၸယႃႇ သင်ႇၶႃႇရၼႆႉ သြႃႇတပႄးၵၼ် ၼူၼ်ႉသွင်ဢၼ်ၼႆႉၼႃႇ။ တူဝ်ၼႆႉ ဢမ်ႇႁူႉၸၵ်းသဵတ်ႈၸႃႇသီႇပႃး၊ တူဝ်ၼႆႉၵေႃႈ ႁဵတ်းၵၢၼ်ၽိတ်းတၢင်းသၢမ်မဵဝ်း။ ပေႃးဢမ်ႇႁၼ်ပဵၼ်လူႉ ပေႃးၼႆ တၼ်ႇႁႃႇၸွင်ႇမီး။ တၼ်ႇႁႃႇၵေႃႈ ၶႂ်ႈလႆႈ ဢုပႃႇတၢၼ်ႇ ႁပ်ႉၸႂ်ၸပ်းပႅၼ်ႇ ၵႂႃႇလႆႈႁဵတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼႆႉ သွင်တူဝ်ၼႆႉ ပဵၼ်တူဝ်ႁဵတ်းၵၢၼ်။ ဢၼ်ၼႆႉပဵၼ်ဢဝိၵ်ႉၸႃႇ၊ ဢဝိၵ်ႉၸႃႇၼႂ်းသင်ႇၶႃႇရ သင်ႇၶႃႇရ လႆႈႁဵတ်း။ တၼ်ႇႁႃႇ ဢုပႃႇတၢၼ်ႇၼႆႉ တၼ်ႇႁႃႇၼႆႉ ဢမ်ႇတိုၵ်ႉၶႂ်ႈလႆႈတိၵ်းတိၵ်း ဢုပႃႇတၢၼ်ႇ ၸႂ်ၸပ်းပႅၼ်ႇ ၵမ်ႇမၽဝ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼႆႉၵေႃႈလႆႈႁဵတ်း။ သွင်ဢၼ်ၼႆႉ ပိူၼ်ႈႁွင်ႉဝႃႈ ၵမ်ႇမၽဝ တူဝ်ႁဵတ်းၵၢၼ်။ ပေႃးဢမ်ႇမီးသၢမ်ဢၼ်ၼႆႉ သင်ႇသွင်တူဝ်ၼၼ်ႉ တေလႆႈႁဵတ်းၵၢၼ် ဢမ်ႇလႆႈႁဵတ်းၵၢၼ်ၼႃႇၼေႃႈ။ ပေႃးဢမ်ႇလႆႈႁဵတ်းၵၢၼ်ၵေႃႈ ႁဝ်းဢမ်ႇလႆႈထႅင်ႈဢဝ်ဝိပႃႇၵဝူတ်ႈၼႆႉၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းႁဵတ်းၵၢၼ်ၼႆႉ ပုၼ်ႈတႃႇဢၼ်လႂ်ႁိုင်တၢႆတၢင်း ပုၼ်ႈတႃႇဢဝိၵ်ႉၸႃႇ ႁႂ်ႈပေႃးပဵၼ်ဝိၵ်ႉၸႃႇၺၢၼ်ႇပႆႇလႄႈၼေႃႈ၊ ပေႃးႁၼ်ပဵၼ်လူႉ ၸွင်ႇပဵၼ်ဝိၵ်ႉၸႃႇ။ ပုၼ်ႈတႃႇတၼ်ႇႁႃႇ ႁႂ်ႈပေႃးပဵၼ်ဢရေႃးၽပႅတ်ႈ၊ ပေႃးႁၼ်ပဵၼ်လူႉ ပေႃးၼႆ ၸွင်ႇတေၶႂ်ႈလႆႈ၊ ဢမ်ႇၶႂ်ႈလႆႈဢႃႈၼေႃႈ။ ႁဝ်းယၢၵ်ႈၼိူဝ်ၶၼ်ႇထႃႇႁႃႈပႃး ယၢၵ်ႈၼိူဝ်လုၵ်ႈ ယုၵ်ႉၵေႃႈလီ ယၢၵ်ႈၼိူဝ်ဝေႇတၼႃႇၵေႃႈလီ ယၢၵ်ႈၼိူဝ်ၸႂ်ၵေႃႈလီ၊ ပေႃးႁၼ်ပဵၼ်လူႉ ပဵၼ်လူႉ ဢမ်ႇၸႂ်ႈမႄႈၼႄႁဝ်း ဢမ်ႇပဵၼ်ဢၼတ်ႉတ ဢမ်ႇပိူင်ႇလႆႈ ဢမ်ႇပဵၼ်တုၵ်ႉၶသဵတ်ႈၸႃႇၼႄႁဝ်း တိၵ်းတိၵ်းၼႆ ၸွင်ႇႁဝ်းတေၶႂ်ႈလႆႈထႅင်ႈ။ ၸွင်ႇတေမီးၸႂ်ၶႂ်ႈပျေႃႇမူၼ်ႈ ၼိူဝ်ၵႃႇမၵုင်ႇဢႃႇယုင်ႇႁႃႈပႃး ဢမ်ႇမီးဢႃႈၼေႃႈ။ ပေႃးႁဵတ်းတြႃးႁႄႉပႅတ်ႈယဝ်ႉၼေႃႈ ပေႃးႁၼ်ပဵၼ်လူႉ ၵူဝ်ၸူဝ်ႈၵူဝ်ယၢမ်း ပေႃးၼႆၵေႃႈ တႃႇတေပျေႃႇၼႂ်းရူႇပႃႇယုင်ႇ သတ်ႉတႃႇယုင်ႇ ၵၼ်ႇထႃႇယုင်ႇ ရသႃႇယုင်ႇ ၽူတ်ႉထပႃႇယုင်ႇ ၵႃႇမၵုင်ႇဢႃႇယုင်ႇႁႃႈပႃးၵေႃႈ မၼ်းဢမ်ႇမီးဢႃႈ။ ၵွပ်ႈပိူဝ်ႈၺၢၼ်ႇမၵ်ႉၵၢင်ႇ ႁဝ်းႁဵတ်းၵၢၼ်ပႅတ်ႈယဝ်ႉ။ ပေႃးဢမ်ႇဢဝ်မၵ်ႉၵၢင်ႇႁဵတ်းၵၢၼ် ပေႃးၼႆ မၼ်းၵေႃႈပျေႃႇၼေႃႈ ၼႂ်းၵႃႇမၵုင်ႇဢႃႇယုင်ႇႁႃႈပႃးၼၼ်ႉၼႃႇ။ ၵႃႇမတၼ်ႇႁႃႇ ၽဝတၼ်ႇႁႃႇၼႆႉ တႃႇတေၶႂ်ႈလႆႈ ၽုင်ႇၽဝ ၸၢတ်ႈၽီၸၢတ်ႈၵူၼ်း ၼၢင်းၽီၼၢင်းၵူၼ်း တႃႇတေပျေႃႇၼႂ်းၽဝၸၢတ်ႈပၢၼ်ၼႆႉၼႆ ၸွင်ႇမီး။ ပေႃးႁဵတ်းၵၢၼ်တြႃး ႁၼ်ပဵၼ်လူႉ ပဵၼ်လူႉ ႁၼ်တုၵ်ႉၶ တိၵ်းတိၵ်းတႄႉ ယုမ်ႇမီးယူႇၼေႃႈ။ ၸွင်ႇတေၶႂ်ႈလႆႈထႅင်ႈႁႃႉ။ ဢမ်ႇၶႂ်ႈလႆႈၼေႃႈ။ ပေႃးတၼ်ႇႁႃႇဢမ်ႇၶႂ်ႈလႆႈၵေႃႈ ဝိၽဝတၼ်ႇႁႃႇၼႆႉ ၸွင်ႇႁဝ်းတေႁဵတ်း လူဝ်ႇလႆႈပျေႃႇဝႆႉ ပေႃးတၢႆယဝ်ႉၼႆ မႆႈၵိၼ်ၵူမ်ၸိူဝ်းၼၼ်ႉ။ ပေႃးတၢႆၵေႃႈ တူၵ်းငရၢႆး ပဵၼ်တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼေႃႈ ယင်းၶႅၼ်းၵူဝ်ဢမ်ႇၸႂ်ႈၼႃႇ။ ႁဝ်းၵူၼ်းႁဵတ်းၵၢၼ်တြႃး ယင်းၶႅၼ်းဢမ်ႇႁဵတ်းဢဝ်ဢႃႈ။ ၸင်ႇဝႃႈ ပေႃးႁၼ်ပဵၼ်လူႉ ပေႃးၼႆ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ ၸိူဝ်းၼႆႉႁႅင်ႈ မၼ်းၶႂ်ႈလႆႈ။ ပေႃးဢမ်ႇၶႂ်ႈလႆႈ ဢုပႃႇတၢၼ်ႇ ၸွင်ႇၸၢင်ႈၸႂ်ၸပ်းပႅၼ်း ဢမ်ႇၸၢင်ႈၸပ်းပႅၼ်းလႄႈၼေႃႈ။ ၵွပ်ႈပိူဝ်ႈတၼ်ႇႁႃႇၶႂ်ႈလႆႈ ဢုပႃႇတၢၼ်ႇၼႆႉ လႆႈၸပ်းပႅၼ်းၼႆႉ လူင်မဵတ်းထႅင်ႈပၼ်ႁႅင်းၼႆႉၼႃႇ။ ပေႃးတၼ်ႇႁႃႇၼႆႉ ဢမ်ႇၶႂ်ႈလႆႈၵေႃႈ ဢုပႃႇတၢၼ်ႇၼႆႉ ဢမ်ႇၸၢင်ႈၸပ်းပႅၼ်းလႄႈ။ ပေႃးဢုပႃႇတၢၼ်ႇ ဢမ်ႇၸႂ်ၸပ်းပႅၼ်းၼေႃႈ ၸွင်ႇတေၸၢင်ႈႁဵတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢမ်ႇႁဵတ်းယဝ်ႉၼေႃႈ။ မၼ်းႁဵတ်းယဝ်ႉ။ ဢဝိၵ်ႉၸႃႇ ပေႃးႁၼ်ပဵၼ်လူႉ ၸွင်ႇပဵၼ်ဝိၵ်ႉၸႃႇ။ ပေႃးပဵၼ်ဝိၵ်ႉၸႃႇ သင်ႇၶႃႇရ ၸွင်ႇတေလႆႈႁဵတ်းၵၢၼ် ဢမ်ႇလႆႈႁဵတ်းယဝ်ႉၼေႃႈ။ သင်ႇၶႃႇရၼႆႉၵေႃႈ ႁဵတ်းၵၢၼ်သၢမ်မဵဝ်း။ ပုၺ်ႇၺပိသင်ႇၶႃႇရ ႁဵတ်းၵၢၼ်တႃႇၼ ပုပ်ႉပ သိၼ် သီႇလ ယွၼ်းပဵၼ်ၽီပဵၼ်ၵူၼ်း။ ဢပုၺ်ႇၺပိသင်ႇၶႃႇရ ႁဵတ်းၵၢၼ်မိူင်းတုၸရိူၵ်ႈ။ ဢၼိၸ်ႉၸပိသင်ႇၶႃႇရ ႁဵတ်းၵၢၼ်သမထ ဢၼ်ၼၼ်ႉ ႁူႉၸၵ်းသဵတ်ႈၸႃႇၼၼ်ႉၼႃႇ။ သွင်ဢၼ်ၼႆႉ ႁဵတ်းၵၢၼ်။ ပေႃးသွင်ဢၼ်ၼႆႉ ႁဵတ်းၵၢၼ်ၵေႃႈ မႃးလႆႈၶၼ်ႇထႃႇႁႃႈပႃး ပဵၼ်ဝိပႃႇၵဝူတ်ႈတိၵ်းတိၵ်း။ ယူႇၼႂ်းဝိပႃႇၵဝူတ်ႈ ပေႃးႁဝ်းႁဵတ်းၵၢၼ်ဢွၵ်ႇလွတ်ႈၵေႃႈ ဢၼ်ၼႆႉမႃးၽင်ၼႂ်းဢူၵ်းၼႂ်းၸႂ်ႁဝ်းၵမ်းလဵဝ်။ တူဝ်ၼႆႉၵေႃႈ ဢဝိၵ်ႉၸႃႇႁူမ်ႇ မႂ်းႁူႉၸၵ်းသဵတ်ႈၸႃႇသီႇပႃး။ တူဝ်ၼႆႉၵေႃႈ တၼ်ႇႁႃႇဢိမ်ႇတိုၵ်းၼိူဝ်ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ။ တူဝ်ၼႆႉ ဢုပႃႇတၢၼ်ႇၵေႃႈ ၸပ်းပႅၼ်းပၼ်ႁႄၼႆ။ ၵွပ်ႈပိူဝ်ႈဢဝိၵ်ႉၸႃႇ ႁူႉၸၵ်းသဵတ်ႈၸႃႇသီႇပႃး တူဝ်ၼႆႉႁဵတ်းၵၢၼ်ႁႄ။ ၵွပ်ႈပိူဝ်ႈတၼ်ႇႁႃႇၶႂ်ႈလႆႈ ဢိမ်ႇတိုၵ်း ဢုပႃႇတၢၼ်ႇ ၸပ်းပႅၼ်း တူဝ်ၼႆႉၵေႃႈ လႆႈႁဵတ်းၵၢၼ်ႁႄၼႆ။ ၼႆဝႃႈ သွင်တူဝ်ၼႆႉ ပဵၼ်တူဝ်ႁဵတ်းၵၢၼ် ၵႃႇမဝူတ်ႈ၊ သၢမ်တူဝ်ၼႆႉ ပဵၼ်တူဝ်သင်ႇၵၢၼ်။ တူဝ်သင်ႇၵၢၼ်မီးလၢႆဢၼ်၊ တူဝ်ႁဵတ်းၵၢၼ်မီးလၢႆဢၼ်၊ ဢဝ်မႃးလၢႆလၢႆဢၼ်။ 3 2 5၊ 3 2 5 ၼႆႉၼေႃႈ။ တူဝ်သင်ႇၵၢၼ်သၢမ်တူဝ်ၼေႃႈ၊ တူဝ်ႁဵတ်းၵၢၼ်လၢႆတူဝ်၊ သွင်တူဝ်၊ မႃးလၢႆလၢႆတူဝ် မႃးလႆႈႁႃႈတူဝ်ၼၼ်ႉၼႃႇ ၶၼ်ႇထႃႇႁႃႈပႃး။ ပိူၼ်ႈဝႃႈ ဝိပႃႇၵဝူတ်ႈပႅတ်ႇပႃးၵေႃႈ မီးၶၼ်ႇထႃႇႁႃႈပႃး ႁဝ်းၶိုၼ်းၼိုင်ႈၵေႃႈဝႃႈ မီး 3 2 5 တီႈၼႆႈ ၶႂ်ႈဝႃႈ 3 2 8 ၵေႃႈဝႃႈလႆႈ မၼ်းပဵၼ်ၼင်ႇ ယႃႇၵႂႃႇသိုဝ်ႉႁူၺ်လႃႈၼႃႇ။ ၵမ်ႈၽွင်ႈဢွၵ်ႇမႃးတႄႉတႄႉ ၵိူဝ်းၵူၺ်းၼေႃႈ မီးၵမ်းၼေႃႈ။ ႁဝ်းထၢမ်တူၺ်းၵၼ် လိပ်းတင်းရၢင်းဝၼ်းထီႉ 1 သၢမ်တူဝ်ၼႆႉ တေဢွၼ်လႂ်မႃးၶႃႈ။ ထၢၼ်ႇၼႃႇၼေႃႈ ဢဝ်ႁၢင်ႈဢဝ်ႁႃႉ ယင်းၶႂ်ႈလႆႈဢိတ်းဢႃႈၼႃႇ။ ရၢင်းဝၼ်းထီႉ 1 ၼႆႉ ယူႇႁဵတ်းၵျွင်းႁဝ်းဢႃႈ တႅပ်းတတ်းလႆႈ ထၢၼ်ႇၼႃႇၼေႃႈ။ ဢိမ်ႇၼႃႇ ၵၢမ်ႇမၼ်းၼႃႇ ၼႆႉ ၵၢမ်ႇမၼ်းမီးၶႂၢမ်းဢိမ်ႇ မီးၵႃႈၼၼ်ႉၼႆႉ။ ပေႃးဝႃႈၸွမ်းၵၢမ်ႇတိၵ်းတိၵ်းၵေႃႈ ၸွင်ႇလႆႈၼိပ်ႉပၢၼ်ႇၵၢမ်ႇၼႄႇ။ ပေႃးၼႂ်းလေႃးၵၸွင်ႇၸွမ်း တူဝ်ၼႂ်းလေႃးၵ ပေႃးၼႆ ထၢပ်ႈၵၢမ်ႇ မႄးၵၢမ်ႇ မႄးၵျူဝ်ႇ မႄးၵိင်း သူႇႁူဝ်တႆႈတဵၼ်း ပဵၼ်ၵၢမ်ႇတူဝ်ၼႆႉ ႁဵတ်းၵၢၼ် ၵၢမ်ႇတူဝ်ၼႆႉ မၼ်းၵႂႃႇလႆႈယင် မႃးလႆႈၶၼ်ႇထႃႇႁႃႈပႃးၼၼ်ႉၼႆႉ ၸႃႇတိ ၸရႃႇ မရၼ ဢၼ်မႃးၼႆႉ ပဵၼ်ၶၼ်ႇထႃႇႁႃႈပႃးၼႆႉၶိုၼ်းၼႃႇ။ ၼႆႉၼႃႇ ၵၢမ်ႇတူဝ်ၼႆႉ ႁဵတ်းၵၢၼ်မႃးလႆႈၶိုၼ်း ၶၼ်ႇထႃႇႁႃႈပႃး။ သင်ႇၶႃႇရႁဵတ်းၵၢၼ် ၸွင်ႇလႆႈၼိပ်ႉပၢၼ်ႇ၊ သင်ႇၶႃႇရႁဵတ်းၵၢၼ်ၵေႃႈ မႃးလႆႈၶိုၼ်း ၶၼ်ႇထႃႇႁႃႈပႃးၼႆႉ။ ပုၺ်ႇၺပိသင်ႇၶႃႇရ မႃးလႆႈပဵၼ်ၽီပဵၼ်ၵူၼ်း၊ ဢပုၺ်ႇၺပိသင်ႇၶႃႇရၵေႃႈ တူၵ်းငရၢႆးပဵၼ်တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ၊ ဢၼိၸ်ႉၸပိသင်ႇၶႃႇရၵေႃႈ ပဵၼ်သၢင်ၼႆၼႃႇၼေႃႈ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉၵေႃႈ ဝႃႈၼၼ်ၼႃႇ၊ ပေႃးဝႃႈႁဵတ်းၵၢၼ်သူႇၸရိူၵ်ႈ 10 ပႃးၵေႃႈ ပဵၼ်ၽီပဵၼ်ၵူၼ်း၊ ပေႃးႁဵတ်းၵၢၼ်မိူင်းတူႇၸရိူၵ်ႈ 10 ပႃးၵေႃႈ ပဵၼ်ဢပႄႇ တူၵ်းငရၢႆးပဵၼ်တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼႃႇ။ မႃးလႆႈၶၼ်ႇထႃႇ သွင်တူဝ်ၼႆႉ ႁဵတ်းၼႆႉ မၼ်းလႆႈၼိပ်ႉပၢၼ်ႇ တိုၼ်းလႆႈၶၼ်ႇထႃႇတိၵ်းတိၵ်းၼႆႉ။ ၶၼ်ႇထႃႇႁႃႈပႃး ဝိပႃႇၵဝူတ်ႈပႅတ်ႇပႃးၵေႃႈႁွင်ႉ ၶၼ်ႇထႃႇႁႃႈပႃးၵေႃႈႁွင်ႉၼၼ်ႉၼႃႇ တီႈတႄႉ ၶၼ်ႇထႃႇႁႃႈပႃးၼၼ်ႉၼႃႇၼေႃႈ။ ၸႃႇတိတင်း ပတိသၼ်ႇထေႇဝိၺၢၼ်ႇ တင်းၸႃႇတိ ယင်းတူဝ်လဵဝ်ၵၼ်ၶိုၼ်းၼႃႇ။ ပေႃးမီးၶၼ်ႇထႃႇၼႆၵေႃႈ ၸရႃႇမရၼ ပဵၼ်သဵၼ်ႈတၢင်းၶၼ်ႇထႃႇၼႃႇ။ ၵႃႈၼၼ်ႉ ပိူၼ်ႈၼႄဝႆႉတႄႉ မီးပႅတ်ႇဢၼ်ၼၼ်ႉၼေႃႈ။ ဝိၺၢၼ်ႇၼႆႉ တင်းၸႃႇတိၵေႃႈ တူဝ်လဵဝ်ၵၼ်။ ဝိၺၢၼ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇၼႆႉ ပဵၼ်ၶၼ်ႇထႃႇႁႃႈပႃးၶွင်ႁဝ်းၼၼ်ႉၼေႃႈ။ ဢၼ်ၼၼ်ႉၼႄဝႆႉ ဝိၺၢၼ်ႇၼႆႉၵေႃႈ တေပတိသၼ်ႇထေႇၼႂ်းတွင်ႉမႄႈ။ မိူဝ်ႈလဵဝ်ၼႆႉ ႁဝ်းယူႇၸွမ်းပဝုတ်ႉတိဝိၺၢၼ်ႇပႅတ်ႈလႃႈ။ ၼၢမ်ႇယုၵ်ႈၼႆႉၵေႃႈ တူဝ်ၸႂ်ၶွင်ႁဝ်းၼႆႉၼႃႇၼေႃႈ။ ႁဝ်းႁိမ်ႁွင်ႉဝႃႈ ၶဝ်ၶဝ်ၼႆႉပဵၼ်ၼၢမ်ႇယုၵ်ႈ။ သလႃႇယၼၼႆႉ ၽၵ်းတူႁူၵ်းႁူး ႁႂ်ႈပိုတ်ႇထႅင်ႈ တၵ်ႉၶႂၢၵ်ႈၶၢင်ႈသင်ႇသရႃႇၼႃႇ။ ၵွပ်ႈပိူဝ်ႈၽၵ်းတူႁူၵ်းႁူးပိုတ်ႇယဝ်ႉ ဢႃႇယုင်ႇႁူၵ်းပႃးလေႃႇ ပဵၼ်မႃးထၢတ်ႈၶၢမ်ႇ ထၢတ်ႈလေႃႇ ထၢတ်ႈပေႃႇ ပိူၼ်ႈႁွင်ႉၽတ်ႉသ။ ပေႃးၽတ်ႉသၵေႃႈ ပဵၼ်မႃးဝေႇတၼႃႇ ၼၼ်ႉၼႃႇ။ ၼႆႉမီးၼႂ်းၶၼ်ႇထႃႇႁႃႈပႃးႁဝ်းမူတ်းဢႃႈၼႃႇ။ မိူဝ်ႈလဵဝ်ၼႆႉ ပဝုတိဝိၺိၺ်ႇၵေႃႈ ၶွင်ႁဝ်း၊ ယုၵ်ႈၼၢမ်ႇၵေႃႈ ၶွင်ႁဝ်း၊ ၽၵ်းတူႁူၵ်းႁူးၶွင်ႁဝ်း၊ ဢႃႇယုင်ႇႁူၵ်းပႃးလေႃႇႁေ ပဵၼ်မႃး ထၢတ်ႈၶၢမ်ႇ ထၢတ်ႈလေႃႇ ထၢတ်ႈပေႃႇၵေႃႈ မီးယူႇၼႂ်းၶွင်ႁဝ်းၼၼ်ႉၼႃႇ။ ဝေႇတၼႃႇၼႆႉၵေႃႈ ၶွင်ႁဝ်း၊ လီဢမ်ႇလီၵေႃႈ မီးယူႇၼႂ်းၶၼ်ႇထႃႇႁဝ်းဢႃႈၼေႃႈ၊ မီးယူႇၼႂ်းၶၼ်ႇထႃႇႁႃႈပႃးႁဝ်းၵႂႃႇၼၼ်ႉၼႃႇ။ ႁွင်ႉဝႃႈ ဝိပႃႇၵဝုတ်ႈပႅတ်ႇပႃးၼႆႉၵေႃႈ ပိူင်တႅမ်ႈဝႃႈ ၸႃႇတိ ၸရႃႇ မရၼ ၼၼ်ႉၼႃႇၼေႃႈ။ မီးလွင်ႈတႄႇ လွင်ႈထဝ်ႈ လွင်ႈတၢႆၼႆႉ လၢတ်ႈပႃးၼႆလႄႈဝႃႈ ပဵၼ်ဝိပႃႇၵဝုတ်ႈပႅတ်ႇပႃး။ ၼိပ်ႉပၢၼ်ႇၶျၢမ်းသႃႇၼႆႉ ၸွင်ႇလႆႈမီးဝႃႈ ဝိပႃႇၵဝုတ်ႈပႅတ်ႇပႃးႁႃႉ။ မီးယူႇၼေႃႈ။ ဢွၵ်ႇပူၼ်ႉဝုတ်ႈၶၢၼ်ၸႂ်ၼႆႉၼႃႇၼေႃႈ၊ ၼိပ်ႉပၢၼ်ႇၼႆႉၼေႃႈ။ တႃႇတေဢွၵ်ႇပူၼ်ႉဝုတ်ႈၶၢၼ်ၸႂ်ၼႆႉ ႁဝ်းတေလႆႈႁႅမ်ပႅတ်ႈယင်း ႁႃႉ။ ႁႅမ်ပႅတ်ႈၵိလေႇသႃႇၼေႃႈ၊ ႁႅမ်ပႅတ်ႈၵိလေႇသဝုတ်ႈၼေႃႈ၊ တူဝ်ႁဵတ်းၵၢၼ်ၼေႃႈၼေႃႈ။ သၢမ်တူဝ်ၼႆႉ ဢၼ်ဢဝ်ႁဝ်းတၢႆၵိူတ်ႇ တၢႆၵိူတ်ႇတိၵ်းၼႆႉၼေႃႈ။ ၼႆႉ ဢဝိၸ်ႉၸႃႇၼႆႉ တၼ်ႇႁႃႇ ဢုပႃႇတၢၼ်ႇၼႆႉ တေလႆႈဢဝ်ႁိႁဵတ်း ထိုင်ပေႃးႁႅမ်လႆႈ။ ဢဝ်မၵ်ႉၵၢင်ႇႁဵတ်းဢဝ်ၼေႃႈ၊ ယႅၵ်ႈၶၼ်ႇထႃႇပဵၼ်ရူပ်ႈပႅတ်ႈၼေႃႈ။ ပေႃးႁၼ်ပဵၼ်ရူပ်ႈ ပဵၼ်ရူပ်ႈတိၵ်းတိၵ်းၵေႃႈ ဢဝိၸ်ႉၸႃႇ ဢမ်ႇႁူႉၸၵ်းသဵတ်ႈၸႃႇသီႇပႃး ႁူႉၼၼ်ႉၼႃႇ။ ဢၼ်ပဵၼ်ရူပ်ႈၼႆႉ ပဵၼ်သဵတ်ႈၸႃႇႁင်၊ တုၵ်ႉၶသဵတ်ႈၸႃႇ။ ဢၼ်ႁၼ်ႁၢင်ႈပဵၼ်သဵတ်ႈၸႃႇႁင်၊ မၵ်ႉၵသဵတ်ႈၸႃႇ။ ဢၼ်ႁႅင်ႈၵႂႃႇပဵၼ်သဵတ်ႈၸႃႇႁင်၊ ဢၼ်ႁႅင်ႈၵႂႃႇ သမုတယသဵတ်ႈၸႃႇၼေႃႈ။ ပေႃးသမုတယႁႅင်ႈ ဢၼ်ယိၼ်းယဵမ်ၼႆႉ သဵတ်ႈၸႃႇႁင်၊ ၼိရေႃးထသဵတ်ႈၸႃႇၼေႃႈ။ တႄႉဝႃႈ ပဵၼ်ရူပ်ႈ ႁူႉၸႅင်ႈႁႅင်ႈ ယူတ်းမူတ်းယဵၼ်။ ပဵၼ်ရူပ်ႈ ပဵၼ်ရူပ်ႈၼႆႉ သဵတ်ႈၸႃႇႁင်၊ ႁူႉၸႅင်ႈၼႆႉ သဵတ်ႈၸႃႇႁင်၊ မၵ်ႉၵသဵတ်ႈၸႃႇ။ ႁႅင်ႈယူတ်းၼႆႉ ပဵၼ်သဵတ်ႈၸႃႇႁင်၊ မူတ်းယဵၼ် ယိမ်းယဵၼ်ၼႆႉ သဵတ်ႈၸႃႇႁင်။ လၢတ်ႈႁႂ်ႈဢီးလွင်ႈႁႅင်းႁႅင်းဢိတ်းဝႃႈ။ ပဵၼ်ရူပ်ႈ ႁူႉၸႅင်ႈႁႅင်ႈ ယူတ်းမူတ်းယဵၼ် ၼႂ်းၵႂၢမ်းတႆးၼႃႇ။ ပဵၼ်ရူပ်ႈ ပဵၼ်ရူပ်ႈ ၼႂ်းတုၵ်ႉၶသဵတ်ႈၸႃႇ ၶၼ်ႇထႃႇႁႃႈပႃးၼႆႉ ႁဝ်းယၵ်ႉမႃးလႄႈၵေႃႈ ပဵၼ်ရူပ်ႈ ပဵၼ်ရူပ်ႈ ၸိူင်ႉၼႆ။ ပဵၼ်ရူပ်ႈ ပဵၼ်ရူပ်ႈ ၼႂ်းတုၵ်ႉၶသဵတ်ႈၸႃႇ။ ဢၼ်ၵႂႃႇႁၼ်ပဵၼ်ရူပ်ႈ ပဵၼ်ၺၢၼ်ႇႁင်ဢႃႈ၊ မၵ်ႉၵၢင်ႇၵႂႃႇႁၼ် ၸိူင်ႉၼႆ မၵ်ႉၵသဵတ်ႈၸႃႇ။ ပေႃးမၵ်ႉၵသဵတ်ႈၸႃႇ ၵႂႃႇႁၼ် ပဵၼ်ရူပ်ႈ ပဵၼ်ရူပ်ႈ တုၵ်ႉၶသဵတ်ႈၸႃႇ တိၵ်းတိၵ်းၵေႃႈ ဢၼ်ႁႅင်ႈၵႂႃႇ ပဵၼ်ယၢင်ႇလႃႇ၊ သမုတယသဵတ်ႈၸႃႇ။ ပေႃးသမုတယႁႅင်ႈ ဢၼ်ယိမ်းယဵၼ် ႁၢင်ႈပဵၼ်ယၢင်ႇဢႃႈ၊ ၼိရေႃးထသဵတ်ႈၸႃႇ။ ၼႆႉႁွင်ႉ ပိူၼ်ႈထၢမ် ဢၼ်ႁႅင်ႈၵႂႃႇ ဢၢင်ႈတၢင်းၼႆႉၵေႃႈ လၢတ်ႈၼိပ်ႉပၢၼ်ႇတိၵ်းတိၵ်းၵႂႃႇ။ ၶႂ်ႈလႆႈၼၼ်ႉ ဢဝ်သိုဝ်ႈသိုဝ်ႈၵၼ်လႃႈ။ သဵတ်ႈၸႃႇသီႇပႃး တမ်းၼႆႉ ၵွၵ်းၼႆႉ သဵင်တွင်းတွင်းဢႆႈၼေႃႈ။ ၼႃႈၵၢၼ်ဝိပသ်သၼႃႇ ၼႃႈၵၢၼ်မၵ်ႉၵၢင်ႇၵူၺ်းၼေႃႈ။ ဢဝ်ၵိလေႇသဝုတ်ႈၼႆႉ ႁႅင်ႈလႆႈၼႆႉ။ ပေႃးဢမ်ႇႁဵတ်းၼႃႈၵၢၼ်မၵ်ႉၵၢင်ႇ သဵၼ်ႈတၢင်းဢၺၢၼ်ႇၼႆႉ ၸွင်ႇတေႁႅင်ႈလႆႈ ၵိလေႇသဝုတ်ႈၼႃႇ။ ဢမ်ႇႁႅင်ႈလႆႈၼေႃႈ။ တူဝ်သင်ႇၵၢၼ်ၼႆႉၼေႃႈ။ ပေႃးဢဝိၸ်ႉၸႃႇသင်ႇၵၢၼ် ပေႃးၼႆ ဢီႈသင်လႆႈႁဵတ်းၵၢၼ်။ ပေႃးဢဝိၸ်ႉၸႃႇသင်ႇၵၢၼ် ပေႃးၼႆ မၵ်ႉၵၢင်ႇလႆႈႁဵတ်းၵၢၼ်ႁႃႉ။ ႁႃႉ။ ပေႃးဢဝိၸ်ႉၸႃႇ ႁူႉၸၵ်းသဵတ်ႈၸႃႇသီႇပႃး ဢီႈသင်ႁဵတ်းၵၢၼ်။ ႁႃႉ။ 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 ပေႃးဢဝိၸ်ႉၸႃႇ ႁူႉၸၵ်းသဵတ်ႈၸႃႇသီႇပႃး ဢီႈသင်လႆႈႁဵတ်းၵၢၼ်။ ပေႃးၽႂ်လၢတ်ႈလႆႈဢၢမ်း ပႆႇၸႃႉ ပေႃးဢဝိၸ်ႉၸႃႇ ႁူႉၸၵ်းသဵတ်ႈၸႃႇသီႇပႃး ဢီႈသင်ႁဵတ်းၵၢၼ်ၽိတ်းတၢင်း။ ႁႃႉ။ သင်ႇၶႃႇရ လေႃႇႁဵတ်းၵၢၼ်ၽိတ်းတၢင်းသၢမ်မဵဝ်း။ ၼႆႉ ဢဝိၸ်ႉၸႃႇတူဝ်ၼႆႉ ႁူႉၸၵ်းသဵတ်ႈၸႃႇသီႇပႃး သင်ႇၶႃႇရတူဝ်ၼႆႉ ႁဵတ်းၵၢၼ်ၼႆၼႆႉၼႆႉ။ ပေႃးတၼ်ႇႁႃႇဢမ်ႇႁႅင်ႈ ဢုပႃႇတၢၼ်ႇၸႂ်ၸႂ်ပႅတ်ႈ ႁႂ်ႈမီးဢီႈသင်ႁဵတ်းၵၢၼ်။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼေႃႈ။ ၼႆႉ ၵမ်ႇမၽဝ ဝႃႈၼႆႉ ၼႆႉၼႃႇ သင်ႇၶႃႇရၵမ်ႇမၽဝ ၼႆႉၼႃႇ ပိူၼ်ႈဢဝ်ၵႂႃႇႁွင်ႉၶိုၵ်ႉၵၼ် ၵမ်ႇမဝုတ်ႈ။ ပိူၼ်ႈထၢမ်ၵေႃႈ မၼ်းဢၼ်ၼႆႉလူး ဝႃႈလၢတ်ႈၸူးၵၼ်ဝႆႉတိၵ်းတိၵ်း။ ပေႃးထၢမ်ၵၼ် ဢမ်ႇလႆႈတႅၵ်ႇထႅင်ႈလႃႇၼေႃႈ။ ၵမ်းမႃး ပိူၼ်ႈထၢမ် ၸွင်ႇယၵ်ႉတြႃးၼႆ ယၵ်ႉဢိူဝ်ႈ၊ ၸွင်ႇႁၼ်ပဵၼ်လူႉၼႆ ႁၼ်ဢိူဝ်ႈ။ ပေႃးႁၼ်ပဵၼ်လူႉ ဢဝိၸ်ႉၸႃႇ ပဵၼ်ယၢင်ႇပႅတ်ႈလႃႇ၊ ပဵၼ်ဝိၸ်ႉၸႃႇၺၢၼ်ႇပႅတ်ႈယဝ်ႉ။ တၼ်ႇႁႃႇၶၢင်ႈၼႃႈ ပဵၼ်ယၢင်ႇပႅတ်ႈလႃႇ၊ ပဵၼ်ဢလေႃးၽပႅတ်ႈယဝ်ႉ ၼေႃႈ။ ပေႃးဢမ်ႇယၵ်ႉတြႃးလူး ဢဝိၸ်ႉၸႃႇ ပဵၼ်ယၢင်ႇ ပဵၼ်ဢဝိၸ်ႉၸႃႇ မေႃးႁ တီႈၵဝ်ႇၼေႃႈ။ ပေႃးဢဝိၸ်ႉၸႃႇ သင်ႇၵၢၼ် ပေႃးၼႆ ၽႂ်လႆႈႁဵတ်း။ ပေႃးဢဝိၸ်ႉၸႃႇ ႁူႉၸၵ်းသဵတ်ႈၸႃႇသီႇပႃး ယၢင်ႇႁဵတ်းၵၢၼ်၊ သင်ႇၶႃႇရႁဵတ်းၵၢၼ်၊ သင်ႇၶႃႇရႁဵတ်းၵၢၼ်။ ပေႃးတၼ်ႇႁႃႇ ၶႂ်ႈလႆႈဢိမ်ႇ ဢိမ်ႇတိူၵ်ႈ ႁႂ်ႈဢုပႃႇတၢၼ်ႇ ၸႂ်ၸႂ်ပႅတ်ႈၼႃႇ မီးယၢင်ႇႁဵတ်းၵၢၼ်။ ၵႃႇမၽဝႁဵတ်းၵၢၼ် သင်ႇၶႃႇရၵႃႇမၽဝၼႆႉ ပဵၼ်ၵႃႇမဝူတ်ႈ ၼႆၸႃႉ။ ဢမ်ႇပေႃးလႆႈသူပ်းသဵင်ဢႃႈ တၢၼ်ႇတိုဝ်းမႄး ဢႃႈ သင်လိုမ်းတႄႉ တွင်းၶႃႈၼႃႇ လိုမ်းပႅတ်ႈယဝ်ႉၼႃႇ ၼေႃႈ မႄႈၶမ်းၼေႃႈ။ ပေႃးဢမ်ႇလိုမ်းတႄႉ တွင်းၵၼ်ၼေႃႈ။ ၵမ်းၼႆႉ ႁဝ်းဢမ်ႇလိုမ်းမႃးၼေႃႈ။ ႁဝ်းၸပ်းမႃးထႅင်ႈၵၼ် ၽႂ်လႆႈလိုမ်း လိုမ်းၼေႃႈ။ ဢၼ်ႁဝ်းမႃးလႆႈၶၼ်ႇထႃႇႁႃႈပႃးၼႆႉ ၽႂ်လႆႈႁဵတ်းၵၢၼ်။ ဢၵျူဝ်းဢမ်ႇလီႁႃႈပႃး ႁိုဝ် ဢၵျူဝ်းဢမ်ႇလီ ဢၵျူဝ်းဢမ်ႇလီႁႃႈပႃး။ ၼႆႉပဵၼ်ၼႄသၢမ်လွၵ်းၼႄ ဢမ်ႇတူၺ်းတီႈၶူင်ႇၼႆႉၵေႃႈ လၢတ်ႈတၢင်းၼႂ်းပုၼ်ႉတိၵ်း။ ဢၼ်မႃးလႆႈၶၼ်ႇထႃႇႁႃႈပႃး ဝိပႃႇၵဝူတ်ႈပႅတ်ႇပႃးၼႆႉ ၽႂ်လႆႈႁဵတ်းၵၢၼ်။ ၵိလေႇသဝူတ်ႈသၢမ်ပႃးႁဵတ်းၵၢၼ်။ ႁိုဝ် ၵိလေႇသဝူတ်ႈသၢမ်ပႃးႁဵတ်းၵၢၼ်မႃးလႆႈၼႆ။ တူဝ်ၼႆႉ ၵႃႇမဝူတ်ႈႁဵတ်းၵၢၼ် မၼ်းပၼ်ႇႁဵတ်းၼႆလူး။ ၵႃႇမဝူတ်ႈႁဵတ်းၵၢၼ်ၼၼ်ႉၵေႃႈ လႆႈၶၼ်ႇထႃႇဝိပႃႇၵဝူတ်ႈ။ ယူႇဢၼ်ၼႆႉ ဝိပႃႇၵဝူတ်ႈ ပေႃးဢမ်ႇႁဵတ်းၵၢၼ်ဢွၵ်ႇလွတ်ႈ ၽႂ်လႄႈမႃးယူႇၼႂ်းဢူၵ်းၼႂ်းၸႂ်လႃႇ။ ၵိလေႇသဝူတ်ႈသၢမ်တူဝ်ၼႆႉ မႃးၽင်ၼႂ်းဢူၵ်းၼႂ်းၸႂ်လေႃႈ။ ပေႃးၵိလေႇသဝူတ်ႈသၢမ်တူဝ်ၼႆႉ မႃးၽင်ၼႂ်းဢူၵ်းၼႂ်းၸႂ် ၸွင်ႇသင်ႇၵၢၼ်ၼႄႇ။ ပေႃးသင်ႇဢဝ်ဢီႈသင်လႄႈႁဵတ်းၵၢၼ်ၼႃႇ။ ၵႃႇမၽဝၼႆႉၼႃႇၼေႃႈ၊ သင်ႇၶႃႇရၵႃႇမၽဝၼႆႉ ၵႃႇမဝူတ်ႈသွင်ဢၼ်ၼႆႉ ႁဵတ်းၵၢၼ်ၼႃႇၼေႃႈ။ ပေႃးၵႃႇမဝူတ်ႈသွင်ဢၼ်ႁဵတ်းၵၢၼ်ၼႆႉ ႁဝ်းမႃးလႆႈယင်ဢႃႈ။ ၸႂ်ႈ ယူႇဝၢင်းတီႈၵေႃႈဝႃႈၼၼ်ႉ ဝိပႃႇၵဝူတ်ႈၼႃႇၼေႃႈ၊ ပၼ်ႇၼဝူတ်ႈၼႃႇ။ ၼိပ်ႉပၢၼ်ႇၼႃႇ မီးၵႃႈလႃႈ။ ဢွၵ်ႇပူၼ်ႉဝူတ်ႈၶၢၼ်ၸႂ်ၼႆႉၼေႃႈ၊ ပေႃးမီးၼဝူတ်ႈၼႆႉတႄႉ ပေႃးတၢႆယဝ်ႉၼႆ ၸွင်ႇၸႂ်ႈ ၼၼ်ႉၼႃႇ ပေႃးဢမ်ႇႁူႉ ပေႃးၼႆ ပဵၼ်ဢုတ်ႉသေႇတတိတ်ႉထိ ဢႃႇယုၶၢတ်ႇပုတ်းပႅတ်ႈၼေႃႈ။ တၢႆၵေႃႈ ပူၼ်ႉဝူတ်ႈယဝ်ႉဝႃႈၼႃႇ မၼ်းၵဵဝ်ႇတၢႆၼႃႇ။ တႃႇလီမၼ်း တႃႇၶႂ်ႈတၢႆပိူၼ်ႈမၼ်းၼႃႇ ႁႂ်ႈမၼ်းၼႆထႅင်ႈၼေႃႈ။ ဢုပိသေႇတၵၵၢမ်ႇ ဢုပၵႃႇတၵၵၢမ်ႇ တတ်းဢွၵ်ႇငွမ်ႉၵႂႃႇ ၶႂ်ႈတၢႆမိူၼ်ၵၼ်ၵေႃႈမီးၼႃႇၼေႃႈ။ မၼ်းၼၼ်ႉ လႆႈၶၢမ်ႇႁႂ်ႈဢိတ်းမႃး တၢႆၵေႃႈပူၼ်ႉဝူတ်ႈၼႃႇ ႁႂ်ႈဝႃႈ ၸွင်ႇပူၼ်ႉတႄႉ ဝိပႃႇၵဝူတ်ႈၼေႃႈ။ ၵႃႈဢဝိၸ်ႉၸႃႇတၼႃႇ ဢုပႃႇတၢၼ်ႇ ၸိူဝ်းၼႆႉ မၼ်းၶၢတ်ႇသဵင်ႈတႄႉ မၼ်းပူၼ်ႉလႆႈၼေႃႈ။ တၢင်းတီႈၶၢတ်ႇသဵင်ႈၵေႃႈ တေလႆႈႁၼ်ပဵၼ်ဢုသုတ်ႉသီႇပွၵ်ႈ ပဵၼ်ယၢၼ်းတႃႇၵွၼ်ႇၼေႃႈ ၸင်ႇၵွႆႈပူၼ်ႉဝူတ်ႈ ၶၢၼ်ၸႂ်ၼႆႉ ၸင်ႇၵွႆႈပူၼ်ႉ ၼႆႉပဵၼ်ၼိပ်ႉပၢၼ်ႇၶျၢမ်းသႃႇ။ ပေႃးပူၼ်ႉဝူတ်ႈ ၼိပ်ႉပၢၼ်ႇၶျၢမ်းသႃႇ ၼိပ်ႉပၢၼ်ႇႁဝ်းမီးၵႃႈလႃႈ ဢွၵ်ႇပူၼ်ႉၼႂ်းသၢမ်သႃႇရၼႆႉၼေႃႈ၊ သၢမ်ၵႃႇလၼႆႉၼေႃႈ၊ ၼိပ်ႉပၢၼ်ႇဢွၵ်ႇပူၼ်ႉၼႂ်းသၢမ်ၵႃႇလၼႆႉၼေႃႈ။ ပေႃးဝၢင်းဝိပႃႇၵဝူတ်ႈ ႁဝ်းလႆႈၶၼ်ႇထႃႇႁၢင်ႈထႅင်ႈၼိပ်ႉပၢၼ်ႇ။ ႁႃး ပေႃးဝၢင်းပႅတ်ႈဝိပႃႇၵဝူတ်ႈ ႁဝ်းတေၵႂႃႇလႆႈၶၼ်ႇထႃႇႁၢင်ႈထႅင်ႈၼိပ်ႉပၢၼ်ႇ။ မၼ်းႁိုဝ်လႆႈၶၼ်ႇထႃႇႁၢင်ႈလႃႇ ၼိပ်ႉပၢၼ်ႇၼေႃႈ။ ထၢမ်ၼၢႆးၵေႃႈ ဢမ်ႇလႆႈလႄႈၵေႃႈ ဝႃႈမႃးႁဝ်းၶႂ်ႈလႆႈတီႈၶၼ်ႇထႃႇႁၢင်ႈၼၼ်ႉ မၼ်းလၢတ်ႈၼႃႇ။ ပေႃးမီးၵိူတ်ႇ မီးထဝ်ႈ မီးပဵၼ် မီးတၢႆ ၼိပ်ႉပၢၼ်ႇ မီးၵိူတ်ႇ ထဝ်ႈ ပဵၼ် တၢႆ ၼႆ ပိူၼ်ႈလၢတ်ႈဢုတ်ႉတႃႇသေႇမႃး။ ပိူၼ်ႈဝႃႈ ပေႃးဝၢင်းဝႆႉၶၼ်ႇထႃႇဝိပႃႇၵဝူတ်ႈ တေလႆႈၶၼ်ႇထႃႇႁၢင်ႈထႅင်ႈ ၵႂၢင်ႈဢဝ်ၼၼ်ႉၼႃႇ။ မၼ်းလၢတ်ႈဢဝ်ၼေႃႈ။ မၼ်းၵႂႃႇလႆႈတီႈမီးလွင်ႈၵိူတ်ႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆၼၼ်ႉၼေႃႈ။ ၼၼ်ႉၼႆႉလႄႈ ၼိပ်ႉပၢၼ်ႇ ဢၵျွင်းဢၵျူဝ်းၼၼ်ႉၼေႃႈ။ ပေႃးဝၢင်းၶၼ်ႇထႃႇၵေႃႈ ဢၵျူဝ်းတြႃးၵေႃႈမီးဢႃႈ။ မိူဝ်ႈႁဝ်းပႆႇပဵၼ်ဢုသုတ်ႉသီႇပွၵ်ႈတႄႉ ပေႃးဝၢင်းၶၼ်ႇထႃႇၵေႃႈ ဢၵျူဝ်းပဵၼ်ၶိုၼ်း ဢၵျူဝ်းပဵၼ်ၶိုၼ်းလႄႈ တေပတိသၼ်ႇထေႇၼႂ်းတွင်ႉမႄႈ ႁိုဝ်ပဵၼ်ၽီ ႁိုဝ်ပဵၼ်သၢင်ၼႆၼႆႉ ၵွပ်ႈပိူဝ်ႈဢၵျွင်းႁႂ်ႈလႆႈဢၵျူဝ်းပၼ်ၵၼ်တိၵ်းတိၵ်း။ ပေႃးပဵၼ်ၽီပဵၼ်သၢင်ၼႆၵေႃႈ ဢုပပတ္တိၽဝ ၶၼ်ႇထႃႇၵူၼ်းၼႆႉ ပႆႇလႆႈၽဝ်လႆႈၽင်ၼႆၵေႃႈ ၶၼ်ႇထႃႇၽီ ၶၼ်ႇထႃႇသၢင် ၽုတ်းဢႃႈ။ ဢၼ်ၼိပ်ႉပၢၼ်ႇဢၼ်ဝႃႈၼႆႉ ဝၢင်းပႅတ်ႈၶၼ်ႇထႃႇ ၶၼ်ႇထႃႇယင်းၽုတ်းၼၼ်ႉလႄႈ ပိူၼ်ႈႁွင်ႉၼိပ်ႉပၢၼ်ႇ ၶျၢမ်းသႃႇ။ ၼိပ်ႉပၢၼ်ႇမီး ဢမ်ႇၸႂ်ႈၼႃႇ၊ ၼိပ်ႉပၢၼ်ႇၵေႃႈမီးၼၼ်ႉၼႃႇ။ ၼိပ်ႉပၢၼ်ႇမၼ်းၵေႃႈ လႆႈၶၼ်ႇထႃႇႁၢင်ႈထႅင်ႈဢႃႈ။ ပိူၼ်ႈၵေႃႈႁွင်ႉဝႃႈ ဢွၵ်ႇပူၼ်ႉဝူတ်ႈၶၢၼ်ၸႂ်။ ပေႃးမီးယုၵ်ႉၼၢမ်ႇၶၼ်ႇထႃႇၼႆႉ မီးၼႂ်းဝိပႃႇၵဝူတ်ႈၼႆႉ တိၵ်းတိၵ်းဢႃႈ။ မီးၼႂ်းဝူတ်ႈၼႆႉ ပဵၼ်သေႃးတႃႇပၼ်ႇၼေႃႈ၊ မီးၼႂ်းဝူတ်ႈၼႆႉ ပႆႇသုတ်းသဵင်ႈဢေႃႈ။ သၵတႃႇၵၢမ်ႇ ဢၼႃႇၵၢမ်ႇ မီးၼႂ်းဝူတ်ႈၼႆႉ ၵူၺ်းၵူၺ်းဢႃႈ။ မီးၼႂ်းဝိပႃႇၵဝူတ်ႈၼႆႉ မိူၼ်ၵၼ်ၼႃႇ။ မိူဝ်ႈလႂ်သုတ်းသီႇပွၵ်ႈႁေ ဝၢင်းပႅတ်ႈဝိပႃႇၵဝူတ်ႈႁေ ဢမ်ႇလႆႈၶိုၼ်းၶၼ်ႇထႃႇၼႆႉ ပိူၼ်ႈႁွင်ႉၼိပ်ႉပၢၼ်ႇ လႆႈဝႃႈ ဢွၵ်ႇပူၼ်ႉဝူတ်ႈၶၢၼ်ၸႂ် ဢၼ်ဝႃႈၼၼ်ႉၼႃႇ။ ပေႃးမၼ်းၵေႃႈ ထၢင်ႇၼိပ်ႉပၢၼ်ႇ ပဵၼ်ဝဵင်းသႅင်ဝဵင်းၶမ်း ႁူၺ်ႈၵၢႆႇ သၢင်ႈငိုၼ်းသၢင်ႈၶမ်း ၶိုၼ်းၵႂႃႇတႄႉ ဢမ်ႇလႆႈသႂ်ႇဢဝ် ၼၼ်ႉတႄႉၼႃႇ။ ၼႂ်းၺၢၼ်ႇႁဝ်း တေလႆႈႁူႉၸိူင်ႉၼႆၼႃႇ။ ပေႃးဢၵျွင်း မၼ်းပဵၼ်ဢၵျွင်း ႁဝ်းႁဵတ်းမၢၵ်ႈၵၢင်ႇတိၵ်းတိၵ်းၼႃႇ ဢၵျွင်းဢၵျူဝ်းၼၼ်ႉၼေႃႈ။ ပေႃးဝိပသ်သၼႃႇ ႁဵတ်းဢၵျွင်းၼၼ်ႉၵေႃႈ မၵ်ႉၺၢၼ်ႇပဵၼ်ဢၵျူဝ်း၊ ပေႃးမၵ်ႉၺၢၼ်ႇၵေႃႈ ၽူဝ်ႇၺၢၼ်ႇၼိပ်ႉပၢၼ်ႇၼႆ။ ဢၼ်ႁဝ်းႁဵတ်းဝႆႉ ဢၵျွင်းတြႃးၼႆႉၼႃႇ မၼ်းပဵၼ်ဢၵျူဝ်းၼိပ်ႉပၢၼ်ႇ ၽုတ်းပၼ်ႁဝ်း။ မိူၼ်ၸိူင်ႉႁဝ်းဝႃႈ ၼၢင်းဝိသႃႇၶႃႇ ပဵၼ်လုသုတ်းဝႆႉပွၵ်ႈၼိုင်ႈၼႃႇ မၼ်းပဵၼ်ၵူၼ်းၼႃႇ မၼ်းတၢႆၵႂႃႇ ၼၢင်းဝိသႃႇၶႃႇ ပႆႇလႆႈၽဝ်လႆႈၽင် ၵွပ်ႈပိူဝ်ႈဢၵျွင်းပဵၼ်ဝႆႉသေႃးတႃႇပၼ်ႇၼႃႇ ဢၵျူဝ်းၽုတ်းပဵၼ်ၼၢင်းၽီ ၵမ်းလဵဝ်မိူင်းၽီ။ ဢၼ်ၽုတ်းမိူင်းၽီ ၸွင်ႇႁဝ်းၸႃႉၼၢင်းဝိသႃႇၶႃႇတႄႉၼႄႇ ၸွင်ႇၸႃႉ တူဝ်ၼၢင်းဝိသႃႇၶႃႇၼႆႉ ၸွင်ႇၵႂႃႇပဵၼ်ၼၢင်းၽီႁႃႉ ၵႂႃႇပဵၼ်ၼေႃႈ။ ၸွင်ႇႁမ်ႉၵၢင်ႉၼၢင်းဝိသႃႇၶႃႇ ဢမ်ႇၵၢင်ႉ ၵွပ်ႈပိူဝ်ႈၼၢင်းဝိသႃႇၶႃႇၼႆႉ ႁဵတ်းႁဵတ်ႇဢၵျွင်းလွင်ႈလီယဝ်ႉလႄႈ ၶၼ်ႇထႃႇ ၼၢင်းဝိသႃၶႃႇ မိူင်းၽီ ယုင်ႈၵွႆၽုတ်းဢေႃႈၼေႃႈ။ ဢၵျွင်းဢၵျူဝ်း ဢၵျွင်းဢၵျူဝ်းၼၼ်ႉၼႃႇ ၼၼ်ႉၼႃႇ ႁဵတ်ႇၽူၼ် ၶႂ်ႈႁူႉ ဢၵျွင်းဢၵျူဝ်းၵေႃႈ ၼၼ်ႉၼႃႇ ႁဵတ်ႇၽူၼ် ဝိၸိၵိတ်ႉသႃႇ ဝႃႈၼၼ်ႉၼႃႇ။ ပေႃးပွင်ႇလႅင်းဢဝ် ပေႃးၼႆ ႁဝ်းဢမ်ႇၵူဝ် ႁဝ်းၵေႃႈပဵၼ်ဢၵျွင်းဢၵျူဝ်းလႄႈ။ မိူၼ်ၸိူင်ႉငိုၼ်းလုၵ်ႈလၢင်းလၢၼ်လိၼ်ႁဝ်း သူင်ႇၵုင်းထဵပ်ႈပုၼ်ႉမႃးၼႆလႄႈ ၸႂ်ႉၵႂႃႇဢဝ်တီႈမိူင်းႁႅင်ၼႆ ၸွင်ႇၸႂ်ႈငိုၼ်းလုၵ်ႈလၢင်းႁဝ်းသႂ်ႇမႃးပၼ် ႁႅင်ဢမ်ႇၸႂ်ႈလႃႇ ပေႃးဢမ်ႇၸႂ်ႈႁိုဝ်လႃႇ ႁႃႉ ၸွင်ႇၸႂ်ႈမႄႈထဝ်ႈ ၸွင်ႇၸႂ်ႈငိုၼ်းလုၵ်ႈလၢင်းႁဝ်းပၼ်ႁႃႉ ၸွင်ႇၸႂ်ႈငိုၼ်းလုၵ်ႈလၢင်းႁဝ်းဢဝ်သႂ်ႇတီႈပုၼ်ႉႁႃႉ ဢမ်ႇၸႂ်ႈ မၼ်းၸႂ်ႈ ၸွင်ႇႁၢမ်းလႆႈၼႆႉ ငိုၼ်းလုၵ်ႈလၢင်းႁဝ်းသူင်ႇ ႁၢမ်းလႆႈႁိုဝ် ပေႃးၵေႃႇပိူၵ်ႇၵေႃႈလႆႈၼႃႇ လုၵ်ႈလၢင်းႁဝ်းပၼ်မႃး 1000 ႁဝ်းၵေႃႇပိူၵ်ႇလႆႈ 1000 ၸွင်ႇၸႂ်ႈပေႃး 1000 လုၵ်ႈလၢင်းႁဝ်းသႂ်ႇတီႈပုၼ်ႉၼႃႇ ၸမ်ၸႂ်ႈႁိုဝ် ဢၵျွင်းဢၵျူဝ်းလႃႇၼၼ်ႉ ၵွပ်ႈပိူဝ်ႈလုၵ်ႈလၢင်းႁဝ်းသႂ်ႇၵုင်းထဵပ်ႈဢႃႈ ဢၵျူဝ်းႁဝ်းမႃးဢဝ်ငိုၼ်းပေႃး 1000 ၵႃႈၼႆႉ ၸမ်ၸႂ်ႈပေႃး 1000 ၵုင်းထဵပ်ႈ ၼၼ်ႉၼႃႇ ၸွင်ႇႁၢမ်းၵၢင်ႉလုၵ်ႈလၢင်းႁဝ်းၼႆႉ ဢမ်ႇၵၢင်ႉ ၵွပ်ႈပိူဝ်ႈလုၵ်ႈလၢင်းႁဝ်း ႁဵတ်းၵူၼ်းသူင်ႇပၼ်ၼႃႇ ဝၼ်းၼႆႉလေႃႇ ႁဵတ်းၵၢၼ်လီၵေႃႈ ႁဵတ်းၵၢၼ်လီ ဢၵျွင်းတိၵ်းတိၵ်းၵေႃႈ ဢၵျူဝ်းသူင်ႇပၼ်ႁဵတ်းၼၼ်ၼႆလေႃႇ ပူၼ်ငိုၼ်းသူင်ႇပၼ်ၵၼ်ၼႃႇ လုၵ်ႈႁဝ်းဢဝ်ယိပ်းဝႃႈ 1000 ႁိုဝ်ဝႃႈ 500 ႁူဝ်မႃးသႂ်ႇပၼ်တႄႉ ႁဝ်းၵေႃႈပိူၵ်ႇဢဝ်တီႈၵႃႈၼႆႉၼႃႇ မၼ်းၸႂ်ႈငိုၼ်းလုၵ်ႈယိင်းႁဝ်း ၵွပ်ႈပိူဝ်ႈလုၵ်ႈႁဝ်းသူင်ႇပၼ်ၵႃႈပုၼ်ႉပဵၼ်ဢၵျွင်းၼႆႉ ဢၵျူဝ်းႁဝ်းၵေႃႈၵႃႈၼႆႉ မိူၼ်ၸိူင်ႉ ပေႃးလိူၼ်လႅင်းၼႆႉ ၼႂ်းၵၢင်ႁၢဝ်ၵေႃႈ လိူၼ်မီးႁူၺ်ႇၼႂ်းၼွင် ၸွင်ႇမီး မီးႁူၺ်ႇၼႂ်းၼွင်ၵေႃႈ ပေႃးၵႂႃႇတူၺ်းၼႃႇ လိူၼ်မီးသွင်ႁူၺ်ႇပႅတ်ႈယဝ်ႉၼေႃႈ။ ၸွင်ႇၸႂ်ႈလိူၼ်ၼိုင်ႈၵႃႈႁၢဝ်မႃးမီးၼႂ်းၼွင် ႁႃႉ ၸႂ်ႈၼႄႇ ၶိုဝ်းၶဝ်ဝႃႈ ၽႂ်ၵေႃႈယိပ်းလူင်းမႃးလူး ပေႃးထၢၼ်ႈလိူၼ်ၼိုင်ႈၵႃႈႁၢဝ်တႄႉ မီးၼႂ်းၼွင် ငဝ်းထႅင်ႈဝႃႈ ဢၵျွင်းဢၵျူဝ်းၼၼ်ႉၼႃႇ ၸွင်ႇၸႂ်ႈလိူၼ်ၼိုင်ႈၵႃႈႁၢဝ် ၸွင်ႇၸႂ်ႈလိူၼ်ၼိုင်ႈၵႃႈႁၢဝ် ဢၼ်မီးၼႂ်းၼွင် ၸွင်ႇၸႂ်ႈလိူၼ်ၼိုင်ႈၵႃႈႁၢဝ် မၼ်းၸႂ်ႈႁိုဝ် ၸွင်ႇႁၢမ်းၵၢင်ႉ လိူၼ်ၼိုင်ႈၵၢင်ႁၢဝ်ၼႆႉ ၵွပ်ႈပိူဝ်ႈလိူၼ်ၵၢင်ႁၢဝ်ၼၼ်ႉ ပဵၼ်ဢၵျွင်းၼႆႉ ဢၵျူဝ်းၼႂ်းၼွင်ၵေႃႈ ပုတ်း ဢၵျွင်းဢၵျူဝ်းမႃး ဝၼ်းၼၼ်ႉၼႆႉ ႁဝ်းႁဵတ်းၵၢၼ်လီၼႆႉ ဝၼ်းၼၼ်ႉၼႃႇ ႁဝ်းယႅၵ်ႈဝိပသ်သၼႃႇ ပဵၼ်လုပဵၼ်လုတိၵ်းတိၵ်းၵေႃႈ ပေႃးဝိပသ်သၼႃႇပဵၼ်ဢၵျွင်းၵေႃႈ မၵ်ႉၺၢၼ်ႇပဵၼ်ဢၵျူဝ်း ပေႃးမၵ်ႉၺၢၼ်ႇၵေႃႈ ၽူဝ်ႇၺၢၼ်ႇၼိပ်ႉပၢၼ်ႇၼႆႉ ပဵၼ်ဢၵျွင်းဢၵျူဝ်း ဢၵျွင်းဢၵျူဝ်းႁိုဝ်ၼႆႉ ၼေႃႈ။ ပေႃးႁဝ်းဢမ်ႇႁူႉပေႃးၼႆ မိူဝ်ႈၽုၵ်ႈတေႁိုဝ် မိူဝ်ႈႁိုဝ်တေႁိုဝ်ၼႆႉ ႁဝ်းဢမ်ႇႁူႉဢၵျွင်းဢၵျူဝ်းၼႆႉ ႁဝ်းမႆႈၸႂ်ၼႃႇၵူၺ်း။ လႆႈဝႃႈ ပေႃးႁဝ်းႁဵတ်းၵၢၼ်တြႃးၵေႃႈ တြႃးၸွႆႈႁဝ်း ဢၵျွင်းဢၵျူဝ်းထုၵ်ႇပဵၼ်ႁၢင်ႈၵေႃႈ မၼ်းၵၢင်သႃႇၼႆႉ ႁဝ်းတေလႆႈပေႉၸႂ် ၵွပ်ႈပိူဝ်ႈႁဝ်းယူႇၼႂ်းသဵၼ်ႈတၢင်းၵၢမ်ႇဢႃႈၼႃႇ။ ၵၢမ်ႇဢီႈသင်ၵေႃႈယဝ်ႉ ပွင်လမ်းၶိုတ်းၵႃႈလႆႈၶၢမ်ႇၵူႈၵေႃႉလူး။ သမ်ႉမေႃၵလၢၼ်ႇ ယၢမ်ႈဢဝ်မႄႈတၢႆဝႆႉၼႆ လႆႈဢဝ်ၼိပ်ႉပၢၼ်ႇၼႂ်းဢူင်မိုဝ်းၸူၼ် ဢၼ်ဝႃႈၼၼ်ႉ။ ၵမ်းလိုၼ်းသုတ်းဝႃႈ ပိူၼ်ႈတင်းလႆႈဢဝ်ၼိပ်ႉပၢၼ်ႇ ၼႂ်းဢူင်မိုဝ်းၸူၼ်ၼႃႇၼေႃႈ။ ထႃႇၼၼေႃႈ ၼႆႉပဵၼ်ဢၵျွင်းဢၵျူဝ်း။ ပေႃးႁဝ်းပေႉၸႂ် ပေႃးၼႆ ႁဝ်းဢမ်ႇၸၢင်ႈၼႆၵူဝ်ႁႃႉ။ မိူဝ်ႈၽုၵ်ႈတေႁိုဝ် မိူဝ်ႈႁိုဝ်တေႁိုဝ် ပေႃးၵဝ်ထဝ်ႈမႃးတေႁိုဝ် ပေႃးမီးၵေႃႉႁႃလဵင်ႉၵဝ်တေႁိုဝ် ပေႃးၵဝ်ယူႇလီမႃးတေႁိုဝ် ပေႃးၵဝ်မီးငိုၼ်းတေႁိုဝ် ပေႃးၵဝ်ၵႂႃႇၶိုၼ်ႈႁူင်းယႃတေႁိုဝ် ပေႃးၵဝ်တၢႆၵေႃႈတေႁိုဝ် ပေႃးၵဝ်တၢႆၵေႃႈပဵၼ်သင်ၼႆ ႁွတ်ႈတီႈၼၼ်ႈၼႃႇ။ ပေႃးဢမ်ႇႁူႉဢၵျွင်းဢၵျူဝ်းၼႃႇ ပေႃးႁူႉဢၵျွင်းဢၵျူဝ်း ပေႃးၼႆ ၵတ်းငၢၼ်းငၢၼ်းၼႃႇ ၸွင်ႇၵတ်း ၵတ်းတႄႉ ၸွင်ႇႁဝ်းပေႉၸႂ် တေလႆႈပေႉၸႂ်ၼႂ်းတြႃးၼႃႇ။ ပေႃးဢမ်ႇပေႉၸႂ် ပေႃးၼႆ မႆႈၵၢၼ်သုၼ်ႇတူဝ်ၵေႃႈ ဢမ်ႇလႆႈႁဵတ်းဢႃႈ။ ၼႆႉ ဝိၸိၵိတ်ႉသႃႇ ပေႃးႁဝ်းပေႉၸႂ် ပေႃးၼႆ ၵမ်းလဵဝ်ဢႃႈ ဝိၸိၵိတ်ႉသႃႇ ဝၢင်းတိၵ်းထိင်း ဝၢင်းၵေႃႈ ၶၢတ်ႇလႆႈၵမ်းလဵဝ်လူး။ ႁဝ်းၵေႃႈယိုတ်းပႅတ်ႈႁႂ်ႈၼႆ ၵၢၼ်တြႃးၵေႃႈ မႃးႁဵတ်းယူႇ ႁဝ်းဢမ်ႇယိုတ်းယူႇ။ တီႈတႄႉတႄႉ ပိူၼ်ႈၸႂ်ႉၺၢၼ်ႇပႅတ်ႈလူးၼႃႇ၊ ၺၢၼ်ႇႁဝ်းမၼ်းပႅတ်ႈလႆႈၼႃႇ။ ပုၼ်ႈၼၼ်ႉၼႃႇ မႃး ပေႃးလႆႈႁဵတ်းတႄႉတႄႉၵေႃႈ ပုၼ်ႈၼၼ်ႉၼႃႇ ႁဝ်းဢမ်ႇပွႆႇလႆႈၼႆ တၢင်းႁိူၼ်းၼႆႉ တီႈၵေႃႈပွႆႇယူႇၵေႃႈ မူၼ်ႈၼႃႇ။ ႁဵတ်းပူတ်းတၢင်ႇ ႁႂ်ႈၵီႈၸိူင်ႉၼႆ ပွႆႇယူႇၵေႃႈ မူၼ်ႈ ပိူၼ်ႈၸႂ်ႉဢဝ်ၺၢၼ်ႇပွႆႇ လႅပ်ႈပႂ်ႉၵၼ်တၢႆႁႅင်း ၵွႆးမႃး ဝႆႉၵႂၢမ်းလၢတ်ႈ မၼ်းတေႃႇတေႃႇ ပိူၼ်ႈၸႂ်ႉၺၢၼ်ႇၼႆ သဵၼ်ႈတၢင်းဢၼ်ၼၼ်ႉ ႁူႉႁဵတ်ႇႁူႉၽူၼ် ဢၵျွင်းဢၵျူဝ်း ႁဵတ်းၵၢၼ်ဢဝ်တိၵ်း ဢၼ်ဝႃႈၼၼ်ႉ။ ပေႃးႁဵတ်းၵၢၼ်တြႃး တြႃးၵေႃႈၸွႆႈဢဝ်၊ ပေႃးဢၵျွင်းလီၵေႃႈ ဢၵျူဝ်းလီလူး၊ ပေႃးဢၵျွင်းလီ ပေႃးၼႆ ဢၵျူဝ်းတေႁၢႆႉႁႃႉ၊ တိုၼ်းႁၢႆႉဢဝ်ၼေႃႈ။ ဢၵျွင်းၼႆႉ ႁဝ်းဢဝ်ၵၢမ်ႇႁဵတ်းၵေႃႈ ႁဝ်းဢၵျူဝ်းလႆႈႁႃႉ၊ ႁႃႉ၊ ပေႃးဢဝ်ၵၢမ်ႇႁဵတ်းဢၵျွင်း ဢၵျူဝ်းလႆႈႁႃႉ။ ၵၢမ်ႇ မီးပႃႇၵဝူတ်ႈ ဢၵျူဝ်းမၼ်းပဵၼ်ၵၢမ်ႇၶိုၼ်းၼႆႉ။ ပေႃးဢဝ်ၸၢၼ်ႇႁဵတ်း သမထႁဵတ်းဢၵျွင်း ဢၵျူဝ်းပဵၼ်ႁႃႉ၊ ပဵၼ်သၢင်ႇ သမထ ပဵၼ်ၸၢၼ်ႇၼႆလႃႈ။ ပေႃးဢဝ်ၺၢၼ်ႇမၵ်ႉၵၢင်ႇႁဵတ်းဢၵျွင်း ဢၵျူဝ်းပဵၼ်ႁႃႉ၊ ပဵၼ်ၼိပ်ႉပၢၼ်ႇၼႆႉ။ ၼၼ်ႉၼႃႇ ဢၵျွင်း ဢၵျူဝ်း ဢၵျွင်း ဢၵျူဝ်း ပေႃးဢမ်ႇႁူႉတႄႉၵေႃႈ ဝႆႈလမ်းမႃးၼႃႇ ၸဝ်ႈသမထၼၼ်ႉ ၵေႃႈဝႆႈဢၵျွင်းသမထၵေႃႈ ဢၵျူဝ်းပဵၼ်သၢင်ႇၼႆႉ။ ႁဝ်းပႆၸွမ်းသဵၼ်ႈတၢင်းၵၢမ်ႇ ပေႃးဢမ်ႇႁဵတ်းဢွၵ်ႇလွတ်ႈၵေႃႈ ၵႂႃႇလႆႈၶိုၼ်းၵၢမ်ႇတိၵ်းတိၵ်းၵူၺ်းလူး။ ၵုသူဝ်ႇၵၢမ်ႇၼၼ်ႉၵေႃႈ ပဵၼ်ၽီပဵၼ်ၵူၼ်းၼႆႉ ဢၵုသူဝ်ႇၵၢမ်ႇမၼ်းၵေႃႈ တူၵ်းဢပႄႇသီႇတီႈၶိုၼ်းၼႆႉၼႄႇ။ ဢၵျွင်းဢၵျူဝ်းတြႃးတီႈၼၼ်ႈၼႃႇ။ ၵမ်းၼႆႉ ႁဝ်းဢဝ်ဝိပသ်သၼႃႇၼႆႉ ႁဵတ်းဢၵျွင်းဢဝ်လႃႈ။ ပေႃးဝိပသ်သၼႃႇပဵၼ်ဢၵျွင်းၵေႃႈ မၵ်ႉၺၢၼ်ႇပဵၼ်ဢၵျူဝ်းၼႆ လႆႈဝႃႈ ဢဝိၸ်ႉၸႃႇႁႃႈထၢမ် မၢႆသီႇၼႆႉ ပဵၼ်ၼႄဝႆႉ ဝိပသ်သၼႃႇၼႆလူး ၼႃႈတီႈယေႃးၵီႇဢႃႈ။ ၼႃႈတီႈယေႃးၵီႇၼႆႉ ႁဵတ်းၵၢၼ်ဝိပသ်သၼႃႇ တီႈပဵၼ်ဢၵျွင်းၼႆႉ တီႈၵႆလႃႈ။ ပေႃးဝႃႈသုတ်းယဝ်ႉ ပေႃးၼႆ မၵ်ႉၺၢၼ်ႇၼႆႉ ပဵၼ်ဢၵျူဝ်းပႃးၼမ်လႄႈ။ ပေႃးမၵ်ႉၺၢၼ်ႇၵေႃႈ ၶဝ်ႈၽူဝ်ႇလႄႈ လၢႆပိူၼ်ႈဝႃႈ ပေႃးဝိပသ်သၼႃႇပဵၼ်ဢၵျူဝ်း မၵ်ႉၺၢၼ်ႇပဵၼ်ဢၵျူဝ်း ပေႃးမၵ်ႉၺၢၼ်ႇၵေႃႈ ၽူဝ်ႇၺၢၼ်ႇၼိပ်ႉပၢၼ်ႇ ၼႆပိူၼ်ႈဝႃႈၼႆ တိၵ်းတိၵ်းၼၼ်ႉ ပေႃးလႆႈၵႂႃႇလၢတ်ႈမၵ်ႉၵၢင်ႇၵမ်းလဵဝ်လူး ၼႃႇ ဢဝိၸ်ႉၸႃႇႁႃထၢမ်ပိူၼ်ႈၼႄဝႆႉၽၢင် ပုၵ်ႉၵႃႈၵႅမ်ႇၸၼ်မႃး ဝိပသ်သၼႃႇ တိုၼ်းယွမ်းဢဝ်ၵေႃႈ ႁႃလၢတ်ႈမႃးၵေႃႈ မၵ်ႉၵၢင်ႇ တႅပ်းၵမ်းလဵဝ် တႅပ်းၵမ်းလဵဝ်ၼႃႇ။ ဢိၼ်ႇသရေႇႁႃႈပႃး ဢိၼ်ႇသရေႇတေလႆႈမီးႁႅင်း ဢိၼ်ႇသရေႇမီးႁႅင်း ပူဝ်ႇမီးႁႅင်း ပေႃးပူဝ်ႇမီးႁႅင်းၼႆၵေႃႈ ႁဝ်းယႅၵ်ႉဝိပသ်သၼႃႇၸပ်းၵၼ်ၼႆၵေႃႈ မၵ်ႉၵၢင်ႇႁဝ်းၵေႃႈၽၢႆဢဝ်လႃႈ ၵေႃႈပဵၼ်လူႉသုတ်းၼႆၵေႃႈ မၵ်ႉၵၢင်ႇၵေႃႈတႅပ်းၵၼ်ၼၼ်ႉၼႃႇ။ ၼၼ်ႉၼႃႇ ဝိပသ်သၼႃႇပဵၼ်ဢၵျူဝ်း မၵ်ႉၺၢၼ်ႇပဵၼ်ဢၵျူဝ်း ပေႃးမၵ်ႉၺၢၼ်ႇၵေႃႈ ၽူဝ်ႇၺၢၼ်ႇၼိပ်ႉပၢၼ်ႇၼႆ သႅင်ႇၵၼ်ၼႃႇ ဢဝိၸ်ႉၸႃႇႁႃထၢမ်ၼႆႉၼႃႇ လူးၼၼ်ႉ တီႈတႄႉတႄႉ မၵ်ႉၵၢင်ႇတူဝ်ၼၼ်ႉၼႆႉၵေႃႈဝႃႈ လေႃးၵီႇမၵ်ႉၵၢင်ႇႁႃႈပႃးၼႆႉ ဢၼ်ႁဝ်းဢဝ်ယႅၵ်ႉပဵၼ်လူႉပဵၼ်လူႉၼၼ်ႉ ပေႃးမၼ်းပဵၼ်လူႉသုတ်း မၼ်းပဵၼ်မၵ်ႉၵၢင်ႇပႅတ်ႇပႃး ၶႂ်ႈႁူႉၵေႃႈ ပေႃးပဵၼ်လူႉသုတ်းယဝ်ႉ မၼ်းၵေႃႈပဵၼ်မၵ်ႉၵၢင်ႇပႅတ်ႇပႃး၊ ပေႃးပဵၼ်မၵ်ႉၵၢင်ႇပႅတ်ႇပႃး မၼ်းၵေႃႈပဵၼ်သဝ်ႁိၼ် မၼ်းလူႉလႅဝ်ဢႃႉ ယူႇထႅင်ႈၸဵတ်းၸၢတ်ႈ ဢဝ်ပဵၼ်ၼိပ်ႉပၢၼ်ႇၼၼ်ႉ။ ပေႃးမၼ်းပဵၼ်လူႉသုတ်းၵေႃႈ လေႃးၵီႇမၵ်ႉၵၢင်ႇႁႃႈပႃး တေႃႇႁဵတ်းၵၢၼ်ၼၼ်ႉ၊ ပိၺ်ႇၺႃႇမၵ်ႉၵၢင်ႇသွင်ပႃး သမႃႇထိမၵ်ႉၵၢင်ႇသၢမ်ပႃး ႁႂ်ႈႁဵတ်းၵၢၼ်ၼၼ်ႉၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼႆႉပဵၼ်ပိၺ်ႇၺႃႇမၵ်ႉၵၢင်ႇ၊ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ပဵၼ်သမႃႇထိမၵ်ႉၵၢင်ႇ၊ ပဵၼ်လေႃးၵီႇမၵ်ႉၵၢင်ႇႁႃႈပႃးၼႆႉ ႁဝ်းႁဵတ်းၵၢၼ်။ ဢၼ်ၼႆႉ သမ်ႇမႃႇတိတ်ႉထိ လီမႅၼ်ႈလႄႈ လွင်ႈတၢင်းႁူႉ ႁူႉႁႂ်ႈတီႈပဵၼ်လူႉပဵၼ်လူႉၼၼ်ႉ သမ်ႇမႃႇသင်ႇၵပ်ႉပၼႆႉ ၵျၢမ်ႇပၼ်ႁႂ်ႈပေႃးလႆႈႁၼ်ပဵၼ်လူႉၼႆႉ ပိူၼ်ႈႁွင်ႉပိၺ်ႇၺႃႇမၵ်ႉၵၢင်ႇသွင်ဢၼ်ၼႆႉ။ ပေႃးဢမ်ႇမီးတၢင်းၶတ်းၸႂ်ၵေႃႈဢမ်ႇလႆႈ သမ်ႇမႃႇဝႃႇယႃႇမ တေလႆႈၶတ်းၸႂ်ပၼ်တႄႉတႄႉဝႃႈဝႃႈ ၼႆႉ သမ်ႇမႃႇဝႃႇယႃႇမ တေလႆႈၶုၵ်းထူပ်းဢၵုတႃႇသေႇ ၼိူဝ်ၼႃႈၵၢၼ် ပေႃးဢမ်ႇၶုၵ်းထူပ်းၵေႃႈ ဢမ်ႇႁၼ်ပဵၼ်လူႉၸပ်းၵၼ်ၼေႃႈ ၼႆႉ သမ်ႇမႃႇသတိၼႆႉ တေလႆႈၼိမ်ပၼ်ပိူၼ်ႈၼိူဝ်ၼႃႈၵၢၼ် ပေႃးဢမ်ႇၼိမ်ပၼ်ၵေႃႈ ၸႂ်ၽူင်းၵႂႃႇတၢင်းၼႃႈတၢင်းလင်ၵေႃႈ ဢမ်ႇႁၼ်လႆႈ သမ်ႇမႃႇသမႃႇထိၼႆႉ။ ပိၺ်ႇၺႃႇမၵ်ႉၵၢင်ႇသွင်ဢၼ် သမႃႇထိမၵ်ႉၵၢင်ႇသၢမ်ဢၼ် ပွင်ၵၼ်မီးၵႃႈ ႁူၵ်းဢၼ်ၸိူင်ႉၼႆ ႁႃႈဢၼ်ၼေႃႈ။ ပိူၼ်ႈႁွင်ႉလေႃးၵီႇမၵ်ႉၵၢင်ႇႁႃႈပႃးဝႃႈၼႆ ႁဝ်းယၵ်ႉတြႃး။ ၵမ်းၼႆႉ ပူႇႁႃႈပႃးၵေႃႈႁွင်ႉဢၼ်ၼႃႇ ၸိုဝ်ႈပႅၵ်ႇပိူင်ႈၵၼ်ၼႃႇ တူဝ်ႁဵတ်းမိူၼ်ၵၼ်ၼႃႇ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ၼၼ်ႉၵေႃႈဝႃႈ ဢၼ်ၼၼ်ႉပဵၼ်ပူႇႁႃႈပႃး ပိူၼ်ႈႁွင်ႉ တီႈတႄႉတႄႉ တူဝ်လဵဝ်ၵၼ်ၶိုၼ်းၼႆႉ။ မၼ်းပိူင်ႈၵၼ်လႃႈ မၼ်းပိူင်ႈသင်ႇၵပ်ႉပ လႄႈတင်းသတ်ႉထႃႇၼၼ်ႉၼႆႉ။ ပေႃးဢဝ်ၼၼ်ႉၼႆႉပဵၼ်သတ်ႉထႃႇ ဢၼ်ၼႆႉပဵၼ်သင်ႇၵပ်ႉပၼႃႇ သီႇတူဝ်ၼၼ်ႉတႄႉ မိူၼ်ၵၼ်ၶိုၼ်းၼႆႉ။ ၼၼ်ႉၼႃႇ ပူႇႁႃႈပႃးၵေႃႈႁွင်ႉ လေႃးၵီႇမၵ်ႉၵၢင်ႇႁႃႈပႃးၵေႃႈႁွင်ႉ ဝိပသ်သၼႃႇၵေႃႈႁွင်ႉ ဢၼ်ၼၼ်ႉၼႃႇ။ ႁဝ်းဝႃႈမၵ်ႉၵၢင်ႇၼႆႉၵေႃႈလႆႈ မၵ်ႉၵၢင်ႇႁႃႈပႃးၼၼ်ႉမႃးလႆႈ။ ၵူၺ်းၼႃႇ ပေႃးႁဝ်းဝႃႈဝိပသ်သၼႃႇၼႆႉၵေႃႈ ပေႃးဝိပသ်သၼႃႇႁဵတ်းတိၵ်းတိၵ်းၼႆႉၵေႃႈ ပေႃးပဵၼ်လူႉသုတ်းဝႃႈမၵ်ႉၼၼ်ႉၵေႃႈတႅပ်းပၼ်ၼႃႇ။ မၼ်းၸႃႉမၵ်ႉၵေႃႈတႅပ်းၵမ်းလဵဝ် မၼ်းၸႃႉဢဝ်ဝိပသ်သၼႃႇၼႆႉ ၸပ်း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 ပၼ်ဢိမ်ႇၸႃႉၼႆႉ ဢဝ်ပေႃးသုတ်းဝႃႈမၵ်ႉၼႆႉတႅပ်း ၽိူဝ်ႇႁဝ်းသုတ်းဝႃႈ ၽိူဝ်ႇႁဝ်းႁူႉမၼ်းပေႃးတႅပ်းယဝ်ႉၸွမ်းဢႃႈ မၼ်းလႅတ်းမွၵ်ႈၼၼ်ႉၼေႃႈ တြႃးပၼ်ႁဝ်းတႄႉ ႁဝ်းဢမ်ႇလူဝ်ႇႁႂ်ႈၽြႃးပၼ်ၼေႃႈ တြႃးပၼ်ၼႆႉ ၼႃႈတီႈႁဝ်းလူဝ်ႇလႆႈယၵ်ႉပဵၼ်လူႉ ဢၼ်ပိူၼ်ႈဝႃႈၼၼ်ႉၼႃႇ။ တၢင်းၼႃႈပဵၼ်လူႉ တၢင်းလင်ၺၢၼ်ႇၸွမ်းႁူႉ ႁဵတ်းၼၼ်ၼႆႉ ဢဝ်လေႃးၵီႇမၵ်ႉၵၢင်ႇဢၼ်ႁဝ်းၼႆႉ ၼီမႆႈတူၺ်းပၼ်မႃးၼႆႉ မၼ်းပဵၼ်လူႉ ပဵၼ်လူႉႁင်းမၼ်း ႁဝ်းၵေႃႈႁူႉၸွမ်းမၼ်းႁဵတ်းၼၼ် ယႃႇႁႂ်ႈၵိလေႇသႃႇလႆႈမႃးၶဝ်ႈၵဝ်းၼႆႉ။ ပေႃးၵိလေႇသႃႇမႃးၶဝ်ႈၵဝ်းၵေႃႈ ႁဵတ်းၵၢင်ၶမ်ႈလႆႈၵၢင်ၼႂ် ႁဵတ်းၵၢင်ၼႂ်လႆႈၵၢင်ၶမ်ႈ ဢၼ်ၼၼ်ႉၼႃႇ 7 ဝၼ်း 7 လိူၼ် 7 ပီၼႆႉၼႃႇ ၽြႃးပဵၼ်ၸဝ်ႈႁေႃးဝႆႉၼေႃႈ။ ႁဵတ်းသင်ႁဝ်းပဵၼ်ၼၼ်လႆႈလႃႇၼႆၵေႃႈ ပိူဝ်ႈၵိလေႇသႃႇမႃးၶဝ်ႈၵဝ်းႁဝ်း ႁဝ်းၼႆႉပဵၼ်ပၢၼ်ၼေႇယပုၵ်ႉၵူဝ်ႇ တေလႆႈထွမ်ႇၼမ်ၼမ် ၵျၢင်ႉၼမ်ၼမ်ၼေႃႈ။ ၵွပ်ႈပိူဝ်ႈသိုဝ်ႉမၢၵ်ႈသိုဝ်ႉၽူႈႁဝ်းၼႆႉ မၼ်းပဵၼ်ၼမ်တႄႉလူး။ ႁဝ်းၵေႃႈဢဝ်တိၵ်းတိၵ်းဢႃႈ မၼ်းၶႂ်ႈမီး မီးၵူၺ်း ႁဝ်းဢဝ်ၸၢတ်ႈၼႆႉၵေႃႈ ပဵၼ်သိုဝ်ႉမၢၵ်ႈသိုဝ်ႉၽူႈလီတီႈသုတ်းယဝ်ႉလူး။ တႃႇႁဝ်းတေလူင်းတၢင်းတႂ်ႈၵေႃႈ ဢမ်ႇလူင်းလႆႈလႃႈ။ ၵွပ်ႈပိူဝ်ႈႁဝ်းယူႇၼႂ်းၵၢၼ်ဝိပသ်သၼႃႇ ၵၢၼ်မၵ်ႉၵၢင်ႇ သဵၼ်ႈတၢင်းမၵ်ႉၵၢင်ႇသၢႆၵၢင်ဢႃႈ ပေႃးၼႆ မီးတႃႇၶိုၼ်ႈတၢင်းၼိူဝ်တိၵ်းတိၵ်းဢႃႈ ၼၼ်ႉၼႃႇ လႄႈဝႃႈ ႁဝ်းလူဝ်ႇပၼ်ႁႅင်းၸႂ်ႁဝ်းတိၵ်းတိၵ်း လူဝ်ႇထေႃးထွႆ။ ဢၼ်ႁဵတ်းၵၢၼ်ၼႆႉ မီးလၢႆမဵဝ်းဝႃႈ ႁႃႈမဵဝ်းၼေႃႈ။ လၢႆဝႃႈ သတ်ႉထႃႇ ပေႃးမႃးလၢတ်ႈဢဝ်ပူႇႁႃႈပႃးၵေႃႈ သတ်ႉထႃႇၼေႃႈ၊ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ မႃးမီးတင်းၼႆႉၼႆႉ ၼႆႉပဵၼ်သမ်ႇမႃႇတိတ်ႉထိ ဢၼ်ၼၼ်ႉ သမ်ႇမႃႇသင်ႇၵပ်ႉပၼႆႉ။ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ဢၼ်ၼၼ်ႉၼေႃႈ။ လၢႆဝႃႈ သတ်ႉထႃႇ တင်းပိၺ်ႇၺႃႇၼႆႉ တေလႆႈပဵင်းၵၼ်၊ ဝီႇရိယ တင်းသမႃႇထိၼႆႉ တေလႆႈပဵင်းၵၼ်ဝႃႈ။ သတိၼႆႉတႄႉ လူဝ်ႇၵူႈတႃႇသေႇၼေႃႈ၊ သတိၼႆႉတႄႉ လူဝ်ႇၼမ်ၵူႈတႃႇသေႇ မီးဢၼ်ယွမ်း။ ပေႃးသတ်ႉထႃႇလိူဝ် ပေႃးၼႆ ပဵၼ်တၼ်ႇႁႃႇပႅတ်ႈ၊ ၵုမ်ႇၵႂႃႇႁဵတ်းဝႆႉ ဝိၸ်ႉၸႃႉ တိၵ်းတိၵ်းဢႃႈ၊ ၽေးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၶႃႈၶႃႈငႃႈ ၵေႃႈဢမ်ႇပူၼ်ႉႁႂ်ႈပွၵ်ႈဢဝ်သတ်ႉထႃႇလိူဝ် မႃးတၢင်ႇၸွမ်းတူဝ်ပိူၼ်ႈ ဢဝ်သိမ်းသိမ်းၼႂ်းၵၢင်တြႃး ၼႆႉ သတ်ႉထႃႇလိူဝ် ၶႂ်ႈႁူႉၵေႃႈ တူဝ်ၸီႉၼႄ ၵႃႈၶႃႈငႃႈပူၼ်ႉဢဝ်မႃးႁဵတ်း ၵႃႈၶႃႈငႃႈ တီႈၼႆႈ သတ်ႉထႃႇလိူဝ်ၼႃႇၼေႃႈ။ ပေႃးပိၺ်ႇၺႃႇလိူဝ် ၸႂ်ၵူတ်ႉၶူတ်ႉငေႃးပႅတ်ႈ လႄႈၵေႃႈ ဢမ်ႇၸႃႉပိူၼ်ႈၵဝ် ၵဝ်ဢၢႆႈၸႃႉမႃးၼႆႉၼေႃႈ။ ထႆးၵေႃႈ ဢမ်ႇပဵၼ်ရႁၢၼ်းတႃႇ တႆးၵေႃႈ ဢမ်ႇပဵၼ်မၢၼ်ႈ ဢမ်ႇပဵၼ်မီး ၵဝ်ၵေႃႈ လိူဝ်ပဵၼ်ရႁၢၼ်းတႃႇ ဢၼ်ၼႆႉ ပိၺ်ႇၺႃႇလိူဝ် ၼႆႉ။ ပေႃးသတ်ႉထႃႇလိူဝ် ပဵၼ်တၼ်ႇႁႃႇပႅတ်ႈ ၵႂႃႇပဵၼ်ၶႃႈပိူၼ်ႈပႅတ်ႈ ၶႃႈ ၵုမ်ႇၵႂႃႇႁဵတ်းၶႃႈပိူၼ်ႈ ဝႄႈဝိၸႃႉ တီႈပိူၼ်ႈႁွင်ႉတၼ်ႇႁႃႇဝႃႈၼၼ်ၼႃႇ။ သတ်ႉထႃႇ လူင်ၸုမ်ႇၽိတ်းၼႆႉ မၼ်းဝႃႈ ပေႃးသတ်ႉထႃႇလိူဝ် ပဵၼ်တၼ်ႇႁႃႇၶိုၼ်း။ ပေႃးပိၺ်ႇၺႃႇလိူဝ် ၸႂ်ၵူတ်ႉၶူတ်ႉငေႃး ပိူၼ်ႈၼၼ်ႉ ပၼ်ႁႂ်ႈၵေႃႉၵဝ်ၵေႃႉလဵဝ် ပိၺ်ႇၺႃႇလိူဝ်ၼႃႇ။ ၼႆႉ ၸွင်ႇလီ ဢၼ်ၼၼ်ႉလိူဝ်ၵေႃႈ တေလႆႈပဵင်းၵၼ်ၼႃႇ သတ်ႉထႃႇ ပိၺ်ႇၺႃႇၼႆႉ ဝီႇရိယ သမႃႇထိၵေႃႈ တေလႆႈပႆပဵင်းၵၼ်ၼေႃႈ။ ပေႃးဝီႇရိယလိူဝ် ၸႂ်ၽူင်ႉပႅတ်ႈ၊ ပေႃးသမႃႇထိလိူဝ် ၶႂ်ႈၼွၼ်းပႅတ်ႈ၊ တေလႆႈပဵင်းၵၼ်ၼႃႇၼေႃႈ။ ပေႃးႁဝ်းၶတ်းၸႂ်ၼႃႇ ပူၼ်ႉပေႃးၼႆ ၸႂ်ႁဝ်းၼႆႉ ၽူင်ႉပႅတ်ႈႁေ တေဝႃႈႁၢင်ႈၼႆ။ ပေႃးႁဝ်းဢမ်ႇၶတ်းၸႂ် သမႃႇထိႁဝ်းၵိုၼ်း ၵၢၼ်ၶတ်းၸႂ်ႁဝ်းၵေႇပေႃးၼႆ ႁုင်ၵမ်ႉၶႂ်ႈၼွၼ်းပႅတ်ႈႁေလႃႈ။ မၼ်းပဵၼ်ဢုပဵၵ်ႉၶႃႇ ၵမ်ႉၶႂ်ႈၼွၼ်းပႅတ်ႈ ၵူၺ်းၶၢၼ်ႉပႅတ်ႈယဝ်ႉ တူၺ်းႁၢင်ႈႁၼ်ဝႃႈ တီႈတႄႉႁၼ်ဝႃႈ ပဵၼ်ဢုပဵၵ်ႉၶႃႇ ပဵၼ်လု ပဵၼ်လု မၼ်းႁၼ်ဢဝ်တႃၼွၼ်းၶဝ်ႈပႅတ်ႈယဝ်ႉလႃႈ ၼႆႉၼေႃႈ။ ဝႃႈ ဝီႇရိယ သမႃႇထိၵေႃႈ လႆႈပဵင်းၵၼ်။ သတိၼႆႉလူး သတိတႄႉ လူဝ်ႇၼမ်ႁႂ်ႈပိူၼ်ႈၼႃႇၼေႃႈ။ သတိတႄႉ လူဝ်ႇၼမ်ႁႂ်ႈပိူၼ်ႈၸႃႉ။ သတိမီးဢၼ်လိူဝ်ၼေႃႈ။ သတ်ႉထႃႇ ပိၺ်ႇၺႃႇလူး၊ ပေႃးသတ်ႉထႃႇလိူဝ် ပဵၼ်ဢီႈသင်။ ပဵၼ်ၶႃႈပႅတ်ႈ ၶႃႈၽႂ်လႃႇ၊ ၶႃႈတင်းမူတ်းၼေႃႈ၊ ၶႃႈၵူႈၵေႃႉၼေႃႈ။ ပေႃးပိၺ်ႇၺႃႇလိူဝ် ပဵၼ်သင်၊ ၸႂ်ၵူတ်ႉၶူၼ်ငေႃးပႅတ်ႈ။ ပေႃးဝီႇရိယလိူဝ် ပဵၼ်သင်၊ ဝီႇရိယလိူဝ် ၸႂ်ၽူင်ႉ၊ သမႃႇထိလိူဝ် ၶႂ်ႈလွၼ်း၊ ၶႂ်ႈလွၼ်းၼႆႉဢႃႈ၊ ၶႂ်ႈလွၼ်းၶေႃႈၶေႃႈဢႃႈ။ ပေႃးသတိလိူဝ်လူး၊ သတိဢမ်ႇလိူဝ်ၼေႃႈ၊ သတိၼႆႉ လူဝ်ႇတိၵ်းတိၵ်းၼေႃႈ။ ၼႆႉ ၼႃႈၵၢၼ်ႁဝ်းႁဵတ်းၵၢၼ်ၼၼ်ႉၼႃႇၼေႃႈ၊ ပဵၼ်ဢၼ်တူဝ်ႁဝ်းႁဵတ်းၼႃႈၵၢၼ်ၼၼ်ႉ။ ၸင်ႇဝႃႈ တိတ်ႉထိ ဝိၸိၵိတ်ႉသႃႇ ႁဝ်းလူဝ်ႇႁိုင်ၶၢၼ်တၢင်းဢၼ်ၼၼ်ႉၼႃႇ။ ၾႆးမႆႈၵွၵ်းႁူဝ်ၵေႃႈ ယႃႇၽူမ်ႇမွတ်ႇဝႃႈ၊ ႁွၵ်ႇပၵ်းဢူၵ်းၵေႃႈ ယႃႇၽူမ်ႇထွတ်ႇဝႃႈၼေႃႈ။ ၾႆးမႆႈၵွၵ်းႁူဝ်မႃး ပၼ်မွတ်ႇၼႆ လူဝ်ႇတၢႆၼေႃႈ။ ႁွၵ်ႇပၵ်းဢူၵ်း ပၼ်ထွတ်ႇ လူဝ်ႇတၢႆၼေႃႈ။ လွင်ႈၼႃႇၸႂ်ႁႃႉ။ ၾႆးမႆႈၵွၵ်းႁူဝ် ယႃႇၽူမ်ႇမွတ်ႇဝႃႈ၊ ႁွၵ်ႇပၵ်းဢူၵ်း ယႃႇၽူမ်ႇထွတ်ႇဢႃႈ၊ မၼ်းတၢႆၸၢတ်ႈလဵဝ်ဝႆႉဝႃႈ။ ၶိုဝ်းဢဝ်ပႅတ်ႈ တႄႉၵႂႃႇတိတ်ႉထိတၢင်းၼၼ်ႉၼႃႇ၊ သြႃႇသမႃးၶဝ်တႅမ်ႈဝႆႉၼၼ်ႉ။ တႄႉၵႂႃႇတိတ်ႉထိၼႆႉ လူဝ်ႇဢဝ်ဢွၵ်ႇပႅတ်ႈတၢင်းၼၼ်ႉ။ ၾႆးမႆႈၵွၵ်းႁူဝ်ၵေႃႈ ဢမ်ႇမွတ်ႇၵေႃႈယဝ်ႉ မၼ်းတၢႆၸၢတ်ႈလဵဝ်ဝႆႉ၊ ႁွၵ်ႇပၵ်းဢူၵ်းၵေႃႈ ဢမ်ႇထွတ်ႇၵေႃႈယဝ်ႉဢႃႈ၊ မၼ်းတၢႆၸၢတ်ႈလဵဝ်ဝႆႉ။ ပေႃးဝႃႈႁဝ်းတႄႉၵႂႃႇတိတ်ႉထိ ႁဝ်းဢမ်ႇဢဝ်ဢွၵ်ႇပႅတ်ႈ ပေႃးၼႆ တၢႆလၢႆၸၢတ်ႈ။ ဢမ်ႇၼပ်ႉဢၢၼ်ႇလႆႈၼေႃႈ။ ဢမ်ႇၼပ်ႉဢၢၼ်ႇလႆႈ။ ၵၢၼ်တႃႇၼၼႆႉၵေႃႈ တိတ်ႉထိၼႆႉႁွႆႈၸပ်းဢု။ သိၼ်သီႇလႁဝ်းၵေႃႈ တိတ်ႉထိႁွႆႈၸပ်းဢု၊ သမထၵေႃႈ တိတ်ႉထိႁွႆႈၸပ်းဢု။ မိူၼ်ႁိုဝ် မိူၼ်ၼူၵ်ႉလူင် ၺႃးပိုၼ်ၵၢင်ႇၵွင်ႉဢႃႈၼေႃႈ။ ၼူၵ်ႉၼႆႉ တူဝ်ယႂ်ႇၼႃႇ ၺႃးပိုၼ်ၵၢင်ႇၵွင်ႉ ယူႇထိူၵ်ႈၼႆႉ မၼ်းတူၵ်းၸႂ်သဵင်ႈၼႆႉ ဝိၼ်ၶိုၼ်ႈၼႃႇ ၼိူဝ်ၵၢင်ႁၢဝ်ပုၼ်ႉ။ ပိုၼ်ၵၢင်ႇၵွင်ႉၼႆႉ ၸပ်းၵႂႃႇမၼ်းၼႃႇ ၸွင်ႇတေတၢႆ။ ၵႂႃႇႁွတ်ႈၼိူဝ်ၵၢင်ႁၢဝ်ပုၼ်ႉ ၼူၵ်ႉၶမ်းလူင် ပိုၼ်ၵၢင်ႇလႆႈလဵင်ႉႁႂ်ႈၵူၺ်းၼႃႇ မီးၵွင်ႉဢႃႈၼေႃႈ။ ပေႃးၵွင်ႉၽႄပုၼ်ႉၼႆႉၵေႃႈ ၵႃႈလႆႈတူၵ်းၶိုၼ်းၸႃႉႁႃႉ။ ၵၢၼ်တႃႇၼႁဝ်းၼႆႉၵေႃႈ ပုၼ်ႉၼၼ်ႉၼႃႇ။ ဢဝ်မႃးပဵၼ်ၵူၼ်းၼႆႉ ႁႂ်ႈၵၢၼ်တႃႇၼၼႆႉ ပေႃးတိတ်ႉထိၼႆႉ တင်းမီးယူႇ ႁွႆႈၸပ်းယူႇပုၼ်ႉၼႆႉၵေႃႈ ပုၼ်ႉတင်းၼူၵ်ႉလူင်ၼၼ်ႉၼႃႇၼေႃႈ။ ပေႃးၵွင်ႉၽႄၵေႃႈ တူၵ်းၶိုၼ်း။ သိၼ်သီႇလႁဝ်းပႂ်ႉၵေႃႈ ပုၼ်ႉၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈ တိတ်ႉထိႁွႆႈၸပ်းယူႇ ပေႃးတိတ်ႉထိဢမ်ႇၶၢတ်ႇဝႃႈၼႃႇ မၼ်းၵေႃႈၽႄႁႂ်ႈတူၵ်းၶိုၼ်းၼႆၵေႃႈၼေႃႈ။ သမထၵေႃႈ ပုၼ်ႉၼၼ်ႉၼႃႇၼေႃႈ။ လၢႆၽြႃးပဵၼ်ၸဝ်ႈဝႃႈ သၼ်ႇလႆႈဝိၼ်လႆႈ ႁူႉၸၵ်းတၢင်းၼႃႈတၢင်းလင် 40 ၵမ်ႇၽႃႇ သုမ်းသုမ်းၼႆၼၼ်ႉ ၵွပ်ႈပိူဝ်ႈတိတ်ႉထိမၼ်းၶၢတ်ႇ တိတ်ႉထိႁွႆႈၸပ်းႁႂ်ႈၵႂႃႇပဵၼ်သၢင်။ ပေႃးဝႃႈသဵင်ၽြႃးၸၢတ်ႈသၢင်ဢႃႈ ပေႃးၼႆၵေႃႈ မႃးလူင်းပဵၼ်ၽီပဵၼ်ၵူၼ်းၼႆ မၼ်းၵႂႃႇဢပႄႇၵမ်းလဵဝ်သၢင်ၼႆၼႃႇ ၵွပ်ႈပိူဝ်ႈၸၢၼ်ႇႁွင်ႉႁပ်ႉဝႆႉ။ ပေႃးဝႃႈမႃးပဵၼ်ၽီပဵၼ်ၵူၼ်း ႁဵတ်းၵၢၼ်မိူၵ်ႈ မၼ်းၵေႃႈၵႂႃႇၶိုၼ်းဢပႄႇၵေႃႈဝႃႈၼႆ ၵၢမ်ႇပွင်ႇသဵတ်ႈၸႃႇဢမ်ႇဢွၵ်ႇလႆႈဢႃႈ ၵႃႈတိတ်ႉထိၼႆႉ ဢမ်ႇၶၢတ်ႇၵေႃႈယဝ်ႉဢႃႈ။ ႁဵတ်းၼႆတိၵ်းတိၵ်းဢႃႈ။ မိူင်းၵူၼ်းမိူင်းၽီမႃး ၼိုင်ႈၵႅပ်ႉၼိုင်ႈၵမ်းႁေ မိူင်းဝၢၼ်ႈၵဝ်ႇမိူင်းလင်ႁဝ်းတိၵ်းဢႃႈၼေႃႈ။ ဝၢၼ်ႈၵဝ်ႇမိူင်းလင်ႁဝ်း ၸွင်ႇၵျေႃႇ ၵျေႃႇႁွမ်ထၢင်ႇမႃးႁႃႉ ႁႃႉ ထၢင်ႇၼေႃႈ။ ၵမ်းၼႆႉ မိူဝ်းထၢင်ႇထႅင်ႈ ထၢင်ႇဢဝ်ၼေႃႈ ၶၢၼ်ႉဢဝ်ၼေႃႈ ၶၢၼ်ႉဢဝ် မၢင်တႄႉတႄႉၼေႃႈ ၶမၢႆး မၢင်တႄႉမၢင်ဝႃႈဝႆႉယူႇ ဢဝ်ဝႆႉလႆႈ 9 မူင်း မၢင်တႄႉမၢင်ဝႃႈဝႆႉၼေႃႈ။ ဝႃႈပေႃးပႃးတိတ်ႉထိၵေႃႈ ဢမ်ႇလီၼေႃႈ။ တိတ်ႉထိႁွႆႈၼိူဝ်ၵၢၼ်တႃႇၼၵေႃႈ ဢမ်ႇလီ၊ တိတ်ႉထိႁွႆႈၼိူဝ်သိၼ်သီႇလၵေႃႈ ဢမ်ႇလီၼႆ။ ဢမ်ႇပႆႇၶၢတ်ႇၵေႃႈယဝ်ႉ ႁဝ်းတေလႆႈၸႂ်ႉၺၢၼ်ႇပႆလႆႈၼေႃႈ ၵၢၼ်တႃႇၼႁဝ်းၼေႃႈ။ ယႃႇႁႂ်ႈတိတ်ႉထိလႆႈၶဝ်ႈမႃးၵဝ်း။ ပေႃးတိတ်ႉထိၶဝ်ႈမႃးၵဝ်းပေႃးၼႆ ဢႃႇယုၽိတ်းပိူင်ၶဝ်ႈမႃးၵဝ်းပေႃးၼႆ ႁဝ်းတၢၼ်ႇပဵၼ်ၸိူဝ်ႉမၵ်ႉၸိူဝ်ႉၽူဝ်ႇ တေထႅင်ႈႁႅင်းၺၢၼ်ႇႁဝ်းၸၢတ်ႈၼႆႉ မၼ်းထႅင်ႈပႆလႃႈ ၵႂႃႇၸွမ်းထႅင်ႈတၢင်းဢႃႇယုၽိတ်းၼၼ်ႉၼေႃႈ။ ႁဝ်းလူႇႁဝ်းတၢၼ်းၼႆႉ ႁဝ်းၶႂ်ႈလႆႈႁၢင်ႈ ၶႂ်ႈလႆႈၼိပ်ႉပၢၼ်ႇ ၼိပ်ႉပၢၼ်ႇယွၼ်းဢဝ်လႆႈၼႆႉ တေလႆႈႁဵတ်းဢဝ်လႃႇ လႆႈႁဵတ်းဢဝ်ၼေႃႈ။ ႁဝ်းလူႇႁဝ်းတၢၼ်းၼႆႉ ၸွင်ႇတေလႆႈၼိပ်ႉပၢၼ်ႇ ဢမ်ႇလႆႈႁႃႉ ႁဵတ်းသင်ဢမ်ႇလႆႈၼိပ်ႉပၢၼ်ႇဢႃႈ။ ပဵၼ်ၵၢမ်ႇႁႃႉ ပေႃးၸႂ်ႉၺၢၼ်ႇ ႁဵတ်းသင်ဢမ်ႇလႆႈၼိပ်ႉပၢၼ်ႇဢႃႈ။ ဝႃႈဢမ်ႇၸႂ်ႈၺၢၼ်ႇၼႃႇ ပဵၼ်တိတ်ႉထိႁွႆးၸပ်းၼၼ်ႉၼႃႇ။ တိတ်ႉထိႁွႆးၸပ်းၼႂ်းၵၢၼ်တႃႇၼၵေႃႈ ၵႂႃႇၶိုၼ်းဢပႄႇသီႇတီႇယဝ်ႉၼေႃႈ။ တိတ်ႉထိႁွႆးၸပ်းၼႂ်းသိၼ်သီႇလၵေႃႈ ၵႂႃႇၶိုၼ်းၼႆလူး။ ပေႃးဝႃႈမၼ်းပႆႇၶၢတ်ႇၼႆၵေႃႈ ႁဝ်းဢဝ်ၵႂၢမ်းႁူႉမၢၼ်ႇမႅၼ်ႈသႂ်ႇႁႂ်ႈ ၸွင်ႇတေပဵၼ် တႃႇၼၸိုင်ဢွၵ်ႇပူၼ်ႉပူတ်း ပဵၼ်ၵမ်းလဵဝ်ၼေႃႈ။ ဝိပုတ်ႉတတႃႇၼ ဢၼ်ဝႃႈၵမ်းလဵဝ်ၼၼ်ႉ မၼ်းမီးၵဝ်လႃႇ ၼႂ်းၵၢၼ်တႃႇၼၼၼ်ႉၼႃႇ။ ပေႃးဝႃႈတႃႇၼပဵၼ်ၶွင်ၵဝ် ပေႃးၼႆၵေႃႈ ပဵၼ်တိတ်ႉထိတိၵ်းတိၵ်းဢႃႈ။ တႃႇၼတႄႉ မၼ်းမီးတီႈၺၢၼ်ႇႁဝ်းလူဝ်ႇၸႂ်ႉလႃႇၼႃႇ။ တီႈလႆႈႁဵတ်းၵၢၼ်တႃႇၼၼႆႉၵေႃႈ ၸွႆႈသႃႇသၼႃႇၼႆယဝ်ႉ။ ၶႂ်ႈလႆႈၼိပ်ႉပၢၼ်ႇၼႆၵေႃႈဝႃႈလႄႈ ယွၼ်းၼိပ်ႉပၢၼ်ႇႁႃႉ၊ ၼိပ်ႉပၢၼ်ႇတႄႉၵေႃႈ လႆႈၼိုင်ႈယွၼ်းၼႃႇ၊ ပေႃးဢမ်ႇႁဵတ်းဢဝ်ၵေႃႈဢမ်ႇလႆႈၵေႃႈ ယႃႇႁႂ်ႈမီးၵဝ်ၼၼ်ႉၼႃႇ ၼႂ်းၵၢၼ်တႃႇၼႁဝ်းၼႃႇ။ ႁဝ်းႁဵတ်းၵၢၼ်တႃႇၼ ၸွင်ႇမီးၵဝ်ႁႃႉ။ ၽြႃးႁဵတ်းဢႃႈ ၶဝ်ႈၽၵ်း ၺၢၼ်ႇပိၺ်ႇၺႃႇႁဵတ်း၊ ၺၢၼ်ႇပိၺ်ႇၺႃႇမီးလၢႆၵေႃႉလႃႇ။ ၶၼၢတ်ႈႁႃႈပႃးႁဵတ်းလဵဝ်ၵၼ် ပိၺ်ႇၺႃႇၵေႃႈဝၢင်းၽႅၼ်ၼၼ်ႉၼေႃႈ။ ၼၼ်ႉၵႂႃႇ ၼၼ်ႉၼႃႇ ႁဝ်းႁဵတ်းၵၢၼ်တႃႇၼၵႂႃႇ ဢၵုသူဝ်ႇၵေႃႈယဝ်ႉ ႁႂ်ႈပဵၼ်ၺၢၼ်ႇႁဵတ်း ၼေႃႈ။ ႁႅင်းတူဝ်ႁႅင်းၸႂ် ႁႅင်းၺၢၼ်ႇပိၺ်ႇၺႃႇ ႁႂ်ႈဢုတ်ႉၸႃႇၶူဝ်းၶွင်ၼႆႉ ႁႂ်ႈပဵၼ်ၺၢၼ်ႇႁဵတ်း။ ပေႃးၺၢၼ်ႇႁဵတ်း တေပဵၼ်ဝိပုတ်ႉတတႃႇၼ၊ တႃႇၼၸိုင်ဢွၵ်ႇပူၼ်ႉပူတ်းၼႃႇ။ ပေႃးႁဝ်းဢဝ်ၺၢၼ်ႇၼမ်း ပေႃးၼႆ တိတ်ႉထိမၼ်းၼမ်းၵမ်းလဵဝ်ၼေႃႈ။ ႁဝ်းလူႇႁႅင်းတူဝ်ၵေႃႈဝႃႈ ၵဝ်ၵႂႃႇလူႇႁႅင်းတူဝ် ၵဝ်ၶႂ်ႈလႆႈၵုသူဝ်ႇဢိူဝ်ႈၼႆ။ ႁဝ်းတူမ်ႈၼမ်ႉမႆႈ သြႃႇသမႃးၵေႃႈ ၵဝ်ၶႂ်ႈလႆႈၵုသူဝ်ႇဢိူဝ်ႈၼႆ။ တိတ်ႉထိၼေႃႈ မေႃၼႃႇ ၵဝ်ၼေႃႈ တၢင်းတႃတီႈလူဝ်ႇလႆႈၼိပ်ႉပၢၼ်ႇယွၼ်း မႃးၶဝ်ႈၼႆႉ မႃးပဵၼ်ၵဝ်တိူဝ်ႉၼႃႇ။ ႁႅင်းတူဝ်ၵေႃႈၵဝ် ႁႅင်းၸႂ်ၵေႃႈၵဝ် ႁႅင်းၺၢၼ်ႇၵေႃႈၵဝ် ႁႅင်းဢုတ်ႉၸႃႇပိတ်ႉၸေး ငိုၼ်းၶမ်းၸိူဝ်းၼႆႉၵေႃႈ ပဵၼ်ၵဝ်တိူဝ်ႉၼေႃႈ။ ဢၼ်ၸွႆႈသႃႇသၼႃႇ ဝႃႈၸွင်ႇမီးၼႆႉ ပွင်ႇဝႃႈၸွႆႈသႃႇသၼႃႇ ၸလူပ်ႉတူမ်ႈၼမ်ႉမႆႈပၼ်ပူႇတိၵေႃႈ ၸွႆႈသႃႇသၼႃႇၵေႃႈဝႃႈ ၵွပ်ႈပိူဝ်ႈပူႇၼႆႉ ႁဵတ်းၵၢၼ်ၼႂ်းသႃႇသၼႃႇ ဢဝ်တြႃးသဵတ်ႈၸႃႇလူႇၼႆႉၵေႃႈ ပဵၼ်လုၵ်ႈတပႄးၽြႃးပဵၼ်ၸဝ်ႈၼႆႉ ၸလူင်ႁၢမ်ႈၸွႆႈသႃႇသၼႃႇ ၼၼ်ႉၼႆလႃႇ။ ပေႃးတိတ်ႉထိမီးၵေႃႈ ၵတ်းငၢၼ်းငၢၼ်းဢဝ်ၼၼ်ႉ ၸလူင်လူႇၵေႃႈ ပဵၼ်ႁႅင်းၼႂ်းၺၢၼ်ႇမူတ်းႁေ သိၼ်သီႇလႁဝ်းၵေႃႈ ပေႃးပႃးတိတ်ႉထိႁွႆႈၸပ်းဢုပ်ႇပေႃးၼႆၵေႃႈ ၵဝ်ၼႆႉပႂ်ႉသိၼ်ဢိူဝ်ႈၼႆၵေႃႈ မီးၵဝ်ပႅတ်ႈထႅင်ႈဢဝ်ၼႂ်းသိၼ်သီႇလၼေႃႈ။ သိၼ်သီႇလၼႆႉ သူင်ႇထိုင်ၼိပ်ႉပၢၼ်ႇလူင် ႁဝ်းၵႂႃႇဢဝ်ၵဝ်မႃးႁႄႉပႅတ်ႈၼေႃႈ။ ၵမ်းၼႆႉ ၸွင်ႇႁဝ်းတေဢဝ်ႁႄႉထႅင်ႈ ႁႃႉ ၽြႃးထမ်းပႂ်ႉသိၼ်ၼႃႇ သႃႇသၼႃႇပႂ်ႉသိၼ် ပႂ်ႉသႃႇသၼႃႇ ၺၢၼ်ႇၼႆလူး။ မိူၼ်ၺၢၼ်ႇၼၼ်ႉၼႃႇ သီႇလ သမႃႇထိ ပိၺ်ႇၺႃႇ မၵ်ႉၵႃႇ မၼ်းၸိူင်ႉၼႆ။ လူဝ်ႇဢဝ်ၺၢၼ်ႇႁဵတ်းၵၢၼ်ၼၼ်ႉၼႃႇ။ တႃႇၼႁဝ်းၵေႃႈ ဢဝ်ၺၢၼ်ႇၼမ်းၼေႃႈ၊ သိၼ်သီႇလႁဝ်းၵေႃႈ ဢဝ်ၺၢၼ်ႇၼမ်းၼေႃႈ။ ႁဝ်းယႃႇပေဢဝ်တိတ်ႉထိ ဢဝ်ယူႇၽိတ်းပိူင်ၼမ်းၼေႃႈ။ ႁဝ်းႁႃဢဝ်ယူႇတိတ်ႉထိၽိတ်းပိူင်ၼမ်းၼႆႉ မၼ်းၶိုၼ်းၸၼ်ႁဝ်းၵႂႃႇ ၶိုၼ်းဢပႄႇသီႇတီႈၼႆႉ တၢႆၵိူတ်ႇ တၢႆၵိူတ်ႇ ယွမ်းတူၺ်းပွၵ်ႈၼၼ်ႉၼႃႇၼႃႇ။ ပေႃးၺၢၼ်ႇၼမ်းပေႃးၼႆ မၼ်းတေပဵၼ်ႁႅင်း တႃႇႁဝ်းဢွၵ်ႇလွတ်ႈၼႂ်းသင်ႇသႃႇရၽူဝ်တုၵ်ႉၶ ၼႂ်းၼႃႈၵၢၼ်ႁဝ်းၼႆႉၵေႃႈ ႁဝ်းၵေႃႈႁဵတ်း ဢၼ်တီႈႁဝ်းႁဵတ်းၵၢၼ်တႃႇၼ ပိူဝ်ႈပႃးသိၼ်သီႇလၼႆႉၵေႃႈ ၸႂ်ႉၺၢၼ်ႇဝိပသ်သၼႃႇၼႆႉၼေႃႈ။ ႁဝ်းယၢမ်ႈပဵၼ်လုၵ်ႈ ပဵၼ်လုၵ်ႈၵူႈတီႈၼၼ်ႉၼႃႇ ပဵၼ်ဝိပသ်သၼႃႇၵူႈတီႈလူး။ ႁဝ်းယုၵ်ႉ ၶူဝ်းလုၵ်ႈၶူဝ်းတၢၼ်းႁဝ်းမႃးၼႆႉၵေႃႈ ပဵၼ်လုၵ်ႈ ပဵၼ်လုၵ်ႈ ႁဝ်းဝၢင်းၵေႃႈ ပဵၼ်လုၵ်ႈ ပဵၼ်လုၵ်ႈ ၸွႆႈသႃႇသၼႃႇၼႆႉ ဢမ်ႇၸၢင်ႈဝႃႈႁင်ၵေႃႈ ပဵၼ်လုၵ်ႈ ပဵၼ်လုၵ်ႈ ဝၢင်းႁင်ၵေႃႈလႆႈဝႃႈ။ ပေႃးၶႂ်ႈယွၼ်းၼႃႇ ပေႃးၼႆၵေႃႈ ယွၼ်းၼိပ်ႉပၢၼ်ႇၼႆႉ မၼ်းၵေႃႈဢမ်ႇၽိတ်းၵေႃႈၼႃႇ ယွၼ်းဢဝ်ၵေႃႈလႆႈ။ ၵူၺ်းၼႃႇ တေႁဵတ်းၵၢၼ်တီႈၼိပ်ႉပၢၼ်ႇတႄႉ ၵွပ်ႈပိူဝ်ႈသဵၼ်ႈတၢင်းယွၼ်းဢမ်ႇလႆႈလူး တိုၼ်းတေလႆႈႁဵတ်းဢဝ်ၵူၺ်း။ တူဝ်ၸဝ်ႈၵဝ်ႇ တေလႆႈပိုင်ႈဢိင် ဢဵၼ်ႁႅင်းတူဝ်ၸဝ်ႈၵဝ်ႇၼႆႉ ဢႃးၵူဝ်းပိူၼ်ႈၼႆႉ ဢမ်ႇလႆႈၼႆၼေႃႈ။ ၼိပ်ႉပၢၼ်ႇမၼ်း တေပဵၼ်သဵၼ်ႈတၢင်းၺၢၼ်ႇ၊ သိၼ်သီႇလႁဝ်းၵေႃႈ ပႂ်ႉႁႂ်ႈပဵၼ်သဵၼ်ႈတၢင်းၺၢၼ်ႇၼႆၼေႃႈ။ ၵွပ်ႈပိူဝ်ႈပဵၼ်တိၼ် တႃႇၼ သီႇလ သမထ ပဵၼ်တိၼ်၊ ၺၢၼ်ႇယၵ်ႉၶၼ်ႇထႃႇ ပဵၼ်လုၵ်ႈ ႁဝ်းပဵၼ်တႃ၊ ပိူၼ်ႈႁွင်ႉဝႃႈ ဝိၸ်ႉၸႃႇသရၼ။ ဝိၸ်ႉၸႃႇၼၼ်ႉ ပဵၼ်တႃၺၢၼ်ႇ၊ ယၵ်ႉၶၼ်ႇထႃႇ ပဵၼ်လုၵ်ႈ ပဵၼ်လုၵ်ႈ၊ ဢဝိၸ်ႉၸႃႇ ပဵၼ်ဝိၸ်ႉၸႃႇပႅတ်ႈ။ ဢၼ်ယၵ်ႉၶၼ်ႇပဵၼ်လုၵ်ႈၼၼ်ႉ ပဵၼ်ဝိၸ်ႉၸႃႇ။ တႃႇၼ သီႇလ သမထၼၼ်ႉ ပဵၼ်တိၼ် ပဵၼ်သရၼ။ ပေႃးတိၼ်မီးႁႅင်း တႃလႅင်းၵေႃႈ ၸွင်ႇတေႁွတ်ႈၼိပ်ႉပၢၼ်ႇ ဢမ်ႇႁွတ်ႈလႆႈၼေႃႈ။ တႃလႅင်းယူႇလႄႈ တိၼ်မီးႁႅင်း ပေႃးၼႆ ၸွင်ႇတေလႆႈ။ ၵမ်ႈၽွင်ႈ ႁဝ်းၵႂႃႇဢဝ်တႃလႅင်းပႆမဵဝ်းလဵဝ်ၼေႃႈ။ မၼ်းလူဝ်ႇႁဵတ်းဢႃႈ တႃႇၼ သီႇလ မၼ်းလူဝ်ႇႁဵတ်းဢဝ်ဢႃႈ လူဝ်ႇၸႂ်ႉၺၢၼ်ႇမဵဝ်းလဵဝ် မၼ်းထႅင်ႈဢႃႈ။ ဢဝ်တႃလႅင်းမဵဝ်းလဵဝ်ဢႃႈၼႃႈ။ တိၼ်ၼႆႉ မီးႁႅင်းထႅင်ႈဢၼ်ၼၼ်ႉၼေႃႈ။ ပေႃးတႃလႅင်းႁႄႉ တိၼ်မီးႁႅင်း ၸွင်ႇတေၵႂႃႇလႆႈ ၵႂႃႇလႆႈၼေႃႈ။ တႄႇဝႃႈ တိၼ်ၵေႃႈလူဝ်ႇမီးႁႅင်း တႃၵေႃႈလူဝ်ႇလႅင်း ၼႆၼႃႇၼေႃႈ။ ဝိၸ်ႉၸႃႇသရၼၼႆႉ မဵဝ်းပိူၼ်ႈမႃးၸွမ်းၵၼ်ၼေႃႈ။ ပေႃးမႃးၸွမ်းၵၼ်ၵေႃႈ ၶႅမ်ႉဢႃႈၼေႃႈ။ တႄႇဝႃႈ ႁဝ်းလူဝ်ႇလၵ်းလႅမ် တႃႇၼႁဝ်းၵေႃႈပႃးၺၢၼ်ႇ သိၼ်သီႇလႁဝ်းၵေႃႈပႃးၺၢၼ်ႇ မႃးထႅင်ႈပၼ်ႁႅင်းၺၢၼ်ႇႁဝ်းသေသဵင်ႈဢႃႈ။ သမထၼႆႉၵေႃႈ ပႃးၺၢၼ်ႇၼၼ်ႉၼေႃႈ။ သမထဝိပသ်သၼႃႇၼႆႉ ၵႂႃႇၸွမ်းၵၼ်ၼၼ်ႉ ၸႂ်ႈၼႄႇ။ ပေႃးၸႂ်ႁဝ်းၼိမ်မႃး ႁဝ်းယၢမ်ႈပဵၼ်လုၵ်ႈပဵၼ်လုၵ်ႈၼႃႇ ပဵၼ်သမထဝိပသ်သၼႃႇၼႆႉ ၵႂႃႇၸွမ်းၵၼ်ၼၼ်ႉၼႃႇၼေႃႈ။ ၸွင်ႇဝႃႈ ပေႃးႁဝ်းႁဵတ်းၵၢၼ်ဢွၵ်ႇလွတ်ႈပိူၼ်ႈၼႆ ဢၼ်လီၵူဝ်မီးလၢႆပိူင် မီးသီႇပိူင်ဝႃႈၼေႃႈ။ ႁဝ်းႁဵတ်းၵၢၼ်ဝိပသ်သၼႃႇၵေႃႈ မီးသီႇပိူင်ဢႃႈၼေႃႈ။ ႁဝ်းၶႂ်ႈလႆႈၼိပ်ႉပၢၼ်ႇၵေႃႈယဝ်ႉ ပေႃးႁဝ်းဢမ်ႇလၵ်းလႅမ် တူၵ်းလွၵ်း ပေႃးၼႆၵေႃႈ ပဵၼ်ၽေးၶဵၼ်ၶွင်ႁင်းႁဝ်း သီႇဢၼ်ၼၼ်ႉၼေႃႈ။ ၼၼ်ႉၼႃႇ ဝိၼိပႃႇတၽေးဝႃႈ ၼႃႇၼႃႇတၼ်ႇတ ဢုင်ႇလေႃးၵၼၽေးၼႆဝႃႈ တုၸရိတၽေးဝႃႈ ဢပႃႇယၽေးၼႆဝႃႈ မီးသီႇဢၼ်။ ဝိၼိပႃႇတၽေး ဢၼ်ဝႃႈၼၼ်ႉ ပဵၼ်ၽေးလၼ်ႇပွင်ႇလၼ်ႇပဵၼ်ၼႆၼႃႇ ပေႃးၸဝ်ႈမႃးႁေႃးႁေႃးၼၼ်ႉၼေႃႈ။ ၽေးလၼ်ႇပွင်ႇလၼ်ႇပဵၼ်ၼႆႉ ဢဝ်ၵမ်းၶႂ်ႈၵႂႃႇဝႃႈၼေႃႈ။ ၸွင်ႇပိူဝ်ႈၼၼ် မိူၼ်ၸိူင်ႉမႆႉၶိင်ႇႁႅင်ႈ လႅတ်ႇမႆႈႁႄႈ ၽိူင်ႁႅင်ႈႁႂ်ႈလူၼ်ႇလူင်းၼေႃႈ။ ၸွင်ႇလႆႈတူၵ်းသိုဝ်ႈႁႃႉ။ ဢဝ်ၵမ်းၶႂ်ႈၵႂႃႇၼေႃႈ။ ပေႃးလူမ်းႁႅင်း ပေႃးၼႆ ၵႂႃႇၵႃႈပွင်ၵႃႈပဵၼ်ၼၼ်ႉၼၼ်ႉ ၼၼ်ႉၼႃႇ ဝိၼိပႃႇတၽေး။ ႁဝ်းႁၢမ်ႈႁဵတ်းၵၢၼ်ဢွၵ်ႇလွတ်ႈ ပေႃးၼႆၵေႃႈ တေတၢႆမႃးၵေႃႈ ပဵၼ်ဝိၼိပႃႇတၽေးလႆႈၼၼ်ႉၼႃႇ။ ၽေးလၼ်ႇပွင်ႇလၼ်ႇပဵၼ်ၼႃႇ မၼ်းတၼ်းၵႂႃႇလႄႈ မၼ်းတၼ်းႁူႉၼေႃႈ။ ၸင်ႇဝႃႈ ႁဝ်းၽိုၵ်းၵၢၼ်တြႃး ၽိုၵ်းၼႃႈၵၢၼ်ဝိပသ်သၼႃႇ ၵမ်ႇမထၢၼ်းတြႃးၼႆႉ ႁဝ်းၽိုၵ်းပုၼ်ႈတႃႇဢီႈသင် ပုၼ်ႈတႃႇတၢႆမိူဝ်ႈလႂ် ပုၼ်ႈတႃႇမေႃတၢႆၼေႃႈ။ ၶိုဝ်းပေႃးလွတ်ႈဝိၼိပႃႇတၽေးၼႆႉ တေတႅၵ်ႈၼေႃႈ။ ပေႃးႁဝ်းဢမ်ႇႁဵတ်းၵၢၼ်ဝိပသ်သၼႃႇ ယၵ်ႉၶၼ်ႇထႃႇပဵၼ်လူႉဝႆႉ ပေႃးၼႆ မိူဝ်ႈတေတၢႆမႃး ႁဝ်းဢမ်ႇမေႃယၵ်ႉတြႃး ပေႃးၼႆ မၼ်းတေၵႂႃႇလႂ် ၸွင်ႇႁဝ်းတေႁူႉ ဢမ်ႇႁူႉလႄႈၼေႃႈ။ လၢတ်ႈၵေႃႈဢမ်ႇလႆႈ ၼမ်ႉတႃဝၢႆးလႅင်း ယႃႇပေယိုင်ႈၵဝ်ၼႃႈ ၵဝ်ၼႆႉၽိတ်းဢႃႈ ၵဝ်ဢမ်ႇလႆႈႁဵတ်းဝႆႉ ၵဝ်ၼႆႉၽိတ်းဝႃႈ ၵမ်ႈၽွင်ႈလၢတ်ႈလႄႈ ၼမ်ႉတႃဝၢႆးလႅင်း ႁႂ်ႈတၢႆၵႂႃႇ ဢမ်ႇၸႂ်ႈၼႄႇ သဵင်ႈၵႂႃႇၼၼ်ႉၼႃႇ။ ၼၼ်ႉၼႃႇ ဝိၼိပႃႇတၽေး ၽေးလၼ်ႇပွင်ႇလၼ်ႇပဵၼ်ၼႆဝႃႈ။ ပေႃးႁဵတ်းၵၢၼ်ဝိပသ်သၼႃႇ ၵၢၼ်မၵ်ႉၵင်ႇ ၵၢၼ်သဵၼ်ႈတၢင်းတြႃးၼႆႉ မၼ်းၸင်ႇၵွႆႈမၵ်းမၼ်ႈ မၼ်ႈၵႅၼ်ႇၼၼ်ႉၼႃႇၼေႃႈ။ မိူၼ်တင်းႁဝ်းၽိုၵ်းတၢႆၼၼ်ႉၼႃႇ ႁဝ်းၽိုၵ်းၵၢၼ်တြႃးဝႆႉ ၸွင်ႇႁဝ်းတေမေႃတၢႆ။ ပေႃးမေႃတၢႆၵေႃႈ တေလွတ်ႈဢႃႈ ၽေးဝိၼိပႃႇတၽေးၼႆႉ။ ႁဝ်းၽိုၵ်းၵၢၼ်တြႃးဝႆႉ လူင်လူင်လိုမ်းလိုမ်းႁေ ပေႃးတေတၢႆမႃး ႁဝ်းဢမ်ႇမေႃတၢႆ ပေႃးၼႆလူး မၼ်းၵေႃႈၵႂႃႇၸွမ်း ဝိၼိပႃႇတၽေးထႅင်ႈၵွၼ်ႇၼေႃႈ။ ၼၼ်ႉၼႃႇ လီၵူဝ်ဢႃႈ။ ၵူၺ်းၼႃႇ ၵူၼ်းႁဵတ်းၵၢၼ်တြႃးၼႆႉ ၼၼ်ႉတႄႉ တႃႇသွင်ၸၢတ်ႈတႄႉ လပ်ႉလွင်းဝႃႈ ၵူၺ်းၼႃႇ ႁဝ်းဢမ်ႇလူင်လူဝ်ႇလိုမ်းၼၼ်ႉၼႃႇ ၵွပ်ႈပိူဝ်ႈၽိုၵ်းၵၢၼ်ဝႆႉလႃႈၼေႃႈ လႆႈတၢႆၵၼ်ၼႂ်းတြႃး ယႃႇပေတၢႆၼႂ်း လေႃးၽ တေႃးသ မေႃးႁ ၼႆၼၼ်ႉၼႃႇ။ ပေႃးတၢႆၼႂ်းတြႃး ပေႃးၼႆၵေႃႈ ၵတ်းငၢၼ်းငၢၼ်း မီးတႃႇၶိုၼ်ႈတၢင်းၼိူဝ် ႁဝ်းၽိုၵ်းတၢႆၵၼ်လူးၼေႃႈ။ ပဵၼ်လူႉၼႆ ၸွင်ႇၸႂ်ႈတၢႆႁႃႉ တၢႆၵိူတ်ႇ တၢႆၵိူတ်ႇဝႃႈၼေႃႈ။ ၶၼိၵမရၼၼႆႉ တၢႆၵိူတ်ႇ တၢႆၵိူတ်ႇဢႃႈ။ သမုတိမရၼတႄႉ ႁူမ်ႇၽႃႈၽိူၵ်ႇႁေၼေႃႈ။ ဢၼ်ၼၼ်ႉ ႁူမ်ႇၽႃႈၽိူၵ်ႇ ၸွင်ႇႁၢမ်ႈတၢႆတႄႉ မၼ်းတၢႆတႄႉ ပေႃးတၢႆတႄႉတႄႉ ပဵၼ်လူႉသုတ်းသီႇပွၵ်ႈတၢႆတႄႉ မၼ်းပႆႇသုတ်းလႆႈပွၵ်ႈတႄႉ တၢႆလဵၼ်ႈၼႆၼေႃႈ မၼ်းတၢႆၶၢႆႉႁၢင်ႈၼႆၼေႃႈ။ သမုတိမရၼ ၵမ်းပဵၼ်လူႉသုတ်းသီႇပွၵ်ႈၵေႃႈ မၼ်းပိၼ်ႇႁၢင်ႈၼႆ ပႆႇလႄႈၽဝ်ႇၽင်ႇၵေႃႈ မၼ်းဢဝ်ၸူမ်ၽူႈၸူမ်မႅၼ်ႈၼေႃႈ ၵေႃႈမီးၼေႃႈ ၵႂႃႇၶဝ်ႈတွင်ႉသတ်းၵေႃႈမီးၼႆ ဢဝ်ၵၢမ်ႇၵၢမ်ႇဝႃႈ ယဝ်ႉ ၵူၼ်းႁဵတ်းၵၢၼ်တြႃးၼႆႉၵေႃႈ ပုၼ်ႈတႃႇၽိုၵ်းတၢႆ ပေႃးလႆႈတၢႆၼႂ်းၺၢၼ်ႇၼၼ်ႉၼႃႇ။ ႁဝ်းတၢႆၼႂ်းၵိလေႇသႃႇမႃႇၼႆႉ ႁဝ်းၵႂႃႇတၢင်းတႂ်ႈၵူၺ်းၵူၺ်းဢႃႈၼေႃႈ။ ဢၼ်ၽြႃးပဵၼ်ၸဝ်ႈဝႃႈ ဝၢၼ်ႈၵဝ်ႇမိူင်းလင်ၶွင်ႁဝ်းၼႆႉၼႃႇ ဢပႄႇသီႇတီႈၼၼ်ႉ ၵွပ်ႈပိူဝ်ႈႁဝ်းတၢႆၼႂ်းလေႃးၽ တေႃးသ မေႃးႁ ၵူၺ်းၵူၺ်း။ ၸၢတ်ႈၼႆႉတႄႉ ႁဝ်းလူဝ်ႇတၢႆၼႂ်းၺၢၼ်ႇ။ တႄႇဝႃႈ ႁဝ်းၽိုၵ်းယၵ်ႉၵႂႃႇၼႆႉၵေႃႈ ယၵ်ႉပဵၼ်လူႉပဵၼ်လူႉဝႃႈ ႁဝ်းတူၺ်းတီႈတၢႆၵိူတ်ႇ တၢႆၵိူတ်ႇၶွင်ႁဝ်းၼႆႉ ပဵၼ်လူႉၵေႃႈ တၢႆၵိူတ်ႇၼၼ်ႉၼႆႉ တီႈတႄႉ ဝႆႉမွၵ်ႈၵႃႈၼၼ်ႉၼႃႇ။ ၸႂ်ႁဝ်းၼႆႉ တၢႆၵိူတ်ႇ တၢႆၵိူတ်ႇ ၵူႈတႃႇသေႇၼေႃႈ။ ၵွပ်ႈပိူဝ်ႈ ၽၵ်းတူႁူၵ်းႁူး ဢႃႇယုၵ်ႉႁူၵ်းပႃး တေႃႇၵၼ်ၼႆႉ ပဵၼ်မႃးၸႂ် ၸႂ်ယင်းၶႂ်ႈပဵၼ် ပဵၼ် ပေႃးပဵၼ်ယဝ်ႉၵေႃႈ တၢႆလူႉၸွမ်းမၼ်းၸိူင်ႉၼႆ ၼၼ်ႉၼႃႇ ပိူၼ်ႈႁွင်ႉ ၶၼိၵမရၼ။ ၵိူတ်ႇၶိုၼ်ႈမႃးႁႂ်ႈတၢႆ ၵိူတ်ႇၶိုၼ်ႈမႃးႁႂ်ႈတၢႆ တၢႆၵႂႃႇႁႂ်ႈၵိူတ်ႇၶိုၼ်ႈမႃးႁႂ်ႈတၢႆ ၼႆတီႈၵႄႈ တၢႆၵိူတ်ႇ တၢႆၵိူတ်ႇ ႁဵတ်းၼၼ်ၼႆႉၼၼ်ႉ တႄႇဝႃႈ ႁဝ်းၽိုၵ်းၶႅၼ်းသွမ်းဝႆႉ ႁဝ်းၽိုၵ်းတၢႆဝႆႉ ဢၼ်ၼၼ်ႉ ၸွင်ႇမႅၼ်ႈ မႅၼ်ႈလီလီၼေႃႈ ၼၼ်ႉၼႃႇ။ ပေႃးႁဝ်းဢမ်ႇၽိုၵ်းဝႆႉ ပေႃးၼႆ ၸွင်ႇလီၵူဝ် ၵွပ်ႈပိူဝ်ႈ ႁဝ်းဢမ်ႇႁူႉၸၵ်းသေတႃႉ ႁဝ်းဢမ်ႇလႆႈၽိုၵ်းၵၢၼ်ၼႃႇၼေႃႈ။ ပေႃးႁဝ်းဢမ်ႇယုမ်ႇၽြႃးပဵၼ်ၸဝ်ႈတႄႉ ႁဝ်းဢမ်ႇႁၼ်ၶိုၼ်းၼႃႇၼေႃႈ။ ႁဝ်းတႄႉ ဢမ်ႇတၢႆ ပေႃးႁဝ်းတိုၵ်ႉမႃးပဵၼ်ၵူၼ်းၸၢတ်ႈၼႆႉ ၼိုင်ႈလဵဝ်ၼေႃႈ မၼ်းတေႁၼ်ၶိုၼ်းၼႃႇၼေႃႈ။ ၵွပ်ႈပိူဝ်ႈႁဝ်းယုမ်ႇၽြႃးပဵၼ်ၸဝ်ႈ ႁဝ်းၵေႃႈႁၼ်ၶိုၼ်းၼႃႇ။ ဢေႃႈ တၢႆၵိူတ်ႇ တၢႆၵိူတ်ႇမႃးၼႆႉ ၼမ်ၼႃႇတႄႉလူင်ၼႆႉ ၼမ်ႁႂ်ႈမဵတ်ႉႁႂ်ႈမဵတ်ႉသၢႆးၼၼ်ႉ ၼမ်ၵၢင်ၵၢၼ်ၼႆႉ ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇၼၼ်ႉ ႁဝ်းႁၢမ်ႈတၢႆၵိူတ်ႇ တၢႆၵိူတ်ႇၼႆႉ ႁဝ်းၵႂႃႇမူၵ်းၵႃႈလႂ် ၵႂႃႇမူၵ်းဢပႄႇသီႇတီႈၼေႃႈ။ ဢပႄႇသီႇတီႈပဵၼ်ဢီႈသင် ငရၢႆး တိရိတ်ႉသၢၼ်ႇ ပိတႃႇ ဢသုရၵႄႇ။ ဢပႄႇသီႇတီႈမီးလၢႆမဵဝ်း မီးသီႇမဵဝ်းၼေႃႈ။ ၸွင်ႇၵျေႃႇ ၵျေႃႇႁမ်ႉၶူဝ် ႁမ်ႉၶႂ်ႈမိူဝ်းၶိုၼ်း ဢမ်ႇၶႂ်ႈမိူဝ်းၼေႃႈ။ ၸၢမ်းၺၢၼ်ႇၵၼ်ၼႆႉၼႃႇ။ ဢပႄႇမီးသီႇတီႈတႄႉႁူႉ။ ဢမ်ႇႁဵတ်းၼၼ်ၼႃႇ ၵမ်းၵွင်ႈၵွင်ႈၵႃႈၵႃႈတီႈၵွင်ႈ တၢႆၵိူတ်ႇ တၢႆၵိူတ်ႇၼႆႉ ပဵၼ်တီႈဝၢၼ်ႈၵဝ်ႇမိူင်းလင် ႁဝ်းပဵၼ်ဢပႄႇသီႇတီႈၼေႃႈ။ ပေႃးဝႃႈၸၢတ်ႈၼႆႉမႃးလႄႈ ပေႃးဝႃႈၸၢတ်ႈၵူၼ်းဢၼ်လႆႈယၢပ်ႇမႃးၺႃးတၢင်းၽႄၼႆႉ ၼၼ်ႉၶိုဝ်း ပေႃးတေပူၼ်ႉဝိၼိပႃႇတၽေး ၽေးလၼ်ႇပွင်ႇလၼ်ႇပဵၼ်ၼႆႉၵေႃႈ မီးသဵၼ်ႈတၢင်းၽြႃးပဵၼ်ၸဝ်ႈသွၼ်ဝႆႉၼႆႉၵူၺ်းဢေႃႈ။ သဵၼ်ႈတၢင်းမၵ်ႉၵင်ႇ သဵၼ်ႈတၢင်းဝိပသ်သၼႃႇ ဝႃႈၼႆၼေႃႈ။ ယႅၵ်ႈၶၼ်ႇထႃႇပဵၼ်ရုပ်ႈပဵၼ်ရုပ်ႈၼႆႉၵူၺ်းၼႆ။ ႁဝ်းၽိုၵ်းၼႆႉၵေႃႈ ပုၼ်ႈတႃႇတၢႆ ပုၼ်ႈတႃႇဝၢင်းၶၼ်ႇထႃႇ ႁွၵ်ႇႁဵင်မၢၵ်ႈပၵ်းဢဝ်ဢေႈ တေတၢႆဢဝ်ဢေႈၼႆၵေႃႈ ဝေႇတၼႃႇယႃႇမႃးပဵၼ်ၵဝ် ၸွင်ႇႁဝ်းတေဢဝ်မႃးပဵၼ်ၵဝ်။ မၼ်းႁၢင်ႈမၼ်းၼႃႈၵၢၼ်ၶၼ်ႇထႃႇႁႃႈပႃးၼေႃႈ။ ပေႃးလီဝႆႉ ပိူၼ်ႈႁွင်ႉဢီႈသင် သုၶဝေႇတၼႃႇ၊ ပေႃးဢမ်ႇလီ တုၵ်ႉၶဝေႇတၼႃႇ၊ ပေႃးပၢၼ်ၵၢင် ဢုပဵၵ်ႉၶႃႇဝေႇတၼႃႇ။ ၶႂ်ႈပဵၼ်ဝေႇတၼႃႇဢီႈသင်ပဵၼ် ၸွင်ႇၸႂ်ႈၶွင်ၵဝ်။ မီးၼႃႈတီႈယႅၵ်ႈပဵၼ်ရုပ်ႈပဵၼ်ရုပ်ႈ ၼၼ်ႉၼႃႇ ၽြႃးပဵၼ်ၸဝ်ႈႁေႃးပၼ် ၽိၵ်ႉၶုၼႃႉ ရႁၢၼ်းဢွၼ်ႇၼၼ်ႉၼေႃႈ။ တေတၢႆဢႃႈ မေႃယႅၵ်ႈတြႃးၼၼ်ႉၼႃႇ။ ၸဝ်ႈၼၼ်ႉတႃႇမႃးပၢင်းၽြႃးပဵၼ်ၸဝ်ႈၼၼ်ႉ ဢေႃႈ ၽိၵ်ႉၶုၼႃႉၼႆႉ ပဵၼ်ရႁၢၼ်းဢွၼ်ႇႁႃႉ ၵၢၼ်တြႃးၵေႃႈ ဢမ်ႇပႆႇမေႃ ပႆႇၶဝ်ႈၸႂ်။ ပၢင်းၽြႃးပဵၼ်ၸဝ်ႈ မိူဝ်းႁေႃးပၼ်တြႃးဢိတ်း ၼႃႇၼၢဝ်ၶႃႈ ဢမ်ႇလွတ်ႈလႆႈႁႃႉၼႃႇ။ ၽြႃးပဵၼ်ၸဝ်ႈၵေႃႈ ၸွႆႈမိူဝ်းၸူးၵျွင်းသုင်းသွမ်း ဢွၼ်ႇၽိၵ်ႉၶုၼႃႉ။ ၽိၵ်ႉၶုၼႃႉ ပေႃးႁၼ်ၽြႃးပဵၼ်ၸဝ်ႈၶိုၼ်ႈမိူဝ်းၵေႃႈ ၸဵမ်လုၵ်ႉၵၼ်ၼေႃႈ ဢမ်ႇလုၵ်ႉလႆႈဢႃႈ။ ယႃႇလုၵ်ႉ ယႃႇလုၵ်ႉ မၼ်းဢမ်ႇလုၵ်ႉလႆႈၵေႃႈ ၼင်ႈၵႃႈလႂ်ၵေႃႈ ၼင်ႈဢေႈၼႆ ၽြႃးပဵၼ်ၸဝ်ႈၵေႃႈ ၼင်ႈတၢင်းႁူဝ်။ ပဵၼ်ႁိုဝ်ဢႃႈ ၽိၵ်ႉၶုၼႃႉ။ ဢလူဝ်း ၼႃႇၸႂ်ၼႃႇၶႃႈ မုၼ်ၶမ်းၽြႃးပဵၼ်ၸဝ်ႈ တၢင်းႁူဝ်ၼႆႉၵေႃႈ ၼၵ်းတိုၵ်းၵိုၵ်း ႁူႉထႃႇ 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 တၢင်းဢူၵ်းၼႆႉၵေႃႈ သႄႇသႄႇတမ်တမ် တၢင်းတွင်ႉၵေႃႈ ၵဵၼ်ၵလၢၵ်ႇ ၵႅၼ်ႇၶိုၼ်ႈ ၵႅၼ်ႇၶိုၼ်ႈ ႁႃႉ ဢမ်ႇလီႁႃႉ ၸဵပ်းၵႂႃႇတင်းတူဝ်ႁႃႉ မုၼ်ၶမ်းၽြႃးပဵၼ်ၸဝ်ႈ ဢမ်ႇလွတ်ႈလႆႈႁႃႉ ၼႆၼေႃႈ။ မၼ်းၵေႃႈႁူႉ ဢမ်ႇလွတ်ႈလႆႈၼေႃႈ တီႈလႆႈလွတ်ႈၼၼ်ႉၼႃႇ။ ဝေႇတၼႃႇ ယႃႇမႃးပဵၼ်ၵဝ် ၽိၵ်ႉၶုၼႃႉ မၼ်းႁင်းမၼ်းၼႆႉၼၼ်ႉၼႃႇ။ မၼ်းပဵၼ်ဢၼိၵ်ႉၸ ဢမ်ႇၸႂ်ႈမႄႈၵူၺ်း၊ မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ၊ မၼ်းပဵၼ်ရုပ်ႈပဵၼ်ရုပ်ႈႁင်းမၼ်းၼႆႉ မႂ်းယႃႇမႃးပဵၼ်ၵဝ်ၼႃႇ ဝေႇတၼႃႇၼႃႇၼႆ။ ဝေႇတၼႃႇမၼ်းဢဝ်မႃးပဵၼ်ၵဝ်ၼႃႇ ၽိၵ်ႉၶုၼႃႉၼႆႉၵေႃႈ ယၢၵ်ႈတီႈဝေႇတၼႃႇ ဢဝ်မႃးပဵၼ်ၵဝ်ပႅတ်ႈယဝ်ႉၼေႃႈ။ ပေႃးမၼ်းဢဝ်မႃးပဵၼ်ၵဝ် ပေႃးၼႆ ပူႇႁႃပၢင်းၽဵင်ႇဢႃႈ ဢဝ် တီႈတၢႆၼႆႉ ႁဝ်းမေႃႁၢင်ႈဢၵုၼ်ႇၼၼ်ႉၸႃႉၼႄႇ။ ၵူၼ်းတီႈတၢႆဝႃႈၼႆႉ ဢမ်ႇႁူႉႁၢင်ႈၵွင်ႈဢၵုၼ်ႇၼၼ်ႉၼေႃႈၼႃႇ။ ၼႆႉၵေႃႈ ၽြႃးပဵၼ်ၸဝ်ႈမႃးႁေႃးပၼ် မိူဝ်ႈတီႈတၢႆၼႆႉ ဝေႇတၼႃႇယႃႇမႃးပဵၼ်ၵဝ်ၼႃႇ။ တီႈတႄႉတႄႉ ယုၵ်ႉၼႆႉၵေႃႈ ဢမ်ႇလူဝ်ႇဢဝ်မႃးပဵၼ်ၵဝ်ၼႃႇၼေႃႈ၊ ၸႂ်ၵေႃႈ ဢမ်ႇလူဝ်ႇဢဝ်မႃးပဵၼ်ၵဝ်ၼႃႇၼေႃႈ၊ သိင်ႇၺႃႇသင်ႇၶႃႇရၵေႃႈ ဢမ်ႇလူဝ်ႇဢဝ်မႃးပဵၼ်ၵဝ်လႃႇၼေႃႈ၊ ၶၼ်ႇထႃႇႁႃႈပႃး ဢမ်ႇလူဝ်ႇဢဝ်မႃးပဵၼ်ၵဝ်ၼၼ်ႉၼႃႇ။ ၵူၺ်းၼႃႇ ၵူၼ်းတီႈတၢႆၼႆႉ ႁွၵ်ႇႁဵင်မၢၵ်ႈပၵ်းလႃႇၼေႃႈ၊ ၽြႃးပဵၼ်ၸဝ်ႈၵေႃႈ မႃးႁေႃးပၼ် ဝေႇတၼႃႇယႃႇမႃးပဵၼ်ၵဝ်ၼႆၼၼ်ႉ။ ပေႃးဢဝ်မႃးပဵၼ်ၵဝ်တိၵ်းတိၵ်း ပေႃးၼႆ တိတ်ႉထိႁွႆႈၸပ်းဢႃႈၼေႃႈ။ ပေႃးတိတ်ႉထိႁွႆႈၸပ်းၼႆ ပေႃးၼႆ ၸွင်ႇတေဢွၵ်ႇလွတ်ႈလႆႈ၊ ဢွၵ်ႇလွတ်ႈလႆႈ တၢႆၼႂ်းတိတ်ႉထိ ပေႃးၼႆၵေႃႈ ၸၼ်လူင်းၵႂႃႇၶိုၼ်း ဝၢၼ်ႈၵဝ်ႇမိူင်းလင်ဢဝ်ၼၼ်ႉ။ ၸင်ႇဝႃႈ တိတ်ႉထိၼႆႉ လီၵူဝ်ၼႃႇ။ မၼ်းၸွမ်းၸၼ်လူင်းၵႂႃႇၶိုၼ်းၼၼ်ႉၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈ မႃးတတ်းပၼ်ပႃးတိတ်ႉထိၼၼ်ႉၼႃႇ မိူဝ်ႈတေတၢႆ။ ဝေႇတၼႃႇယႃႇမႃးပဵၼ်ၵဝ်ၼႃႇ၊ မၼ်းႁင်းမၼ်းၼႆႉ မၼ်းမီးသၽေႃးဢၼိၵ်ႉၸ ဢမ်ႇၸႂ်ႈမႄႈၵူၺ်း ပဵၼ်ရုပ်ႈပဵၼ်ရုပ်ႈ။ မၼ်းမီးသၽေႃးတုၵ်ႉၶ မၼ်းမီးသၽေႃးဢၼတ်ႉတ ဢမ်ႇဢုပ်ႉပိူင်ႇလႆႈၵူၺ်း၊ မၼ်းႁင်းမၼ်းပဵၼ်ရုပ်ႈပဵၼ်ရုပ်ႈ တူၺ်းပၼ်ၸပ်းၸပ်းၼႃႇ။ ပေႃးၽိၵ်ႉၶုၼႃႉ ဝေႇတၼႃႇ ဢဝ်မႃးပဵၼ်ၵဝ် မၼ်းယၢၵ်ႈၶႃႈၼႆ ပူႇႁႃပၢင်းၽဵင်ႇၵေႃႈ မၼ်းၵေႃႈၼီမၼ်းၼေႃႈ၊ မၼ်းယၢၵ်ႈမၢၼ်ႇမႅၼ်ႈၸွမ်းလွၵ်းၼႃႇ။ ပေႃးၸဵပ်းၵေႃႈလွင်ႈၸဵပ်း ၸွင်ႇဝႃႈၵဝ်ၼႆၵမ်းၼၼ်ႉ။ ႁဝ်းၼင်ႈတြႃးၵေႃႈ ပိူဝ်ႈၼၼ်ယူႇ၊ လၢႆၼင်ႈလႆႈႁိုင်ၼၼ်ႉၼေႃႈ။ တုၵ်ႉၶဝေႇတၼႃႇ ၸမ်ဢဝ်မႃးပဵၼ်ၵဝ် ၽွပ်ႈၼိုင်ႈၵူၺ်း။ ၼၼ်ႉၼႃႇ ပိူင်မႄႈသိၼ်ၼေႃႈ ၼင်ႈလႆႈႁိုင်။ ပေႃးဢဝ်မႃးပဵၼ်ၵဝ်တႄႉ ဢမ်ႇလႆႈႁိုင်ဢိတ်းၵူၺ်းၼၼ်ႉၼေႃႈ။ လႄႈဝႃႈ ၶႅၼ်းတႄႉလေႃႈ ၼင်ႈလႆႈၵႃႈႁိုဝ်ၵေႃႈ 3 ၸူဝ်ႈမူင်း ဢႃးလူဝ်း ဢူၺ်း ၼမ်တႄႉၼမ်ဝႃႈ ၸဵမ်မဵဝ်းၼႆႉလႃႈ တီႈၼင်ႈလႆႈၼၼ်ႉ ၵေႃႈပိူဝ်ႈဝေႇတၼႃႇ ဢဝ်မႃးပဵၼ်ၵဝ်ၼေႃႈ။ ပေႃးဢဝ်မႃးပဵၼ်ၵဝ် ပေႃးၵဝ်ၼမ် ပေႃးၼႆ ၸွင်ႇလႆႈၼင်ႈလႆႈ ၼင်ႈလႆႈႁဵတ်းၸၢတ်ႈ ၵူၼ်းၽိုၵ်းႁႂ်ႈမၼ်းၼင်ႈၼူၼ်း ၸူဝ်ႈမူင်းၵေႃႈ ပဵၼ်ယၢပ်ႇယၢပ်ႇ။ ပေႃးႁဝ်းဢမ်ႇႁူႉၼိပ်ႉပၢၵ်ႈၼႆ ပေႃးၼႆ ၸမ်ၸၢင်ႈႁႂ်ႈၵႂႃႇၼေႃႈ။ ၼႄႈ လႄႈဝႃႈ ႁဝ်းၵျၢင်ႉၵႄႈတေႃႇ 3 ၸူဝ်ႈမူင်းၼႆႉ ဢမ်ႇငၢႆႈငၢႆႈလူး။ ၶမ်ႈၼႆႉ ႁဝ်းတေၵျႃႉလိူဝ်ၼၼ်ႉထႅင်ႈ ၽႂ်တေႁႆႈ 4-5 ၸူဝ်ႈမူင်း ႁဝ်းပႆတူၺ်းၼေႃႈ။ တြႃးၶဝ်ႈၸႂ်တႄႉ ဝေႇတၼႃႇၸွင်ႇၸႂ်ႈၵဝ် ၸဵပ်းမႃးၵႃႈႁိုဝ်ၵေႃႈယဝ်ႉၼေႃႈ၊ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉၼႃႈ ထိုဝ်ၶၼ်ႇထီႇၽၢၵ်ႈၼႆႉ ပေႃးမႃးႁဝ်းၸပ်းဝႆႉၼၼ်ႉ ၽိၵ်ႉၶုၼႃႉၼႆႉၵေႃႈ ပူႇႁႃပၢင်းၽဵင်ႇၵေႃႈ ပေႃးၼႆ မၼ်းၵေႃႈတူၺ်းယူႇတိၵ်းတိၵ်း တၢင်းၼႃႈပဵၼ်ရုပ်ႈ တၢင်းလင်ၺၢၼ်ႇၸွမ်းႁူႉ တီႈၼိူဝ်ဝေႇတၼႃႇ ႁွၵ်ႇႁဵင်မၢၵ်ႈပၵ်းၼၼ်ႉၼႃႇ။ မၼ်းမီးၵဝ်လႃႈ၊ ပေႃးမီးၵဝ် ပေႃးၼႆၵေႃႈ ဝေႇတၼႃႇမၼ်းႁင်းမၼ်းၼႆႉ ႁပ်ႉၶၢမ်ႇႁႂ်ႈပဵၼ်ရုပ်ႈ ပဵၼ်ရုပ်ႈၼႆႉၼၼ်ႉၼႃႇ။ မၼ်းၵေႃႈတူၺ်းၼႆႉ တူၺ်းႁႂ်ႈၼႆ ၽြႃးပဵၼ်ၸဝ်ႈဝႃႈ ဢူဝ်ႈ မၼ်းတူၺ်းတုၵ်းလွၵ်းဢႃႈ။ ၽြႃးပဵၼ်ၸဝ်ႈၵေႃႈ လူင်းမိူဝ်းၵႂႃႇႁေ ၸဝ်ႈၼၼ်ႉတႃႇ ပဵၼ်ၵူၼ်းပႂ်ႉၵူၼ်းတၢႆယူႇ။ မၼ်းၵေႃႈ ယၵ်ႉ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 ၶိုၼ်းၼႆၵေႃႈ ဢဝ်တၢႆၵႂႃႇၼၼ်ႉၼႃႇၼေႃႈ။ ဢူဝ်ႈ ပႅၵ်ႇၼႃႇ ၽိၵ်ႉၶုၼႃႉလွၼ်ႉဝႃႈ ၶူႈလင်ၵေႃႈဢမ်ႇၵီႈ ႁူၵေႃႈဢမ်ႇတင်ႈ တူဝ်ၵေႃႈဢမ်ႇတူင်ႉ သူမ်ႈၵေႃႈဢမ်ႇဝိတ်း သူၺ်ႇႁၢင်ႈမိူၼ်ၵူၼ်းၼွၼ်းလပ်းႁႂ်ႈၼႆၵေႃႈ ပႅၵ်ႇတႄႉပႅၵ်ႇဝႃႈၼႆ ၸဝ်ႈၼၼ်ႉတႃႇ ပဵၼ်သေႃးတႃႇပၼ်ႇၼႆ လူး မၼ်းၵေႃႈပႆႇႁူႉၼေႃႈ။ ပေႃးၼႆၵေႃႈ ႁိပ်ႈလႅၼ်ႈမိူဝ်းတၢင်ႇလဝ်ႈၼႆ ၽြႃးပဵၼ်ၸဝ်ႈ ၽိၵ်ႉၶုၼႃႉလွၼ်ႉၼႃႇၶႃႈ ၽြႃးပဵၼ်ၸဝ်ႈ ပႅၵ်ႇၼႃႇႁႃႉ ႁူၵေႃႈဢမ်ႇတင်ႈ ၶူႈလင်ၵေႃႈဢမ်ႇၵီႈ တႃၵေႃႈဢမ်ႇလိူၵ်ႇ သူမ်ႈၵေႃႈဢမ်ႇဝိတ်း မိူၼ်ၸိူင်ႉၵူၼ်းၼွၼ်းလပ်းၵႂႃႇႁႂ်ႈၼၼ်ႉၼေႃႈ ၽြႃးပဵၼ်ၸဝ်ႈႁဝ်းၼႆႉ။ ဢၼၼ်ႇတႃႇဢိူၺ်း ၼႆဝႃႈၼေႃႈ ပေႃးလႆႈထွမ်ႇတြႃးၵေႃႈ ၽြႃးလႄႈသင်ဝႃႈ မၼ်းလႆႈထွမ်ႇတြႃး တပႄးၵေႃႈ ၽြႃးႁေႃးလႄႈသင်၊ မၼ်းႁင်းမၼ်းလႆႈထွမ်ႇတြႃး ဢဝ်သႂ်ႇသၢင်ႈၸႂ်လႄႈသင် ပေႃးၼႆ မၼ်း တၢႆႁဵဝ်ႇ မၼ်းပူၼ်ႉဢဝ် ၼႆႉၼေႃႈ။ ၽႅၵ်ႉၵုၼ မၼ်းပဵၼ်လုၵ်ႈသုတ်းသၢမ်ပွၵ်ႈ မိူဝ်ႈပဵၼ်သၢင်ဢၼႃႇၵၢမ်ႇမႃးၼၼ်ႉၼႆႉ လူး ၽြႃးပဵၼ်ၸဝ်ႈႁေႃး မိူဝ်ႈတေတၢႆၼႆႉ ဢဝ်ပဵၼ်လုၵ်ႈသုတ်းသၢမ်ပွၵ်ႈ မိူဝ်ႈပဵၼ်ဢၼႃႇၵၢမ်ႇပႅတ်ႈၼၼ်ႉၼႆႉ။ ႁဝ်းၼႆႉ ႁေႃးၵၼ်တင်းဝၼ်းတင်းဝၼ်းၼႆႉ ႁဝ်းတေပဵၼ်ဢီႈသင်ၼၼ်ႉ ပေႃးတၢႆဢႃႈ မၼ်းလွတ်ႈမိုဝ်းႁဝ်းၼႆႉၼေႃႈ။ ၶၼ်လၢတ်ႈသၢင်ႈၼႃႇ သၢင်ႈယၢပ်ႇၼေႃႈ မၼ်းလွတ်ႈမိုဝ်းႁဝ်းၼႆႉ ႁဝ်းၽိုၵ်းဝႆႉသဵင်ႈသဵင်ႈၼႆႉၼႃႇ။ ၸွင်ႇႁဝ်းဢဝ်ယုၵ်ႉလိၼ်ၼမ်ႉလူမ်းၾႆးမႃးပဵၼ်ၵဝ်၊ ဝေႇတၼႃႇၸွင်ႇႁဝ်းဢဝ်ပဵၼ်ၵဝ်။ လီဝႆႉၼႆ ယႃႇမႃးပဵၼ်ၵဝ် ယႃႇၸူမ်းသိူဝ်းၼႃႇ။ ဢၼ်လီဝႆႉၵေႃႈ ပဵၼ်လူႉပဵၼ်လူႉႁင်းမၼ်း၊ ဢၼ်ပၢၼ်ၵၢင်ၵေႃႈ ပဵၼ်လူႉပဵၼ်လူႉႁင်းမၼ်း၊ မၼ်းၸႂ်ႈၶွင်ၵဝ်ႁႂ်ႈမဵဝ်းၼေႃႈ။ ဢၼ်ၶၢၼ်ၸႂ်ၵေႃႈ မၼ်းၸႂ်ႈၶွင်ၵဝ်ၼေႃႈ။ ဢၼ်ၶၢၼ်ၸႂ်ၵေႃႈ ယႃႇႁႂ်ႈၵၢၼ်ႉ ယႃႇႁႂ်ႈၵူဝ် ယႃႇၸရမ်ႁင်းမၼ်း၊ မၼ်းႁင်းမၼ်းပဵၼ်လူႉပဵၼ်လူႉၼၼ်ႉ။ သုတႄႉၵႃႈၵေႃႈသု ယႃႇႁႂ်ႈမီးၵဝ်၊ မၼ်းႁင်းမၼ်းပဵၼ်လူႉပဵၼ်လူႉဝႆႉ။ ဢဝ်ၺၢၼ်ႇႁဝ်းယူႇႁႂ်ႈတိင်ႇတူၺ်းပၼ်မၼ်း။ ဝေႇတၼႃႇပဵၼ်လုၵ်ႈ ၺၢၼ်ႇႁဝ်းႁူႉႁႃႉ၊ ဝေႇတၼႃႇပဵၼ်လုၵ်ႈ ၺၢၼ်ႇႁဝ်းႁူႉႁႃႉ။ ၸႂ်ႈသင်မႃး ၶၼ်ႇထႃႇႁဝ်းၼင်ႈၵေႃႈ ဢမ်ႇႁၼ်ဢေႃႈ၊ ၵႂႃႇႁၼ်ဝေႇတၼႃႇပဵၼ်လုၵ်ႈဝႆႉၼႆ ၺၢၼ်ႇႁဝ်းၵေႃႈၸပ်းၵၼ်ၼႃႇ။ ပေႃးၸပ်းၵၼ်ႁဵတ်းၼႆတႄႉ ၽႂ်ၶႂ်ႈလုၵ်ႉလုၵ်ႉဢႃႈ မၼ်းၶႂ်ႈႁၵ်ႉႁၵ်ႉဢႃႈ မၼ်းၵူဝ်ဝႃႈ မၼ်းႁၢင်ႈမၼ်းသုတ်းၵႂႃႇၵၼ်ၼၼ်ႉၼႃႇ။ ၺၢၼ်ႇၼၼ်ႉ ပႆႇၶဝ်ႈၸပ်းလႆႈလူး၊ တိုၵ်ႉမီးၵဝ်ႇလႆႈတိုၵ်ႉၼႃႇ၊ ၸွင်ႇမီးၵဝ်ႇတႄႉၼႃႇ။ မၼ်းမီးတၼ်း ပႅတ်ႈၵၼ်ယူႇ၊ ပေႃးမၼ်းမီးတၼ်း ၼင်ႇၼႆႁိုင်ၼေႃႈ။ တၼ်းၶၢတ်ႇယဝ်ႉ ပႅတ်ႈယဝ်ႉၵႂႃႇ။ ၼၼ်ႉၼႃႇ သူပေႃးတေဝႃႈ မီးၸႂ်တႄႉ မီးယူႇၼေႃႈ။ ၸႂ်ႁဝ်းၼၼ်ႉၼႃႇ ဢၼ်တီႈၵႂႃႇထၢင်ႇတီႈၸႂ်ၼၼ်ႉၼႃႇ တိၵ်းထိၵႂႃႇယူႇၵိၼ်လႃႈ တိၵ်းထိၵႂႃႇၸပ်းတီႈၸႂ်ၼၼ်ႉၼႃႇၼေႃႈ ၼႆႉၵူၺ်းၼႃႇ။ လၢႆဝၼ်းလူဝ်ႇပႄႉၸႂ်ၼေႃႈ ၼၼ်ႉၼႃႇ။ ၵႂၢမ်းတႆးႁဝ်း မႅၼ်ႈမႅၼ်ႈၼႃႇၼေႃႈ လူဝ်ႇပႄႉၸႂ်ၼၼ်ႉၼေႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ ဢႃႇၼၼ်ႇတႃႇ ၶမ်ႈၼႆႉ ႁွင်ႉၵၼ်မႃးၸူးဝႆႉ တေႁေႃးတြႃးၼႆၼေႃႈ။ ၽြႃးပဵၼ်ၸဝ်ႈႁေႃးပၼ်တြႃး တႃႇၵူၼ်းၸၼ်ႉတႅမ်ႇၼႆႉ သၢမ်မဵဝ်း၊ ၸၼ်ႉသုင်သၢမ်မဵဝ်းဢႃႈ။ ၽြႃးပဵၼ်ၸဝ်ႈႁေႃးႁူၵ်းမဵဝ်းၼၼ်ႉၼႃႇ။ ၸဝ်ႈသြႃႇမိူင်းၵုတ်ႈႁဝ်း ႁေႃးၶိုၼ်းသၢမ်မဵဝ်းဝႆႉ။ ဝႃႈသႅင်ယႃႇႁဝ်းၼႆႉတႄႉ ႁေႃးသၢမ်မဵဝ်းဝႆႉဢႃႈ။ ဢသၢင်ႈၸၼ်ႉၼိုင်ႈတႄႉ ၽြႃး ဢတုမၸိၺၢၼ်ႇ ၽြႃးပဵၼ်ၸဝ်ႈလႆႈပိုၼ်ႁေႃးၼႆၼႃႇၼေႃႈ။ တႃႇႁဝ်းႁႃးၼႆႉ ႁေႃးသၢမ်ၺၢၼ်ႇတၢင်းတႂ်ႈၼႆႉ တႃႇပူႇတႄႉ ဢမ်ႇႁေႃးလႆႈၺၢၼ်ႇၼႃႇ ၵဵပ်းပိူၼ်ႈလၢၼ်ႉမိူင်းလၢႆးဢႃႈ။ ဢၼ်ၼၼ်ႉ ၺၢၼ်ႇယၢၼ်တႃႇၶဝ်ၸဝ်ႈပိူၼ်ႈႁေႃးၼေႃႈ။ ၽြႃးဢၼ်လွၼ်ႉၵႅၼ်ႇတႄႉ ၶႂ်ႈဝႃႈ မိူဝ်ႈတေတၢႆၼၼ်ႉ ၸွင်ႇၽြႃးပဵၼ်ၸဝ်ႈမီးႁိမ်းႁဝ်းၼႆဝႃႈ၊ ၸွင်ႇမီး။ မိူဝ်ႈႁဝ်းတေတၢႆ ၸွင်ႇၽြႃးပဵၼ်ၸဝ်ႈမီးႁိမ်းႁဝ်း။ မၼ်းမီးဢႃႈ တူဝ်ၽြႃးပဵၼ်ၸဝ်ႈ တေလုၵ်ႉၸွႆႈမႃးႁေႃးပၼ်ႁဝ်းၼႆ မိူဝ်ႈႁဝ်းတေတၢႆ ၸမ်မီးႁိုဝ်။ တပႄးၽြႃးပဵၼ်ၸဝ်ႈ ၸွင်ႇတေမႃးၼင်ႈပႂ်ႉႁဝ်း မိူဝ်ႈႁဝ်းတေတၢႆ မႃးၼင်ႈၼေႃႈ။ ၵမ်းၼႆႉ ႁဝ်းလႆႈဢႃးၵူဝ်းႁႅင်းဢႃႈ၊ ဢႃးၵူဝ်းဢၼ်ႁဝ်းၽိုၵ်းဝႆႉၼၼ်ႉၼႃႇ။ ၼၼ်ႉၼႆႉ ၽြႃးၵေႃႈမႃးၼင်ႈပႂ်ႉ မိူဝ်ႈႁဝ်းတေတၢႆ၊ တပႄးၽြႃးၵေႃႈမႃးၼင်ႈပႂ်ႉ ႁဝ်းတေတၢႆ၊ ႁဝ်းတေၵႂႃႇတၢႆၵႃႈလႂ်ၵေႃႈ ဢမ်ႇႁူႉၼေႃႈ။ ပဵၵ်ႉဝႃႈ ႁဝ်းပဵၼ်မူႇပဵၼ်ၸုမ်းၵၼ်ၵႃႈၼႆႉ ဢၵျွင်းႁဝ်းတၢႆၵဵင်းမႆႇၼႆႉ တၢႆမိူင်းၼွၵ်ႈၼႆႉ မိူင်းၼႃးၼႆႉ ၵႃႈလႂ်ဢမ်ႇႁူႉဢႃႈ၊ ႁဝ်းဢမ်ႇႁူႉၸၵ်းတီႈတၢႆႁဝ်းလူးၼေႃႈ။ ၼၼ်ႉၼႃႇ တႄႇဝႃႈ မိူဝ်ႈတေတၢႆၼၼ်ႉ ႁဝ်းဢမ်ႇႁူႉ၊ ဢၼ်ႁဝ်းၽိုၵ်းဝႆႉၵၢၼ်ၼႆႉလူး ၶိုၼ်းလႆႈႁဵတ်းၸွႆႈၶဝ်ၼေႃႈ။ ၼႆႉ ၽြႃးပဵၼ်ၸဝ်ႈၵေႃႈ မႃးပၼ်ႁႅင်း ဢၼ်တီႈမၢႆသၢမ်ၼႆႉ တူဝ်လႆႈႁဵတ်းၵၢၼ်ဝႆႉ ထိုင်တီႈႁႅင်းၽၢင်မၼ်းၼႆႉ ၼႆႉၼေႃႈ။ ဢၼ်ႁဝ်းႁဵတ်းၼႆႉ ၸွင်ႇတူၵ်းလွၵ်း၊ တူၵ်းလွၵ်းၵႃႈလႂ်ၼႆႉ ႁဝ်းၽိုၵ်းတၢႆဝႆႉဢႃႈလႃႈၼႆႉ။ မိူဝ်ႈႁဝ်းမေႃၵၢၼ်ၼၼ်ႉတႄႉ ပိူၼ်ႈတင်းၽြႃးပဵၼ်ၸဝ်ႈမီးၼေႃႈ ၸဝ်ႈတႃႇၸဵင်ႇၵေႃႈ ဢၼ်ၼၼ်ႉ ပိူၼ်ႈလၢတ်ႈတူဝ်တႄႉၵႂႃႇၼၼ်ႉၼေႃႈ၊ လၢတ်ႈတူဝ်တႄႉၵႂႃႇ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈၵေႃႈ ၵျႂႃႉတူဝ်တႄႉၵႂႃႇႁေႃးပၼ်ၼူၼ်ႉၼၼ်ႉၼႃႇ။ ၽြႃးပဵၼ်ၸဝ်ႈၶိုၼ်းလၢတ်ႈၼႄၸိူင်ႉၼၼ် မိူဝ်ႈတေတၢႆၼၼ်ႉ ၵဝ်ၽြႃးလႄႈသင် ၵဝ်လႆႈထွမ်ႇတြႃးၵဝ်ၽြႃးလႄႈသင် လႆႈထွမ်ႇတြႃးတပႄးၵဝ်ၽြႃးႁေႃးလႄႈသင် မၼ်းထွမ်ႇဝႆႉႁေ မေႃသႂ်ႇသွင်ႇၸႂ်လႄႈသင် မၼ်းတႃႇႁႂ်ႈဢဝ်ၶိုၼ်ႈတၢင်းၼိူဝ်ယဝ်ႉ ဢၼ်ဝႃႈၼၼ်ႉၼႃႇ။ မၼ်းပဵၼ်လုၵ်ႈသုတ်းသၢမ်ပွၵ်ႈ ႁႂ်ႈပဵၼ်ဢၼႃႇၵၢမ်ႇ ဝႃႈ။ ပေႃးႁၼ်ပဵၼ်လုၵ်ႈသုတ်းဝႆႉပွၵ်ႈၼႆႁႃႉ သုတ်းထႅင်ႈသၢမ်ပွၵ်ႈ ပဵၼ်သီႇပွၵ်ႈ ဢဝ်ၼိပ်ႉပၢၼ်ႇၸၢတ်ႈၼႆႉ ဢၼ်ဝႃႈပဵၼ်မဵဝ်းၼၼ်ႉၼႃႇ။ ႁဝ်းႁႃးၼႆႉၵေႃႈ ပဵၼ်လႆႈလူး၊ ႁဝ်းပဵၼ်လုၵ်ႈသုတ်းႁႂ်ႈပွၵ်ႈၵေႃႈယဝ်ႉ ပေႃးႁဝ်းဢမ်ႇလူင်လိုမ်း ပေႃးၼႆ ႁဝ်းသူးတႄႉတႄႉၼႆ ပဵၼ်လုၵ်ႈသုတ်းလႆႈသၢမ်ပွၵ်ႈ ဢဝ်ၼိပ်ႉပၢၼ်ႇမိူင်းသၢင်ပုၼ်ႉၵွၼ်ႇၼႆ။ ပေႃးႁၼ်ပဵၼ်လုၵ်ႈသုတ်းဝႆႉပွၵ်ႈ ပေႃးၼႆ သုတ်းထႅင်ႈသၢမ်ပွၵ်ႈ ၵမ်းပဵၼ်ရႁၼ်းတႃႇၸၢတ်ႈၼႆႉ ဢဝ်ၼိပ်ႉပၢၼ်ႇၸၢတ်ႈၼႆႉ ၵမ်းလဵဝ်လူး။ လိူဝ်ပိူၼ်ႈထိုင်လူး ရႁၼ်းတႃႇယူဝ်းယူဝ်းၼႆႉ ၽွမ်ႉလၢတ်ႈၽႂ်လႆႈလူး၊ ပိူၼ်ႈမေႃလီလီဢႃႈ ပိူၼ်ႈဢဝ်လႆႈၵူႈၵေႃႉလူးၼႃႇ။ ၸွင်ႇႁဝ်းတေဢၢၼ်းဢဝ်လႆႈ၊ တေလႆႈဢၢၼ်းဢဝ်လႆႈၼေႃႈ လုၵ်ႈၼင်ႇၼႆလူး။ ၼႆႉ ၵၢၼ်ႁဝ်းၽိုၵ်းၼႆႉ ၸွင်ႇလီ ၽိုၵ်းတၢႆၼေႃႈ၊ တၢႆ ႁႂ်ႈပူၼ်ႉဝိၼိပႃႇတၽေးၼေႃႈ။ ဢီႇၵူဝ်ႇၼႃႇၼႆႉ ၽေးလၼ်ႇပွင်ႇလၼ်ႇပဵၼ် ႁဝ်းၵူၼ်းၽိုၵ်းၵၢၼ်တြႃးၼႆႉတႄႉ ပူၼ်ႉၼႃႇၼေႃႈ၊ လပ်ႉလွင်းလႆႈၼေႃႈ၊ ပူၼ်ႉၽေးလၼ်ႇပွင်ႇလၼ်ႇပဵၼ်ၼႃႇၼေႃႈ။ ၸွင်ႇမႄႈၶမ်းမႄႈႁတ်းလပ်ႉလွင်း ၵျႃႉဝႆႉ လပ်ႉလွင်းလႆႈၼေႃႈ။ ၽေးလၼ်ႇပွင်ႇလၼ်ႇပဵၼ်ၼႆႉ မၢၵ်ႈ ၽေးမၢႆသွင်ၼႆႉ ၼႃႇၼႃႇတၼ်ႇတ ဢုင်ႇလေႃးၵၼၽေး ဢၼ်ဝႃႈၼႆႉ ၽေးၺႃးသြႃႇၽိတ်းဝႃႈ ၸွင်ႇလီၵူဝ် သြႃႇၽိတ်း။ ပေႃးသႅင်ၽိတ်း တပႄးၸွင်ႇလႆႈထုၵ်ႇ ၽိတ်းၸွမ်းတိၵ်းတိၵ်းၵၼ်ၼေႃႈ။ ၸင်ႇဝႃႈ လီၵူဝ်ၼႃႇ။ ပၢၼ်ၽြႃးပဵၼ်ၸဝ်ႈ ၽြႃးၽိတ်းမီးလၢႆၵေႃႉ မီးႁူၵ်းၵေႃႉ။ တြႃးၽိတ်းမီးၵႃႈႁိုဝ် ၼပ်ႉလႆႈၼေႃႈ။ သြႃႇၽိတ်းၵေႃႈ ၼမ်ထူၼ်ႈၼေႃႈ၊ သင်ႇၶႃႇၽိတ်းၵေႃႈ ၼမ်ထူၼ်ႈၼေႃႈ။ လၢႆဝႃႈ ၽြႃးတူႉ တြႃးတူႉ သင်ႇၶႃႇတူႉ ၼမ်ၼႃႇၼေႃႈ။ တူဝ်မိူဝ်ႈလဵဝ်ၼႆႉၵေႃႈ တင်းမီးလူး မႃးၸွမ်းသၢႆၶွင်ၽႂ်ၶွင်မၼ်းၼေႃႈ။ ၼႆႉ လီၵူဝ်ၼႆႉ ၽြႃးပဵၼ်ၸဝ်ႈ တိုၼ်းႁေႃးဝႆႉၼႃႇ။ ပိၼိပႃႇတၽေးဝႃႈၼႃႇ ၽမ်ႉၽေး ဢၼ်ၺႃးသြႃႇၽိတ်းၼႆႉၼေႃႈ။ ၼႃႇၼႃႇတၼ်ႇတ ဢုလေႃးၵၼၽေးၼႆႉ ပူႇဝႃႈ ယၢမ်ႈယိၼ်းၼႃႇ ပဵၼ်ၽေးသီႇပိူင်ဢၼ်ၼၼ်ႉၼႃႇ။ ၼႃႈပုင်ႇၸပ်းဝႆႉ ၽေးတၼ်ပွင်တၼ်ပဵၼ် ၽေးၶဵၼ်သြႃႇပိူင် ၽေးၶိူင်ႈတုၸရိူၵ်ႈ ၽေးသိုၵ်းဢပႃႇယ ပဵၼ်ၸႃႉလီၵူဝ်ၽေးသီႇပိူင်ဝႃႈ။ ပေႃးၺႃးသြႃႇၽိတ်း ပေႃးၼႆ ၸွင်ႇလီၵူဝ်။ ၸႂ်ႁဝ်းတႄႉ ၶႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇဝႃႈၼေႃႈ။ ပေႃးပိူၼ်ႈဢွၼ်တူႉပၼ် ၸွင်ႇႁဝ်းၸူမ်း။ ပေႃးၸူမ်းမႃးၵေႃႈ ဢၼ်ၸႂ်ဢၼ်မၢၼ်ႇၺႃးၼေႃႈ။ ပေႃးၺႃးဢၼ်တူႉ ပိူၼ်ႈဢဝ်ပၼ် ပေႃးၼႆ ႁဝ်းၸူမ်း ပေႃးၼႆၵေႃႈ ၵွႆၼေႃႈ။ ၸွင်ႇပူႇဢဝ်ပၼ်။ ပူႇဝႆႉ ဢဝ်ပၼ်ၵူၺ်းၼႃႇ။ ပေႃးမႃးပူႇပၼ်ၼႆ ပုမ်ႇတႃႉၼေႃႈ။ ဢဝ်ၵူၺ်းၼႃႇ ၸွင်ႇဢဝ်။ ဢဝ်ႁႃႉ။ ပေႃးဢဝ်ၵူၺ်းတႄႉလီ။ ပေႃးပူႇပၼ်တႄႉ ဢမ်ႇလႆႈၵူၺ်းၼႃႇ။ ၼၼ်ႉၼႃႇ သြႃႇသမႃး မီးၼႃႈတီႈႁေႃးပၢၵ်ႈၼႆတင်း ပေႃးပဵၼ်ယၢၼ်းတႃႇၸဝ်ႈမျၢတ်ႈတႄႉတႄႉ ဢထူးယၢၼ်းတႃႇၽြႃးပဵၼ်ၸဝ်ႈၼႆတႄႉ ဢတုမႃႇသီႇၵေႃႈၼေႃႈ။ ၵူၺ်းၼႃႇ ပိူၼ်ႈလၢတ်ႈ ပိူၼ်ႈၵေႃႈပၢၵ်ႈၼႄ မၼ်းလႆႈတၢၼ်ႇထိုင်ဢႃႈ ပိူၼ်ႈၵေႃႈပၢၵ်ႈၼႄ လႄႈဝႃႈ လႆႈယုမ်ႇယမ်ၵႂၢမ်းသြႃႇဝႃႈၼၼ်ၼႃႇ။ မႄႈၶၢဝ်ၵေႃႉၼႆႉ ၵူဝ်ၼႃႇ ဝႃႈၼၼ်။ သြႃႇဝႃႈ ၶမ်ႈၼႆႉ တေဢမ်ႇလႆႈၼွၼ်းၽၢႆႇသၢင်းၵျၢၼ်ႇ သုတ်းၶိုၼ်းၼႃႈၼႆ မၼ်းၵေႃႈၸမ်ပဵၼ်လႆႈၽၢႆႇၼေႃႈ။ ၵႂၢမ်းသြႃႇသမႃး ပိူၼ်ႈႁတ်းလိုဝ်ႈလူး ႁွင်ႉယူႇၸွမ်းယၢၼ်းတႃႇၸဝ်ႈမျၢတ်ႈၵွၼ်ႇၼႃႇ။ ၽၢႆႇၼႆႉ ၵူဝ် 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 ၽၢႆႇသၢင်းၵျၢၼ်ႇၼႆႉ ဢဝ်လိုၼ်းတူဝ်ပႅတ်ႈၼၼ်ႉမႃးၼၼ်ႉၼႃႇ။ ၽိူဝ်ႇႁူႉတူဝ်မႃးၵေႃႈ ဢမ်ႇၵူဝ်ထႅင်ႈဢၢႆႈပွၵ်ႈဝႃႈၼၼ်ၼႃႇ။ မိူဝ်ႈၽၢႆႇသၢင်းၵျၢၼ်ႇၼႆႉ ပဵၼ်လုၵ်ႈသုတ်းထိုင်သၢမ်ပွၵ်ႈၵႂႃႇပႅတ်ႈၼၼ်ႉ မႄႈၶၢဝ်ၼႃႇ ထၢၼ်ႇၼၼ်ႉၼေႃႈ။ ပေႃးပဵၼ်လုၵ်ႈသုတ်းသၢမ်ပွၵ်ႈ ပဵၼ်ဢၼႃႇၵႃႇမႃး မၼ်းၵူဝ်လူး ၽဵတ်ႇၽီၸိူဝ်းၼႆႉ တေႃးသၢင်ႇၵေႃႈၶၢတ်ႇဢႃႈ ၸလႆႈၶေႃးၶူမ် ၵူဝ်ၵူဝ်ငဝ်ငဝ် ၶီၶီငဝ်ငဝ် လီဢူင်လီဢၢႆ မီးဢႃႈ ပေႃးပဵၼ်ဢၼႃႇၵႃႇမႃးၼႃႇ ပဵၼ်လုၵ်ႈသုတ်းသၢမ်ပွၵ်ႈဢႃႈၼေႃႈ။ ပေႃးပဵၼ်လုၵ်ႈပႆႇသုတ်းတႄႉ မၼ်းတိုၵ်ႉမီးတီႈလႂ်ၼေႃႈ ၸလမ်သႂ်ၵမ်ႇ ၸလႆႈၶေႃးၶူမ် ၶီၶီငဝ်ငဝ် ဢူင်ဢူင်ဢၢႆဢၢႆ ၼႂ်းသမထ ၵိလေႇသႃႇမၼ်း မီးတီႈလႂ်ၵေႃႈ ပိူင်ပႆႇၶၢတ်ႇလူး ပေႃးပဵၼ်ဢၼႃႇၵႃႇမၼ်းၶၢတ်ႇဢႃႈ။ ၵႃႇမၵုင်ႇဢႃႇယုင်ႇႁႃႈပႃးၵေႃႈၶၢတ်ႇ၊ ၶႂ်ႈပျေႃႇၸွမ်းယူႇပႃႇယုင်ႇ သတ်ႉတႃႇယုင်ႇ ၵၼ်ႇထႃႇယုင်ႇ ရသႃႇယုင်ႇ ၽုတ်ႉထပႃႇယုင်ႇ ၸိူဝ်းၼၼ်ႉ မၼ်းမီးဢႃႈ မၼ်းၶၢတ်ႇဢႃႈ။ တေႃးသ ၸရမ်သႂ်ၵမ်ႇၵေႃႈမီး၊ ၸရိတ်ႉၶေႃးၶူမ်ၵေႃႈမီး၊ ၵူဝ်ၵူဝ်ႁႄႁႄၵေႃႈမီး၊ ဢူင်ဢူင်ဢၢႆဢၢႆၵေႃႈမီး ၼႆၼႃႇ ပဵၼ်ဢၼႃႇၵႃႇၼေႃႈ။ ၸင်ႇဝႃႈ ပေႃးႁဝ်းၺႃးသြႃႇၽိတ်း ႁဝ်းၵေႃႈၽိတ်းတိၵ်းတိၵ်းၼႆ။ ပေႃးဝႃႈ ပူႇႁေႃးၵေႃႈ ၵမ်းပေႃးပူႇဢွၼ်ၽိတ်း ပေႃးၼႆ ႁဝ်းၽိတ်းထႅင်ႈဢႃႈၼေႃႈ။ ယႃႇပေယုမ်ႇပူႇၵေႃႉလဵဝ်ၼႃႇ၊ ပႃးၵၼ်သိုၵ်းသႃႇလဵပ်ႈႁဵတ်းထႅင်ႈ။ သြႃႇသမႃး ဢၼ်ပဵၼ်ယၢၼ်းတႃႇၸဝ်ႈမျၢတ်ႈႁဝ်း ပိူဝ်ႈလိူဝ်ပိူဝ်ႈထိုဝ် မီးၼမ်ၼႃႇ တင်းမိူင်းထႆး မိူင်းမၢၼ်ႈ မိူင်းတႆးႁဝ်းၼႆႉ။ ယႃႇပေဝႃႈ ပူႇႁေႃးၸႂ်ႈၸႂ်ႈၼႆ ပႃးလဵဝ်တႄႉ ဢမ်ႇတၢင်ႇၵၼ်ၼႃႇ၊ သိုၵ်းသႃႇလဵပ်ႈႁဵတ်းထႅင်ႈ။ ႁႃး ႁိုဝ် လႆႈၼႄႇ ၵမ်း မႄႈၶမ်းၼၢင်းပၢႆႈပႅတ်ႈပူႇ ၵႂႃႇဝႆႈၸွမ်းမျႃးလူး၊ ၵမ်းပေႃးၼၼ်ႉ ၵႂႃႇဝႆႈၸွမ်းမျႃးလူးၼၼ်ႉ။ မၼ်းလႆႈယူႇၸွမ်းပူႇၼႆႉ မျႃးမၼ်းသုမ်းၼႃႇ ပၢႆႈ ၼေႃႈ ႁဝ်းလီၵူဝ်ၸႃႉၼေႃႈ။ ၺႃးသြႃႇသမႃး ဢွၼ်ၽိတ်းဢွၼ်ပိူင်ႈၼႆႉ မၼ်းၸူၵ်းထွင်ႇႁဝ်း ႁဝ်းဢမ်ႇႁူႉၺၢၼ်ႇပိူၼ်ႈၼႃႇၼေႃႈ။ မိူဝ်ႈလဵဝ်ၼႆႉ ၶၢဝ်ႇလင် ပေႃးမွၵ်ႈၵႃႈႁိုဝ်ၼၼ်ႉ ၶီႇၽႅဝ်ၶိူင်ႈမိၼ် မဝ် မဝ်လမ်းႁႂ်ႈ ဝၢင်းတီႈဝၢင်းသိုဝ်ႉ လူဝ်ႇမႃးပၼ်ပိူၼ်ႈမတ်ႉၼႆႉ ၵေႃႈမႃးတႄႉ မႃးမီးၶိုၼ်းၼႂ်းမိူင်းလၢဝ်း ဢၼ်ဝႃႈၼၼ်ႉ လူတ်ႉၵေႃႈဢၢၼ်ႇပဵၼ် 40-50 ၵၼ်း ဝႃႈၼၼ်ႉ။ ၼၼ်ႉၼႃႇ ၸဝ်ႈမျၢတ်ႈ ဢွၼ်ၵၼ်လူႇ ဢွၼ်ၵၼ်ဝႆႈ ဢွၼ်ၵၼ်ၵႂႃႇလူင်းၵူၼ်းမၼ်း မၼ်းၵဝ်းၸိူဝ်းၵေႃႈ ဢွၼ်ၵၼ်ယုမ်ႇၼႃႇ ၵႂႃႇထုမ်ႈ ၵႂႃႇလွင်း ၵႂႃႇလူႇပၼ်ၼေႃႈ သထေးၼႃႇ သုမ်းၸွမ်းၼမ်တႄႉၼမ်ဝႃႈၼႃႇ။ ႁဝ်းႁႃးတႄႉ လူဝ်ႇႁူႉၸၵ်း သဵတ်ႈၸႃႇသီႇပႃးၼႃႇ။ ႁဝ်းယႃႇပေၵႂႃႇယုမ်ႇ ပေႃးႁဝ်းလၵ်းလႅမ်ၼႂ်း သဵတ်ႈၸႃႇသီႇပႃးတႄႉ မၼ်းယုမ်ႇငၢႆႈငၢႆႈဝႃႈ တႃႇတေယုမ်ႇၼႆႉၵေႃႈ ဢမ်ႇမီးဝႃႈ ပေႃးႁဝ်းလၵ်းလႅမ်မႃးတႄႉ ပိူၼ်ႈဝႃႈႁိုဝ်ၵေႃႈယဝ်ႉဝႃႈၼေႃႈ ႁဝ်းလူဝ်ႇဝူၼ်ႉသွၼ်တူၺ်း လိုၵ်ႉလိုၵ်ႉၶၢင်ႈၽၢင်မၼ်းၼၼ်ႉၼႃႇ။ ၼၼ်ႉၼႃႇ လႄႈဝႃႈ ပဵၼ်ၽေးဢၼ်လီၵူဝ်တီႈသုတ်း လီၵူဝ်တီႈသုတ်းဢႃႈ။ ပေႃးၺႃးသြႃႇပိူင်ႈၼႆၵေႃႈ ပိူင်ႈတိၵ်းတိၵ်းၼၼ်ႉၼႆၼေႃႈ။ ႁဝ်းမႃးၺႃးသႃႇသၼႃႇႁိူင်းပိူင်းသႂ် ပေႃးႁဝ်းၺႃးသြႃႇသမႃးဢၼ်တႄႉ ပေႃးၼႆၵေႃႈ ႁဝ်းတႆႇၸွမ်းသဵၼ်ႈတၢင်းဢွၵ်ႇလႆႈလီလီငၢမ်းငၢမ်းမႃးလူး။ ပေႃးၺႃးဢၼ်ပိူင်ႈ မၼ်းၵေႃႈပိူင်ႈတိၵ်းတိၵ်းၼႆႉ။ မၢႆသွင်လီၵူဝ်။ မၢႆသၢမ်ၼႆႉ တုၸရိူၵ်ႈၵႂႃႇ ၵၢၼ်မိူၵ်ႈတုၸရိူၵ်ႈၵႂႃႇၼေႃႈ။ ဢၼ်ၼႆႉၵေႃႈ လီၵူဝ်ပဵၼ်ၽေးၶွင်ထႅင်ႈဢၼ်။ ႁဝ်းႁႃးၼႆႉတႄႉ မၼ်းမီးဢႃႈၼေႃႈ။ ႁဝ်းၵျၢင်ႉၵၢၼ်တြႃးလႄႈၼေႃႈ။ ၸွင်ႇႁဝ်းႁဵတ်းၵၢၼ်မိူၵ်ႈတုၸရိူၵ်ႈၵေႃႈ ဢမ်ႇႁဵတ်းဢႃႈၼေႃႈ။ သိၼ်ႁဝ်းမၼ်ႈဢႃႈၼေႃႈ။ ပႃႇၼႃႇပႃႇလင်ႇ ဝူၼ်ႉႁၢင်ႈမၼ်းဢႃႈၼေႃႈ။ ဢၼ်ပူၼ်ႉမႃး ပေႃးဝူၼ်ႉၶိုၼ်းၼႆၵေႃႈ ၸင်ႇလႆႈၶေႃးၶူမ်ႇ ႁႂ်ႈၸၢင်ႈၽိတ်းသိၼ်ႁဝ်းၶိုၼ်း။ ဢၼ်ပႆႇထိုင်တၢင်းၼႃႈ ပေႃးဝူၼ်ႉဝႃႈ ၵေႃႈပဵၼ်လေႃးၽၼႆႉ ၸၢင်ႈၽိတ်းသိၼ်ႁဝ်းၼၼ်ႉၼႃႇ။ လႄႈဝႃႈ ယူႇၸွမ်းပိတ်ႉၸုပၢၼ်ႇ ယူႇၸွမ်းပိတ်ႉၸုပၢၼ်ႇ ႁႂ်ႈယၢၵ်ႈတိၵ်းတိၵ်း ပႃႈၼႃႈပႃႈလင် ဝူၼ်ႉႁၢင်ႈၼႆႉ ပေႃးႁဝ်းဢမ်ႇဝူၼ်ႉဢဝ် ယူႇၸွမ်းပိတ်ႉၸုပၢၼ်ႇ ဢဝ်ၵၼ်ငၢၼ်းငၢၼ်းဢဝ်ဝႃႈ ပိတ်ႉၸုပၢၼ်ႇ ယၢမ်းၽွင်း သႂ်သတွင်း မႅၼ်ႈမိူဝ်ႈလီ ၸၢမ်းတၼ်းပေႃႇ သတိလေႃႇ ဢဝၢႆး ဢုပဵၵ်ႉၶႃႇတြႃး ပေႃႇပဵၼ်မႃး သိုဝ်ႈၼႃႈ ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ ဢေႇဝၵၢၼ်ႇ ႁိုဝ်လေႃႇ။ လူင်ပွင်ႇဝဵၼ်းၵေႃႈ တိုၼ်းဝႃႈၼေႃႈ ပေႃးဝူၼ်ႉၶိုၼ်း ဢၼ်ပူၼ်ႉမႃး ပဵၼ်ထမ်းမဝ်းဢႃႈ၊ ပေႃးဝူၼ်ႉၵႂႃႇတၢင်းၼႃႈ ထမ်းမဝ်းဢႃႈ၊ ပေႃးယူႇၸွမ်းပိတ်ႉၸုပၢၼ်ႇ ၸင်ႇၵွႆႈပဵၼ်ထမ်းမူဝ်း ဢၼ်ဝႃႈၼၼ်ႉၼႃႇ။ ၸင်ႇဝႃႈ ဢၼ်ပူၼ်ႉမႃး ဢမ်ႇလူဝ်ႇဝူၼ်ႉဢႃႈ၊ ပေႃးဝူၼ်ႉၶိုၼ်း ၸင်ႇလႆႈၶေႃးၶူမ်ၼေႃႈ။ ႁဝ်းလႆႈၽိတ်းပိူင်မႃးၵူႈၵေႃႉလေႃႇ၊ ႁဝ်းမိူၵ်ႈမႂ်ႈမႃးလေႃႇ ၵၢပ်ႈၽြႃးပဵၼ်ၸဝ်ႈမႃးၵူႈသူႇသူႇ။ ၸၢတ်ႈၼႆႉၵေႃႈ မိူဝ်ႈႁဝ်းပႆႇလႆႈထွမ်ႇတြႃး သဵတ်ႈၸႃႇ ပႆႇလႆႈၵျၢင်ႉ ႁဝ်းၵေႃႈမိူၵ်ႈမႂ်ႈမႃးလူး၊ ယႃႇပေဝူၼ်ႉၶိုၼ်း လိုမ်းပႅတ်ႈႁေ။ ဢၼ်ပူၼ်ႉမႃး တင်းမိူဝ်ႈလဵဝ်ၼႆႉ မၼ်းသႅင်ႇၵၼ်ၼႃႇဝႃႈ၊ တၢႆၵိူတ်ႇ တၢႆၵိူတ်ႇ ဢွၵ်ႇမႃးၼမ်ၼႃႇဝႃႈ ဝႃႈၼႆၼၼ်ႉၼႆႉၼေႃႈ။ ဢၼ်ပႆႇထိုင်တၢင်းၼႃႈၵေႃႈ ပႆႇထိုင် သႅင်ႇၵၼ် တင်းမိူဝ်ႈလဵဝ်ၼႆႉၼေႃႈ။ ဢၼ်ပူၼ်ႉမႃးၵေႃႈ ဢမ်ႇသႅင်ႇၵၼ်၊ တၢင်းၼႃႈၵေႃႈ ဢမ်ႇသႅင်ႇၵၼ်၊ ပိတ်ႉၸုပၢၼ်ႇ ၽွင်းယၢမ်းၼႆႉ သႅင်ႇၵၼ်ယူႇၼႆႉ။ ပိတ်ႉၸုပၢၼ်ႇ ၽွင်းယၢမ်းဢၼ်ၼႆႉ ႁူဢၼ်ပိုတ်ႇဝႆႉ ႁႂ်ႈသဵင်တြႃး လေႃႇႁႂ်ႈၸႂ်ယိၼ်း ဢၼ်ၵိူတ်ႇလပ်း ၵိူတ်ႇလပ်း ပဵၼ်လူႉ ပဵၼ်လူႉဢႃႈ။ ဝေႇတၼႃႇၵေႃႈ ၼႄႁဝ်း ႁင်းၽၢင်မၼ်းၼႃႇ၊ ထွမ်ႇတြႃးၵေႃႈ ယိၼ်းၼမ်ႉလူမ်းၾႆးၵေႃႈ ၼႄႁဝ်းဢႃႈ၊ ၸႂ်ယိၼ်းၵေႃႈ ၼႄႁဝ်းဢႃႈ ၼႄႈ။ ဢဝ်ၸွမ်းပိတ်ႉၸုပၢၼ်ႇၼႆႉ ၵႂႃႇၸုၵ်းၼင်ႈၼွၼ်း ႁဝ်းယူႇၸွမ်းပိတ်ႉၸုပၢၼ်ႇၼႆႉ ၵၼ်ငၢၼ်းငၢၼ်းဢႃႈ။ သိၼ်ႁဝ်းၵေႃႈ မၼ်ႈၵႂႃႇၼႂ်းၼႆႉဢႃႈ။ လႄႈဝႃႈ ပႃႈၼႃႈပႃႈလင် ယႃႇဝူၼ်ႉႁၢင်ႈၼႆ သြႃႇသမႃး ၵူႈၸဝ်ႈၸဝ်ႈ ပိူၼ်ႈႁၢမ်ႈဝႆႉၼေႃႈ။ ပေႃးဝူၼ်ႉၼႃႇ ပူၼ်ႉတီႈပူၼ်ႉႁႅမ်ၵႂႃႇ ယၵ်ႉပဵၼ်လူႉပႅတ်ႈ တီႈၸႂ်ဝူၼ်ႉထႅင်ႈၼၼ်ႉၼႃႇ။ မိူၼ်ၸိူင်ႉ မိလၵ်ႉၶတိတႃႉ ၼၼ်ႉလႄႈ ဢဝ်ထိုင်ၵႂၢင်ယိူင်းၽၢၼ်း ဢဝ်ၼူၵ်ႉၼူ တဝ်ႇလႅၼ်းႁဝ်းၼမ်ၼႃႇၼႆ ၸႂ်ၼႆႉ မၼ်းထိင်းလႆႈၼႃႇၼေႃႈ၊ မၼ်းၽူင်ႉ သႅင်ၵေႃႈဢမ်ႇၸၢင်ႈႁႄႉ ၸၢင်ႈၵေႃႈ ယၵ်ႉၸွမ်းၸႂ်ၽူင်ႉပႅတ်ႈၼၼ်ႉတႄႉ ၽူင်ႉၵႂႃႇလႄႈ ၸွမ်းယၵ်ႉပဵၼ်လူႉပႅတ်ႈၼႃႇၼႆ ၵႂႃႇတႅပ်းၸွမ်းပႅတ်ႈတိၼ်ၽူင်ႉၼၼ်ႉၼႃႇၼေႃႈ။ ပေႃးၵႂႃႇတႅပ်းၸွမ်း တႅပ်းၸွမ်း တႅပ်းၸွမ်း ပေႃးၼႆ မၼ်းတေၼိုင်ႈၽူင်ႉဢႃႈ မၼ်းၵေႃႈမႃးၸူႉပၼ်ပိတ်ႉၸုပၢၼ်ႇၶိုၼ်း။ ပေႃးၸူႉပိတ်ႉၸုပၢၼ်ႇ မၼ်းၵေႃႈသိုပ်ႇယၵ်ႉ ပေႃးၼႆ ၼႃႈမိူင်းတေလႅင်း ဢဝ်သုတ်းသၢမ်ပွၵ်ႈပႅတ်ႈၼၼ်ႉၼေႃႈ။ ပေႃးပဵၼ်ပိၵ်ႉတႃႇလိပ်း ပေႃးၼၼ်ႉ တၵ်းၼမ်ႉႁၼ်ၼမ်ႉႁူဝ်ၼၼ်ႉၼေႃႈ။ မိလၵ်ႉၶတိတႃႉ ပူႇမူႇသိူဝ်း ဝႃႈၼၼ်။ မွၵ်ႈၵႃႈၼႆႉလႄႈ သဵၼ်ႈတၢင်းသဵတ်ႈၸႃႇၼႆႉ ၶျွတ်ႈလႆႈၵူၼ်း ပဵၼ်ပိၵ်ႉတႃႇလိပ်း ပေႃးတင်းၶျွတ်ႈလႆႈယူႇၼၼ်ႉ။ ၼႆႉ ဢၼ်ပူၼ်ႉမႃး ႁဝ်းယႃႇဝူၼ်ႉ။ ၵၢၼ်လီၵႂၢမ်းမုၵ်ႉၵုသူဝ်ႇ လႆႈဝူၼ်ႉပဵၼ်ႁႃႉ။ ဢၼ်လႆႈႁဵတ်းမႃး ၸၢတ်ႈၵွၼ်ႇ မၼ်းလႆႈသင် ၸၢတ်ႈၼႆႉလႆႈသင် မႃးပဵၼ်ဢဵၼ်ပဵၼ်ႁႅင်း မႃးၸွႆႈၵဝ်ၶႃႈ ၼႂ်းၸၢတ်ႈၼႆႉသဵင်ႈသဵင်ႈ ႁႂ်ႈလႆႈၺၢၼ်ႇလဵတ်းၽၢႆၽြႃးၸဝ်ႈ ႁႂ်ႈလႆႈႁူပ်ႉထူပ်းတြႃးထူးတြႃးမျၢတ်ႈ ၸၢတ်ႈၼႆႉ ႁႂ်ႈလႆႈႁွတ်ႈၼိပ်ႉပၢၼ်ႇ ၶျၢမ်းသႃႇသေၵမ်းၶႃႈ ၼႆၼေႃႈ။ ပေႃးႁဝ်းၵျၢင်ႉတြႃးတႄႉ ဢမ်ႇၸၢပ်ႈလူဝ်ႇဝႃႈ ႁင်းၵွင်ပဵၼ်ႁူဝ်ႁင်းမၼ်းၼႃႇၼေႃႈ၊ ဢတ်ႉတၼူဝ်းမတ်ႉႁူဝ်ႁင်းမၼ်းၼႃႇဝႃႈ မၼ်းတိုၵ်ႉမႃးၸွႆႈႁဝ်းဝႃႈ ၵွပ်ႈပိူဝ်ႈဢၵျွင်းလီလႄႈ ဢၵျူဝ်းလီ ဢၼ်ႁဝ်းႁဵတ်းမႃး ဢၼ်ပူၼ်ႉမႃးၼႆႉ ၸွင်ႇလီ၊ ၵွပ်ႈပိူဝ်ႈႁဵတ်ႇလီ ဢၵျွင်းလီလႄႈ မိူဝ်ႈလဵဝ်ၼႆႉ ၽူၼ်ၸွင်ႇလီ။ မႃးလႄႈ ဢၵျူဝ်းလီ ၽူၼ်လီယူႇ မိူဝ်ႈလဵဝ်ၼႆႉ။ ပေႃးဢၵျွင်းဢမ်ႇလီ ၸွင်ႇႁႂ်ႈလႆႈဢၵျူဝ်းလီၸိူင်ႉၼႆ။ ဢၼ်ႁဝ်းလႆႈဢွၼ်ၵၼ်ၽၢတ်ႇၶိုၼ်ႈမႃး ၵဝ်ႈမိုဝ်ႉ 10 ဝၼ်းႁေ မႃးဢွၼ်ၵၼ်ၵျၢင်ႉၵၢၼ်တြႃးသုၼ်ႇတူဝ်ႁဝ်းၼႆႉ ၸွင်ႇၸႂ်ႈဢၵျူဝ်းလီ။ ႁဝ်းႁဵတ်းမႃး ဢၵျွင်းလီၵူႈၵေႃႉလူးၼႃႇ။ ႁဵတ်းမႃးၵေႃႉတီႈၵေႃႉတၢင်း ဢၵျွင်းလီမီးဝႆႉၼႂ်းဢူၵ်းၼႂ်းၸႂ်ႁဝ်း။ မၼ်းတေမႃးပၼ်ၽူၼ်ဢၵျူဝ်းလီယၢမ်းလဵဝ်ၼႆႉ ႁင်းၽႂ်မၼ်းၼေႃႈ။ မိူဝ်ႈလဵဝ်ၼႆႉ ႁဝ်းတေလႆႈႁဵတ်းဢၵျွင်းယၢင်ႇထႅင်ႈ ဢၵျွင်းလီၶိုၼ်းႁဵတ်းထႅင်ႈတီႈၼေႃႈ။ ဢဝ်ဢၵျွင်းလီ ပၢင်ပိတ်ႉၸုပၢၼ်ႇတိၵ်းတိၵ်းဢႃႈ။ ၵႂႃႇၸုၵ်းၼင်ႈၼွၼ်း ၵႃႉၵႃႉၶၢႆၶၢႆ ၶႂ်ႈႁဵတ်းႁဵတ်းဢႃႈ ၵေႃႈမၼ်းလႆႈ ယူႇၸွမ်းပိတ်ႉၸုပၢၼ်ႇ ဢၵျွင်းလီၼၼ်ႉၼႆႉ ယၵ်ႉပဵၼ်လူႉ ပဵၼ်လူႉတိၵ်းတိၵ်း။ ဢၵျွင်းလီတီႈသုတ်းၼၼ်ႉ ပဵၼ်ဢီႈသင်။ ပဵၼ်လူႉၼၼ်ႉၼႃႇ။ ယႃႇၽၢတ်ႇပဵၼ်လူႉဢႃႈ ပဵၼ်ဢၵျွင်းလီၵူႈတႃႇသေႇၼေႃႈ။ မႃးၵၢင်မႃးၵိင်ႇ လူဝ်ႇလႃႈၼၼ်ႉပွင်ႇ ပဵၼ်လူႉၼႆၼေႃႈ။ ၸွမ်းၽိတ်းၽႂ်ႁိုဝ်။ ၸဵမ်မႄး တုၵ်ႉၶလၢႆလၢႆ ဢမ်ႇဢုပ်ႉပိူင်ႇလႆႈ ပဵၼ်လူႉ ပဵၼ်လူႉ ၼႆၼၼ်ႉၼႆႉဝႃႈ ယူႇၸွမ်းဢၼ်ၼႆႉ ယူႇၸွမ်းပဵၼ်လူႉၼႆႉ ၶႅမ်ႉၼႃႇ။ ၵူၺ်းၼႃႇ ႁဝ်းလူဝ်ႇႁူႉၵၼ်ၼေႃႈ ပဵၼ်လူႉ ပဵၼ်လူႉ တီႈပေႃးႁဝ်းဢမ်ႇႁူႉ ဢမ်ႇလႆႈၵေႃႈ ဢေႃႈ မၼ်းၸဵမ်မႄး ပဵၼ်လူႉ ပဵၼ်လူႉတႄႉလူင်ၼႄႇ။ ၵွပ်ႈပိူဝ်ႈဢမ်ႇၸဵမ်မႄး ပဵၼ်တုၵ်ႉၶတႄႉ ပဵၼ်တုၵ်ႉၶၵေႃႈ ပဵၼ်လူႉတႄႉၼႄႇ။ ၵွပ်ႈပိူဝ်ႈဢမ်ႇၸဵမ်မႄး ပဵၼ်တုၵ်ႉၶလႄႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ ဢၼတ်ႉတၵေႃႈ ပဵၼ်လူႉတႄႉၼႄႇ။ ၵွပ်ႈပိူဝ်ႈပဵၼ်လူႉ ပဵၼ်လူႉဢႃႈၼေႃႈ မၼ်းၸဵမ်မႄး မၼ်းတုၵ်ႉၶ ဢမ်ႇဢုပ်ႉပိူင်ႇလႆႈ။ ၵႂၢမ်းတႆးႁဝ်း ပဵၼ်လူႉၼႆယဝ်ႉၵႂႃႇ ၸွမ်းလဵဝ်ဢႃႈ။ ဢၼ်ႁဝ်းႁၼ်ပဵၼ်ၼႆႉ ဢုသေႇတၶၢတ်ႇ ဢႃႇယုၶၢတ်ႇ ပုၼ်ႈၶၢတ်ႇၼၼ်ႉၼႃႇ ပေႃးႁၼ်ပဵၼ် မၼ်းပဵၼ်ႁဵတ်းၸွင်ႇႁၼ်လူႉ လူႉၶိုၼ်းၼႃႇၼေႃႈ။ ပေႃးဝႃႈပဵၼ်ႁဵတ်းဢမ်ႇလူႉ ပေႃးၼႆ တတ်ႉတတိတ်ႉထိပဵၼ်ဢၼ်ၼၼ်ႉ ပေႃးပဵၼ်ဢဝ်ႁၼ်လူႉ ဢမ်ႇၸႂ်ႈၼႃႇ။ ဢၼ်ႁဝ်းႁၼ်လူႉၼႆႉ တတ်ႉတတိတ်ႉထိၶၢတ်ႇ၊ ဢၼ်ႁဝ်းႁၼ်ပဵၼ်ၶိုၼ်းၼႆႉ ပဵၼ်ဢီႈသင်ၶၢတ်ႇ၊ ဢုသေႇတ ဢႃႇယုၶၢတ်ႇ ပုၼ်ႈၶၢတ်ႇ။ ဢဝ်ႁၼ်လူႉၼႆႉ ဢီႈသင်ၶၢတ်ႇ၊ တတ်ႉတတိတ်ႉထိ ဢႃႇယုသိုပ်ႇယၢဝ်းၶၢတ်ႇ။ ပေႃးႁၼ်ပဵၼ်လူႉ ႁၼ်ဢီႈသင်ၶၢတ်ႇ၊ တႄႉၵႃႇယ ဢၼ်ဝႃႈၵဝ်ၵဝ်ၼႆႉ ႁၼ်ၶၢတ်ႇ။ ပဵၼ်လူႉၼႆႉ တႅပ်းတိတ်ႉထိသၢမ်မဵဝ်းပႃးထႅင်ႈဝႃႈ ၸွင်ႇၼႃႇၸႃႉ ၸွင်ႇၶႅမ်ႉ။ ပဵၼ်လူႉႁဝ်းၼႆႉ ဢမ်ႇငၢႆႈငၢႆႈလူး၊ ပဵၼ်လူႉတႄႉၼေႃႈၼႆႉ တႅပ်းတိတ်ႉထိသၢမ်မဵဝ်းၼၼ်ႉ 59 ၵႂႃႇၸွမ်းၵၼ်မူတ်းယဝ်ႉၼၼ်ႉ။ တိတ်ႉထိဢႃႇယုၽိတ်းပိူင်ႈၼႆႉ ႁေႃးၵၢၼ်မႃးၵၢတ်ႈၽူဝ်ႇၼၼ်ႉ တိတ်ႉထိသဵၼ်ႈတၢင်း သဵၼ်ႈတၢင်းယၢပ်ႇၼၼ်ႉၼႃႇ မၼ်းဝႃႈ တိတ်ႉထိၼႆႉ ပိူၼ်ႈၸိုင် ယၢင်မႆႉလၢင်းဝႃႈ ၸပ်းမၼ်းဢဝ်ဝႃႈ ယၢင်မႆႉၺွင်ႇမႆႉႁုင်းဝႃႈ တိတ်ႉထိၼႆႉ မိူၼ်တင်းထူင်ဝႃႈ ပွႆႇၵႂႃႇလႄႈၵေႃႈ ၸပ်းၵႃႈၼၼ်ႉဝႃႈ ၼႆႁဝ်းတႅၵ်ႈဝႆႉၼေႃႈ။ တိတ်ႉထိၼႆႉ မိူၼ်တၢင်းယၢပ်ႇ ၼႂ်းတႄႉၵၼ်ႇတရႃႉ ၼႂ်းပႃႇသၢႆး ၼႂ်းထလေး ၸိူဝ်းၼၼ်ႉၼႃႇ တႅၵ်ႈဝႆႉမူတ်းၵႃႈၼၼ်ႉ။ တိတ်ႉထိၼႆႉ ဢၼ်ႁႄႉမၢၵ်ႈႁႄႉၽူဝ်ႇ မႅတ်ႉတႃႇၽူႇတႃႇၼႆႉ မၼ်းဝႃႈ ဢၼ်ႁႄႉမၢၵ်ႈ ၵၢတ်ႇမၢၵ်ႈၵၢတ်ႇၽူဝ်ႇ။ ပေႃးမီးတိတ်ႉထိၵေႃႈ ၵၢတ်ႇမၢၵ်ႈၵၢတ်ႇၽူဝ်ႇ တိတ်ႉထိၵေႃႈ ပေႃးမီးတိတ်ႉထိ ပေႃးၼႆ တၼ်ႇႁႃႇဢိမ်ႇတိူင်းၵေႃႈ မႃးၸွမ်းမၼ်းၼေႃႈ၊ မႃႇၼ ႁူဝ်ၸႂ်ၽႅၼ်သုင်ၵေႃႈ မႃးၸွမ်းမၼ်းၼေႃႈ။ ၼႆႉ ၽြႃးပဵၼ်ၸဝ်ႈဝႃႈ တၼ်ႇႁႃႇ မႃႇၼ တိတ်ႉထိ ပပိၺ်ႇၸတြႃးၼႆႉ ဢၼ်ၵၢတ်ႇမၢၵ်ႈၵၢတ်ႇၽူဝ်ႇၼႆႉ ၼၼ်ႉၼႃႇ။ ပေႃးမီးတိတ်ႉထိၼႆႉၵေႃႈ တၼ်ႇႁႃႇၵေႃႈမႃး မႃႇၼၵေႃႈမႃး မဵဝ်းၽၢတ်ႇၵၼ်ၸဝ်ႈၼႃႇ။ ၵွပ်ႈပိူဝ်ႈမီးၵဝ်ဢႃႈ၊ ပေႃးမီးၵဝ်ၵေႃႈ ပေႃးတူဝ်ၵဝ်ၵေႃႈ ၶွင်ၵဝ် ၶူဝ်းၶွင်ၵဝ်ၼႆလႄႈ ၼၼ်ႉၼႃႇ။ ဢဝ်ၵႂၢမ်းတႆးႁဝ်းၵေႃႈ တူဝ်ၵဝ်ၼႆႉပဵၼ်တိတ်ႉထိ၊ ၶွင်ၵဝ်ၼႆႉပဵၼ်တၼ်ႇႁႃႇ၊ ၶူဝ်းၶွင်ၵဝ်ၼႆႉပဵၼ်မႃႇၼ၊ ၶူဝ်းၶွင်ၵဝ်ယႃႇတိူဝ်ႉၼႆ မႃႇၼၼၼ်ႉၼႃႇ။ ဢၼ်ဝႃႈတူဝ်ၵဝ်ၼႆႉပဵၼ်တိတ်ႉထိဢႃႈ၊ ၶွင်ၵဝ်ၼႆႉပဵၼ်တၼ်ႇႁႃႇ၊ ၶူဝ်းၶွင်ၵဝ်ၼႆႉပဵၼ်မႃႇၼ၊ ဢၼ်ဝႃႈပဵၼ်ပပိၺ်ႇၸတြႃး ၵၢတ်ႇမၢၵ်ႈၵၢတ်ႇၽူဝ်ႇ။ ၼႂ်းသၢမ်ဢၼ်ၼႆႉ ဢီႈသင်လႆႈၶၢၼ်တၢင်းပိူၼ်ႈ၊ တိတ်ႉထိ ဢယုၽိတ်းၼႆႉ ၶၢၼ်တၢင်းပိူၼ်ႈၼေႃႈ။ ပေႃးၶၢတ်ႇယဝ်ႉတႄႉ မီးတၼ်ႇႁႃႇ မႃႇၼ ၸွင်ႇလီၵူဝ်၊ ၵူဝ်ဢႃႈၼေႃႈ။ မၼ်းလူင်းတၢင်းတႂ်ႈၼႃႇၼႃႇ။ ယူႇထႅင်ႈ 7 ၸၢတ်ႈတီႈႁိုင် ၵေႃႈလႆႈၶဝ်ႈၸၢမ်ႇသူၼ်မၢၵ်ႇႁႃႈၶမ်းဢဝ်ၼေႃႈ။ ပေႃးဝႃႈ ဝဵင်းသႅင်ဝဵင်းၶမ်းၼႆႉ ၵမ်ႈၽွင်ႈ တေၶႂ်ႈၵႂႃႇပႅတ်ႈ၊ ၶဝ်ႈၸၢမ်ႇသူၼ်မၢၵ်ႇႁႃႈၶမ်းၼႆႉ လီထွမ်ႇဢိတ်းၼေႃႈ။ ဝၢင်းၶၼၢတ်ႇတုၵ်ႉၶသဵတ်ႈၸႃႇပႅတ်ႈယဝ်ႉၼေႃႈ။ မၼ်းၶႅမ်ႉပေႃးမူၵ်ႉၵႃႈၼႆႉၼေႃႈ။ ၸွင်ႇႁဝ်းလီၵူဝ် တူႈၸိူဝ်းၵၢၼ်မိူင်းၸိူဝ်းၼႆႉ လီၵူဝ်ၼေႃႈ။ ၵမ်းၼႆႉ ၸွင်ႇႁဝ်းတေၵူဝ်ဢႃႈ၊ ဢမ်ႇၵူဝ်ဢႃႈ။ ႁဝ်းဢဝ်တြႃးႁႄႉ ဢမ်ႇၸႂ်ႈၼႄႇ။ ပေႃးႁဝ်းဢဝ်တြႃးႁႄႉဝႆႉ တေႁိုဝ်ၼေႃႈ။ သိၼ်ပႅတ်ႇ ၸွင်ႇႁဝ်းႁူႉ၊ ႁဝ်းပႂ်ႉသိၼ်ပႅတ်ႇၼေႃႈ။ ဝႃႈႁိုဝ်ဝႃႈ ႁႃလၢတ်ႈၼႄပူႇတူၺ်းလူး။ ဢမ်ႇလၢတ်ႈလႆႈ လီဢၢႆပိူၼ်ႈ။ ဢူၺ်း လၢတ်ႈၼႄ ပႃးမွၵ်ႇပႃးပိူၼ်ႈ ႁႂ်ႈပေႃးၶႅမ်ႉၼႆ ႁူႉဝႆႉ ပေႃးပႆႇယၢမ်ႈယိၼ်းၼႆၵေႃႈ တေလႆႈႁူႉၼေႃႈ။ ၼႆႉ ႁဝ်းမႃးယူႇၵျွင်းၵေႃႈ သိၼ်ပႅတ်ႇ၊ ပေႃးယူႇႁိူၼ်းၼမ်ႉ သိၼ်ႁႃႈၼႃႇ။ ၼႆႉ ပူႇယိူင်ႈၵၼ် ၵူၼ်းထဝ်ႈၵူႈပွၵ်ႈ ႁႂ်ႈၸႃႉပႆၼၼ်ႉၼေႃႈ။ ပႃႇၼႃႇတိပၢတ်ႈၶႃႈ ပႃႇၼႃႇတိပၢတ်ႈၶႃႈ ဢမ်ႇၶႃႈၸႂ်ပိူၼ်ႈ ႁဵတ်းလၢၼ်ဢဝ်တၢႆ၊ ၶႃႈပဵၼ်သႅၼ်တူဝ်သတ်းမႅင်း ၶႃႈတေႁၵ်ႉတင်းလၢႆၼင်ႇလုၵ်ႈ၊ ၶႃႈတေသုၵ်ႈပွတ်ႈၶေႃႈ ထမ်းသိၼ်သီႇလႃႇ ဢတိၼ်ႇၼႃႇတႃႇၼႃႇ၊ ၶႃႈဢမ်ႇလၵ်ႉလိူတ်ႈၶိူင်ႈ ဢုၵ်ႉၸႃႇလႃးလႃး၊ မွၵ်ႈၵႃႈၶႅၵ်ႇလႅင်ၵိူဝ်ၸဵမ်း ဢမ်ႇဢဝ်မႃးယႃႉၽျၢၵ်ႈ၊ ဢပျမ်ႇမၸရိယႃႇ ၶႃႈတေပႂ်ႉသိၼ်ယိူင်ႈ ပျမ်ႇမႃႇသၢင်ႇယူႇၽႃႉ သွၼ်လဝ်ႈ ဢမ်ႇမႃႇၸၢပ်ႈယူႇပဝ်ႇၵူၺ်းတူဝ်၊ ပျမ်ႇမႃႇၸရိယေႃး ပျမ်ႇမၸူဝ်ႇတြႃးၸပ်းပႃး သႃႇသိူဝ်ၼူဝ်ႇယူႇမူၼ်ႈၶႃႈဢေႃႈ။ မုသႃႇဝႃႇတႃႇ ၶႃႈဢမ်ႇပႅတ်ႈ လႅၼ်လၢတ်ႈ လိတ်ႈလူင်ၵႂႃႇ ၶၢဝ်ယွႆႈႁူႉ ႁုၼ်ႉ ၶူဝ်ႁူၼ်ဝႃႇၸႃႇၵႂၢမ်းၽႅင်း၊ ၶႃႈတေထိင်းသိၼ်တိၼ်ပႆၸွမ်းတၢင်းသူ ဢၶၢၼ်းသႃမူၼ်ႈ သုရႃႇမေႇရိယ ဢမ်ႇႁႂ်ႈလႆႈယူႇၸႃႉပျေႃႇမူၼ်ႈလူင်ၵႂႃႇလိုမ်းတူဝ်၊ ၶႃႈတေထိင်းသိၼ်ႁိုဝ်ၵိၼ် မဵဝ်းမွင်မဵဝ်းမဝ်း ဢဝ်ႁဝ်းဢမ်ႇမီးၵူႈလွင်ႈတႄႉၼၼ်ႉၼေႃႈ။ ဝိၵႃႇရၽေႃးၸၼႃႇ ၶႃႈတေထိင်းသိၼ်ၶွင်ၵိၼ်ဝၢႆးဝၼ်း ဢမ်ႇဢဝ်မၼ်းပဵၼ်ယႂ်ႇ၊ ၶႃႈတေယိူၼ်ႉၵၼ်ႈ ယိူဝ်ႇသႂ်ႇတွင်ႉ ဢမ်ႇမုင်ႈဢေႇၽႂ်လႃးလႃး။ ၼိတ်ႉၸၵီႇတဝႃႇတိတဝိသုၶတထႃႇၼႃႇ ၶိူင်ႈမူၼ်ႈလဵတ်းႁႆႈ ႁွင်ႉၵျွၵ်ႉၵႃႈသိူဝ်း ပျေႃႇလီၵူဝ်လိုမ်းတူဝ်၊ ၶႃႈတေယိူၼ်ႉၵၼ်ႈထိင်းသိၼ် လုမ်းလႃး ဢမ်ႇသိူဝ်းၼူဝ်ႇ ဢမ်ႇမႃးသိူဝ်းၼူဝ်ႇ ယွင်ႈဝႃႈၶႃႈယဝ်ႉ။ မႃႇလႃႇၵၼ်ႇထဝိလေႇပၼ ထႃႇရၼမၼ်ႇတၼ ဝိပူႇသယၼ ထႃႇၼႃႇ လွင်ႈဝႃႈ လုပ်ႇမုၼ်ပင်းမွၵ်ႇ ယဝ်ႉယဝ်ႉ ၵႃႇမႃႇႁဵတ်းၵႂႃႇ ၵႃႈပွင်ႇၸႂ်ယွင်ႈၵေႃႈဢမ်ႇႁူႉ ၵူဝ်လူႉသိၼ်ၼႃႇလိူဝ်ၸႂ်၊ ၶႃႈတေထိင်းသိၼ်ထတ်းထိၼ်ၵႃႇမေႃး ၸွမ်းဢဝ်ထမ်းႁေႃးပႂ်ႉ ဢမူၼ်ႇသၼ်ႇၼိမ် ၸေႇယႃႇၵေႇတႃႇသေႇ ဢုတ်ႉၸႃႇၸယၼ မႁႃႇၸယၼ ဝေႇရမၼိ ပၼ်ႇၵႅၼ်ႇသိၼ်သီႇလ ပေႃးလႆႈၵျၢင်ႉလႄႇၸွမ်းထမ်း ၵႃႉၶၢႆၶိူင်ႈ ၵၢၼ်လွင်ႈပုင်ႇသႅင်ႇၶူင်းၵၢင် ၶႃႈတေယိူၼ်ႉၵၼ်ႈထိင်းမၼ်း ဢမ်ႇၸွမ်းသင်ယူႇၸိုၼ်ႈ၊ ၶႃႈတေသဝ်းလီ ႁူႉတဵင်ႁူဝ် တိတ်ႉထိ မႃႇၼ တၼ်ႇႁႃႇ ၵိလေႇသႃႇ၊ ၶႃႈတေယုၵ်ႉယွင်ႈ ၵုင်ႇထွတ်ႈမျၢတ်ႈ သၢမ်ယတၼႃႇ ၸူမ်းၸူမ်းသိူဝ်းသိူဝ်း၊ ၶႃႈတေထတ်းထိၼ်ထိင်းသိၼ် ဢမ်ႇၶိုၼ်ႈမိူဝ်းလၼ်ႇတႂ်ႈ၊ တေၵျၢင်ႉၸွမ်းၵႂႃႇ တၢင်းသိုဝ်ႈတၢင်းၸႂ်ႈ ၸွမ်းၽြႃးၸဝ်ႈ ႁေႃးမႅင်ႇသွၼ်ႁႂ်ႈၶႃႈဢေႃႈ။ သႃႇထု သႃႇထု။ မႃးထႅင်ႈဢဝ် ပိူၼ်ႈၵၼ်ၸပ်းယၢပ်ႇယၢပ်ႇ ပိူၼ်ႈဝႃႈၶႂ်ႈလႆႈဢေႃႈ။ ၼႆႉဝႃႈ ၵႃႈသိၼ်ႁဝ်းၼႆႉ မျၢတ်ႈတီႈသုတ်းယဝ်ႉၼေႃႈ။ ပေႃးသိၼ်ႁဝ်းမၼ်ႈ ပေႃးၼႆ ၽီၵေႃႈႁၵ်ႉ ၵူၼ်းၵေႃႈႁၵ်ႉၵၼ်ၼေႃႈ။ ဢထိၵ်ႉထၢၼ်ႇႁင်းၵေႃႈလႆႈ ပေႃးသိၼ်ႁဝ်းမၼ်ႈယဝ်ႉၼႃႇ။ မီးၼၢႆးၶၢဝ်ဢွၼ်ႇၵေႃႉၼႆႉၼႃႇၼေႃႈ။ ၵလႃးမႄႈၵေႃႇလၶၢမ်း လုင်းပဵၼ်ငၢၼ်းဝႃႈ မၼ်းၵေႃႈၸၢင်ႈႁိုဝ် တၵ်းဢဝ်တၵ်းၵွၵ်း ၼမ်ႉဢုၼ်ႇဢွၼ်ႇသႂ်ႇမႃး ယဝ်ႉၵေႃႈ ၶွပ်ႇႁႃသြႃႇမႃးၺႃး မႄႈၶၢဝ်ဢွၼ်ႇၼႃႇ။ မႄႈသြႃႇ မႄႈသြႃႇ ယၢင်ႈလုၵ်ႈၶႃႈ မႄႈသြႃႇ ယၢင်ႈလုၵ်ႈၶႃႈ ၼႆၼေႃႈ။ မႄႈၶၢဝ်ဢွၼ်ႇၵေႃႈ ဝဵင်းၼႆႉၵေႃႈ ဢမ်ႇၸၢင်ႈဝဵင်းၼႃႇၼေႃႈ၊ ၵေႃႈယိပ်းဢဝ်ၼမ်ႉၵွၵ်းၼႆႉ မၼ်းၵေႃႈမႃးဢထိၵ်ႉထၢၼ်ႇၼေႃႈ။ ၸူဝ်ႈၶႃႈႁဵတ်းၼၢႆးၶၢဝ်မႃးၼႆႉ သိၼ်ၶႃႈဢမ်ႇလူႉပွၵ်ႈ ပေႃးဝႃႈ သိၼ်ၶႃႈမၢၼ်ႇမႅၼ်ႈၼႆၵေႃႈ ႁိုဝ်လွၼ်ႉၼႆႉ ႁၢႆၵမ်း ပေႃးၵိၼ်ၼမ်ႉ ဢူမ်ႈ ၸႂ်ႈႁႃႉ သိၼ်ၶႃႈလူႉပွၵ်ႈၼႆဝႃႈမၼ်း ၶႃႈတွင်ႉမႆႈၶဝ်ႈၼႃႇ ၶႃႈၵိၼ်ၶဝ်ႈၵမ်းပွၵ်ႈၼႆ။ ၵႂၢမ်းသဵတ်ႈၸႂ်ၶဝ်ၼႂ်းပူင်းမၢၼ်ႇမႅၼ်ႈၵေႃႈ ပေႃးလွၼ်ႉလႆႈၵိၼ်ၼမ်ႉမၼ်းၼႆ ႁိုဝ်ႁၢႆၵမ်းမႃးၼႃႇ ပေႃးပၼ်ၵိၼ်ဢဝ်ငၢၼ်းလူင်းၵႂႃႇဝႃႈၼၼ်။ ၼႆႉၶေႃႈတိတ်ႉထၢၼ်ႇသိၼ်ၼႃႇ ၶၼၢတ်ႈသိၼ်မၼ်းလႆႈၵိၼ်ၶဝ်ႈၶမ်ႈမူတ်းၼေႃႈ။ ၵမ်းႁဝ်းမႃးပူႇဝႃႈ ၵိၼ်ၶဝ်ႈၶမ်ႈလႆႈဝႃႈ ႁဵတ်းၼႆတႄႉ ယႃႇႁဵတ်းၵွၼ်ႇၼႃႇ။ မႄႈသိၼ်ၵမ်ႈၽွင်ႈလႄႈ ၵိၼ်ၼႂ်းသွင်ၽႆး ဢွၵ်ႇမႃးၶဵၼ်ႁူဝ်ပူၵ်ႉထူမ် မၼ်းၵူဝ်ပိူၼ်ႈႁူႉၼႃႇ မၼ်းၸႂ်ဢမ်ႇလူႇလၢတ်ႈတေႃႇပိူၼ်ႈၼႃႇ ၵိၼ်လၢၼ်ႉပီ ၵႆႉႁႃၼႃႇမဵဝ်းၼၼ်ႉၼႃႇ။ ႁႃႉ ဢဝ်ယဝ်ႉၼေႃႈ သိၼ်ပႅတ်ႇဢႃႈ သိၼ်ပႅတ်ႇဢႃႈၼႃႇ ပေႃးသိၼ်ႁဝ်းမၼ်းဢဝ်ဢီႈသင်ၵေႃႈ လႆႈၵူႈမဵဝ်းၼႃႇ ၵျၢမ်းၼႃႇၼေႃႈ။ ၼႆႉ သိၼ်ႁဝ်းပဵၼ်တိၼ်ႁဝ်းၵႂႃႇၸူးၼိပ်ႉပၢၼ်ႇ ႁဝ်းလူဝ်ႇႁၵ်ႉ ၽီၵေႃႈႁၵ်ႉ ၵူၼ်းၵေႃႈႁၵ်ႉ။ ႁဝ်းဢမ်ႇၵျၢင်ႉတြႃးမီးသိၼ်ၼႆႉ ပေႃးၶိုၼ်ႈလႆႈတၢင်းၼိူဝ်ၼေႃႈ။ ၽီၵူၼ်းႁူမ်ႈႁၵ်ႉ မေႃတၵ်းမေႃလၢတ်ႈ ၵႄႈပရိသတ်ႈ ဢမ်ႇဢၢႆ ယၢမ်းတၢႆ ဢမ်ႇၵွင်ဝႃႈယွင်ႈလၢတ်ႈ တၢႆဢဝ်ႁွတ်ႈပွင်ႇမိူင်းၽီဝႃႈ ၽွၼ်းလီသီႇလ မီးၸပ်းတူဝ်ဝႃႈ။ သိၼ်ၼႆႉ မျၢတ်ႈမွၵ်ႈၵႃႈၼႆႉၼႃႇ။ ႁဝ်းဢမ်ႇဢွၼ်ၵၼ်ၵျၢင်ႉတြႃးဢွၵ်ႇလွတ်ႈ ပေႃးၼႆ ဢူဝ်ႈ ယင်းၶႅၼ်းႁၢၼ်တီႈလၢၼ်ႉမီးၼေႃႈ။ တႃႇၼႁဝ်းၵေႃႈမျၢတ်ႈ သိၼ်သီႇလႁဝ်းၵေႃႈမျၢတ်ႈ ထွမ်ႇတြႃးၵေႃႈႁဝ်းမျၢတ်ႈ ဢၼ်လႆႈၵုသူဝ်ႇလၢႆလၢႆ ႁဝ်းႁဵတ်းၼႆႉၼေႃႈ။ သဵၼ်ႈတၢင်းၺၢၼ်ႇ သဵၼ်ႈတၢင်းၽြႃးပဵၼ်ၸဝ်ႈဢွၼ်ပႆၼႆႉ ၸွင်ႇၵတ်းယဵၼ်လီ မီးလၢႆးလၢႆလၢႆလၢႆ သုမ်းမီးၼေႃႈ။ ပေႃးဢမ်ႇႁူႉတႄႉဝႃႈ ၵူၼ်းၵျၢင်ႉၵမ်ႇမထၢၼ်းၼႆႉ သုမ်းၼႃႇမႃး လႆႈတၢင်းၶီႈၶႃႈၼႆႉၼႆၼေႃႈ။ ၵၢၼ်ၼၼ်ႉၵေႃႈ ဢမ်ႇပဵၼ် မေႃဢွၼ်ၵႂႃႇၼင်ႈတြႃးႁဝ်းၼၼ်ႉ လပ်းတႃဢီႈသင်ၵေႃႈ ဢမ်ႇႁၼ် လႆႈတၢင်းၶီႈၶႃႈၼႆႉၼႆ ၸွင်ႇၶၢၼ်ႉတႄႉ မႄႈၶမ်းတႄႉ ဢမ်ႇၶၢၼ်ႉဝႆႉ ႁဝ်းတေဢဝ်ၶၢၼ်ႉၼႃႇၼေႃႈ။ ပိူၼ်ႈဝႃႈႁဝ်းၶၢၼ်ႉ ႁဝ်းၵေႃႈၶၢၼ်ႉၼႆ။ ၶၢၼ်ႉႁဵတ်းသင်ဢႃႈ။ ၶၢၼ်ႉၵိူတ်ႇ ၶၢၼ်ႉထဝ်ႈ ၶၢၼ်ႉပဵၼ် ၶၢၼ်ႉတၢႆၼၼ်ႉၼႃႇ။ ဢၼ်ၸႃႉပိူၼ်ႈၶၢၼ်ႉၼႆႉ ပိူၼ်ႈႁဵတ်းလူးၼေႃႈ၊ ၸႃႉပဵၼ်ၵူၼ်းၵႆႉတႄႉ ပိူၼ်ႈႁဵတ်းၼေႃႈ။ ပေႃးၵႆႉၵေႃႈ ႁတ်းႁၢၼ်ၼႃႇၼေႃႈ။ ႁတ်းႁၢၼ် ႁတ်းႁၢၼ်ဢီႈသင်ဢႃႈ။ ႁတ်းၵိူတ်ႇ ႁတ်းထဝ်ႈ ႁတ်းပဵၼ် ႁတ်းတၢႆ တီႈၼၼ်ႈၼႃႇ၊ ႁတ်းၵႂႃႇဢပႄႇတီႈၼၼ်ႈၼေႃႈ၊ ႁတ်းလူင်းၼႂ်းမေႃႈၶၢင်ႇ မေႃႈၶၢင်ႇဢွၼ်ႇၼႃႇ၊ ႁတ်းပဵၼ်သတ်း ႁတ်းပဵၼ်ပိတႃႇ ႁတ်းပဵၼ်ဢသုရၵၢႆႇၼႆၼေႃႈ။ ႁဝ်းႁတ်းတႄႉ ႁဝ်းၵူဝ်ၼေႃႈ။ ဢၼ်ႁဝ်းႁတ်း ႁဝ်းႁတ်းဢီႈသင် ႁဝ်းႁတ်းတိုၵ်းၵိလေႇသႃႇႁဝ်းႁမ်ႉ၊ မဵဝ်းပိူၼ်ႈတိုၵ်းႁဝ်းတိုၵ်းၼႃႇၼႃႇ၊ တိုၵ်းၵိလေႇသႃႇၼႆႉၼႃႇၼႃႇလူင်။ ၵူၼ်းလူင်ထဝ်ႈၸၢႆး ပေႃးႁႆႈဢိုဝ်ႈဢိုဝ်ႈၼႆႉ ယိပ်းၵွင်ႈႁႂ်ႈယိုဝ်းၼႆႉ ၽႂ်ဢမ်ႇတွၼ်းႁႆႈလူးၼေႃႈ။ မႃးတိုၵ်းၵိလေႇသႃႇ ပေႃးၼႆ ႁႆႈပၢင်ႇဢဝ်ၼႃႇ။ ထၢၼ်ႈၼႆႉလူးၼေႃႈ။ ၸဝ်ႈတုတ်ႉထၵႃႇမၼိ တေတၢႆၼေႃႈၼၼ်ႉ မိူဝ်ႈတိုၵ်း ယၢၼ်ႇသူႇၽေးၶဵၼ်သႃႇသၼႃႇတႄႉ ဢမၢတ်ႈလူင်မႃးၸွႆႈၼႆၼေႃႈ။ ၵမ်းၼႆႉ ၵဝ်တိုၵ်းမရၼတႄႉ မႂ်းဢမ်ႇမႃးၸွႆႈၵဝ်လႃႇ၊ မႂ်းၵေႃႈမီးၵႃႈၼႆႉ ႁွင်ႉႁႃဢမၢတ်ႈလူင်ၼေႃႈ။ ဢမၢတ်ႈလူင်ၼႆႉၵေႃႈ ပဵၼ်ယၢၼ်းတႃႇပႅတ်ႈယဝ်ႉလႃႈ၊ ၵေႃႈသၢၼ်ႇမႃးၸုင်ၸဝ်ႈ မႃးၸူးၵေႃႈ မႃးဢဝ်ဝိပသ်သၼႃႇႁေႃးပၼ်ၶဝ်၊ သိၼ်သီႇလႁေႃးပၼ်ၵေႃႈ ဢမ်ႇၶဝ်ႈၼႃႇ၊ လႆႈႁေႃးပၼ်တႃႇၼၶိုၼ်းၼႃႇ။ ပေႃးႁေႃးပၼ်တႃႇၼၼႆၵေႃႈ မၼ်းၵေႃႈတၢႆၼႂ်းတႃႇၼ၊ တၢႆၼႂ်းတႃႇၼ တူဝ်ၼႆႉ တင်းမီးဢၼ်ၼႆႉ ပဵၼ်ၵူႈၽီလူင်းမႃးထႅင်ႈၼႃႇ။ တႃႇၼၼၼ်ႉၼႃႇ တၢႆၼႂ်းတႃႇၼ ၵေႃႈပိူင်ၸွႆႈသႃႇသၼႃႇ ပဵၼ်လုၵ်ႈၶုၼ်ႁေႃၶမ်း ၵႃႇၵပုၼ်ႇၼ ၼၢင်းတေႇဝီႇၼႆႉၼၼ်ႉ ဢၼ်ပေႃႈဝၢၼ်ႈမိူင်းႁဝ်း ၽႆးၼမ်ႉလုၵ်ႇပႅတ်ႈသဵင်ႈၼႆႉ လွတ်ႈၼၢင်းၵေႃႉလဵဝ်ၼၼ်ႉ ၼၢင်းၼၼ်ႉၼႃႇ ၶိုၼ်ႈမႃးမီးလုၵ်ႈ တုတ်ႉထၵႃႇမၼိ တင်းဢပယ သွင်ၵေႃႉပီႈၼွင်ႉ မႃးၸွႆႈၶိုၼ်းသႃႇသၼႃႇ ပၢၼ်မိူင်းသီႇႁူဝ်ႇၼၼ်ႉၼႃႇ။ ၼၼ်ႉၼႃႇ ၼႆႉပဵၼ်ၶုၼ်ႁေႃၶမ်းၼႆႉ တႃႇၼၸွႆႈသႃႇသၼႃႇၼႆႉၼေႃႈ။ သိၼ်သီႇလလၢတ်ႈၵေႃႈ ပႆႇၶဝ်ႈၸႂ်၊ သမထဝိပသ်သၼႃႇ မီးႁေႃးၵျၢင်ႉၼႆႉၵေႃႈ ဢမ်ႇၶဝ်ႈၸႂ်။ ပေႃးဢမ်ႇလႆႈႁဵတ်း ၸွင်ႇတေၶဝ်ႈၸႂ်၊ ဢမ်ႇၶဝ်ႈၸႂ်ၼေႃႈ။ တၢင်းႁဝ်းၼႆႉၵေႃႈ မီးဢၼ်ပူႇၶႆႈ ဢၼ်တၢင်းလၵ်းတႅင် လုၵ်ႈယိင်းႁမ်ႉယၢမ်ႈၵႂႃႇၵျၢင်ႉလွႆသႅင် ပေႃးၵေႃႈပဵၼ်တေလူႉၼႃႇ။ ပေႃးဢမ်ႇယၵ်ႉပဵၼ်လူႉ ပဵၼ်လူႉလႃႇ ပေႃးၼႆ မီးၸေႇတၼႃႇသတ်ႉထႃႇလၢတ်ႈ ၵမ်ႇၸၢင်ႈႁိုဝ်ယႃႉ ၵမ်ႇမေႃယၵ်ႉ ဢၼ်ဝႃႈၼႃႇ။ ပေႃးဢမ်ႇၽိုၵ်းဝႆႉ ၸွင်ႇတေမေႃယၵ်ႉ။ ၼၼ်ႉၼႃႇ ၸွင်ႇမျၢတ်ႈႁဝ်းဢွၼ်ၵၼ်ႁဵတ်းၼႃႇ။ မဵဝ်းၼႆႉ လေႃႇပူႇဝႃႈ ႁဝ်းမျၢတ်ႈၼႄႇ၊ ဢမ်ႇၸႂ်ႈပူႇမျၢတ်ႈၵေႃႉလဵဝ် မျၢတ်ႈၵူႈၵေႃႉလူးၼေႃႈ။ ဢၼ်လႆႈမႃးၸၢတ်ႈၵူၼ်းၵေႃႈမျၢတ်ႈ၊ မႃးၺႃးသဵတ်ႈၸႃႇတြႃးၵေႃႈမျၢတ်ႈ၊ မႃးလႆႈထွမ်ႇတြႃးသဵတ်ႈၸႃႇၵေႃႈမျၢတ်ႈ၊ ႁဝ်းလႆႈၵျၢင်ႉၵေႃႈမျၢတ်ႈ၊ ၸၢင်ႈမီးတီႈသုမ်းမႃးႁိုဝ်။ ဢၼ်ၼႆႉ ဢၼ်ပူႇဝႃႈမျၢတ်ႈၼႆႉ မၼ်းဢမ်ႇၸႂ်ႈမျၢတ်ႈသၼ်ႇလႆႈဝိၼ်လႆႈႁူႉၸႂ်ပိူၼ်ႈၼေႃႈ ဢၼ်ပူႇဝႃႈၼႆႉၼႃႇ။ မၼ်းမျၢတ်ႈႁေ ပုၼ်ႈတႃႇၶိုၼ်ႈတၢင်းၼိူဝ် လူင်းၶိုၼ်းၼၼ်ႉၼႃႇ ဢၼ်ပူႇဝႃႈၼႆႉ ဢမ်ႇလႆႈမိူဝ်းၶိုၼ်းဝၢၼ်ႈၵဝ်ႇမိူင်းလင်ၼႃႇ မၼ်းမျၢတ်ႈမဵဝ်းၼၼ်ႉလူး။ ၵႃႈႁဝ်းပျေႃႇၼႂ်းသဵၼ်ႈတၢင်းႁဝ်းၼႆႉ ပဵၼ်လုမ်ႈသုတ်းၼႆႉၵေႃႈ သြႃႇသမႃး ပေႃးလပ်ႉလွင်းၵွၼ်ႇ သွင်ၸၢတ်ႈၵွၼ်ႇၼေႃႈ။ မၼ်းၵေႃႈလပ်ႉလွင်းလႆႈတႄႉလူး။ တႃႇၼႁဝ်းၵေႃႈ ႁဝ်းၶဝ်ႈၼႂ်းၺၢၼ်ႇၵႂႃႇပႅတ်ႈ၊ သီႇလႁဝ်းၵေႃႈ ၶဝ်ႈၼႂ်းၺၢၼ်ႇဢဝ် ပဵၼ်ၸိူဝ်ႉမၢၵ်ႈၸိူဝ်ႉပူႇႁဝ်း တင်းဝၼ်းတင်းဝၼ်းၼႃႇ။ ဢၼ်ႁဝ်းထွမ်ႇ ပေႃးဝႃႈလႆႈၵုသူဝ်ႇၵဝ်ႈၵမ်ႇၽႃႇဢႃႈ၊ ၵႃႈဢမ်ႇႁူႉႁႂ်ႈထွမ်ႇတြႃး ပေႃးလႆႈၵဝ်ႈၵမ်ႇၽႃႇၼႃႇ။ ဢၼ်ၼႆႉႁဝ်းထွမ်ႇ ႁဝ်းၶဝ်ႈၸႂ်ထႅင်ႈဢႃႈ ၼႆႉပဵၼ်ၸိူဝ်ႉမၢၵ်ႈၸိူဝ်ႉပူႇၼႆႉ လီႁဵတ်းၼႆႉမီးဢႃႈၼေႃႈ၊ မျၢတ်ႈထႅင်ႈၼႆႉၵေႃႈမီးဢႃႈၼေႃႈ၊ ၸွင်ႇၸႂ်ႈ ႁူဝ်ၸႂ်ႁဝ်းပေႃးၼေႃႈ။ ဢၶိင်ႇလႂ်ႁဝ်းလိုဝ်ႈႁိုဝ်ၼေႃႈ။ 4 မူင်း ဢဝ် ဢွၼ်ၵၼ်ၽႄႇမဵတ်ႉတႃႇ။ ဢၼ်ႁဝ်းၶႃႈ လႆႈႁဵတ်းၵၢၼ်တႃႇၼၼႆႉလႄႈသင်၊ လႆႈႁပ်ႉၶၢမ်ႇသိၼ်သီႇလၼႆႉလႄႈသင်၊ လႆႈႁဵတ်းၵၢၼ်တြႃး သမထဝိပသ်သၼႃႇၼႆႉလႄႈသင်၊ လႆႈထွမ်ႇတြႃး လႆႈႁေႃးတြႃးၼႆႉတႄႉသင် ဢၼ်လႆႈႁဵတ်းၵၢၼ်လီမႃးၸိူဝ်းၼႆႉ ၵုသူဝ်ႇၽွၼ်းလီမၼ်း မီးမႃးၼမ်ယႂ်ႇထၢၼ်ႇႁိုဝ်ၼႆၵေႃႈ ႁဝ်းၶႃႈတၵ်းယိုၼ်ႈမႅင်ႇၽႄပၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈမႄႈၼၢင်းမိူင်း ၽၢႆႇၸၢႆးၽၢႆႇယိင်းတင်းသဵင်ႈလႄႈ ပေႃႈမႄႈၸဝ်ႈၵျေးၸူး ၸဝ်ႈၶူးဢႃႇၸႃႇရိယ ၺႃႇတိၵႃႇ ႁူမ်ႈလူၺ်ႈ ၽီတေဝႃႇသိၵျႃး ႁွမ်းပႃး ၶုၼ်သၢင်သႁမ်ပတိ ၸႃႉၵႂႃႇ ၽီလီၽီထွတ်ႈၽီမျၢတ်ႈ ၽီပႂ်ႉသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်းလႄႈ ဢိၵ်ႇလူၺ်ႈ ၵႃႈပဵၼ်သတ်ႉတဝႃႇ ဢၼ်မီးၼႂ်းၸၵျႃႇဝရႃႇ ဢၼၼ်ႇတၸၵျႃႇဝရႃႇ ၸိူဝ်းၼႆႉတင်းမူတ်းတင်းသဵင်ႈ ၵုသူဝ်ႇတၢင်းလီ ဢၼ်ႁဝ်းၶႃႈ ယိုၼ်ႈမႅင်ႇၽႄၵႂႃႇၼႆႉ ဢၼ်လႆႈၽဵင်ႇပဵင်းၵၼ်သေ ဢွၼ်ၵၼ်သႃႇထု သႃႇထု ဢၼုမေႃးတၼႃႇ ႁူမ်ၸူမ်းၸွမ်းဢဝ် ႁင်းၽႂ်ႁင်းမၼ်း သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ သပ်ႉပေႇ သတ်ႉတႃႇ ဢဝေႇရႃႇ ႁွၼ်ႇတု။ သပ်ႉပေႇ သတ်ႉတႃႇ ဢပျႃႇပၸ်ႉၸႃႇ ႁွၼ်ႇတု။ သပ်ႉပေႇ သတ်ႉတႃႇ ဢၼီႇၵႃႇ ႁွၼ်ႇတု။ သပ်ႉပေႇ သတ်ႉတႃႇ သုၶီႇ ဢတ်ႉတၼင်ႇ ပတိႁရၼ်ႇတု။